ဢထိထၢၼ်ႇသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 12 လွင်ႈ 14 ၶမ်ႈ ပီတႆး 2113 ၼီႈ၊ ပီၶရိတ်ႉ 2019 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 25 ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶိုၼ်းႁူပ်ႉထူပ်းၵၼ်တင်းၶႃႈႁဝ်း ယိင်းၶွၼ်ၶမ်းလႄႈ ဢေႃႈၶႃႈ တင်းၶႃႈႁဝ်း ၸၢႆးၸွမ်ၽူင်း ၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈပီႈၼွင်ႉ ၶိုၼ်းမႃးတွင်ႈတၵ်ႉၵၼ်တင်း ပီႈၼွင်ႉၶဝ်မိူၼ်ၵဝ်ႇ ၼႆၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ ၼႂ်းဝူင်ႈထူၼ်ႈၼႆႉ ဝၼ်းမိူဝ်ႈၼႆႉ ပဵၼ်ဝၼ်းဢွၼ်တၢင်းသုတ်း ၼႆၶႃႈၼေႃႈ။ ၸႂ်ႈၶႃႈ ဝၼ်းၼႆႉၵေႃႈ တူၵ်းမႅၼ်ႈဝၼ်းၸၼ် ၼႆၶႃႈ။ ပုၼ်ႈတႃႇပီႈၼွင်ႉၶႃႈ ဢၼ်လႆႈႁပ်ႉထွမ်ႇတူၺ်း လၢႆးၵၢၼ်ႁဝ်းၶႃႈဝႆႉ ယၢမ်းလဵဝ်ၼႆႉၵေႃႈ ယွၼ်းႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်ၵူႈၵေႃႉ ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တွင်ႈတၵ်ႉဢုပ်ႇဢူဝ်းၵၼ်မႃးလႆႈ ၵူႈလွင်ႈလွင်ႈ ၼႆၶႃႈၼေႃႈ။ ဢမ်ႇဝႃႈ ၽွင်းၼႆႉၵေႃႈ တီႈႁဝ်းၶႃႈ တေလႆႈႁၼ်ၵမ်ႈၼမ်တႄႉၵေႃႈ တေပဵၼ်ၽွင်းပွႆးႁပ်ႉၸဵင်ပီမႂ်ႇတႆးႁဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၵူႈတီႈၵူႈတၢင်း ဝႆႉၼမ်ႉၼၵ်း ဝႃႈဝၼ်းႁပ်ႉၸဵင်ပီမႂ်ႇႁဝ်းၶႃႈၼၼ်ႉ ၼႆၶႃႈၼေႃႈ။ လႆႈဢွၼ်ၵၼ်ၸတ်းႁဵတ်း ပၢင်ပွႆးပီမႂ်ႇတႆး ဝဵင်းလႂ်ဝဵင်းၼၼ်ႉ ၵမ်ႈၼမ်ယူႇ ၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇပီမႂ်ႇတႆးႁဝ်းၶႃႈ ပီၼႆႉတႄႉၵေႃႈ ဢၼ်ယႂ်ႇသေပိူၼ်ႈ ၼႆၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ သၢမ်ပွတ်းသၢမ်တွၼ်ႈၼႆႉၵေႃႈ မႃးၸတ်းႁဵတ်းဝႆႉ တီႈဝဵင်းလူင်တူၼ်ႈတီး ၼႆၶႃႈ။ ၼႆႉၵေႃႈ လႆႈတႄႇပိုတ်ႇပၢင်ပွႆးၵႂႃႇ ၸဵမ်မိူဝ်ႈဝၼ်းထီႉ 24 ဝၼ်းထီႉ 21 ၼႆၶႃႈၼေႃႈ။ ဢေႃႈၶႃႈ ၶွင်ဝၼ်းထီႉ 21 ၼႆၶႃႈၼေႃႈ။ ဢေႃႈၶႃႈ တေႃႇထိုင်ဝၼ်းထီႉ 27 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် တိတ်းတၢမ်းႁဝ်းၶႃႈလႆႈတၢင်း ၾဵတ်ႉပုၵ်ႉ ပဵတ်ႉႁဝ်းၶႃႈၼေႃႈ တႆး ၾရီးတွမ်ႇၶႃႈ။ ယဝ်ႉၵေႃႈ တၢင်းယူႇထုပ်ႉႁဝ်းၶႃႈၼႆၶႃႈ ဢေႃႈ တႆးၾရီးတွမ်ႇဝီႇတီႇဢူဝ်ႇ မိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်းယၢမ်းလၢႆးၵၢၼ်ႁဝ်းၶႃႈၵေႃႈ တေမီး ၶၢဝ်းယၢမ်းမိူင်းၸိုင်ႈထႆး 4 မူင်းၼႆၶႃႈၼေႃႈ။ ၶၢဝ်းယၢမ်းမိူင်းတႆးႁဝ်းၶႃႈၵေႃႈ တေတူၵ်းမႅၼ်ႈ 3 မူင်းၶိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶဝ်ႈတိတ်းတၢမ်းလႆႈ ႁဝ်းၵူႈၶၢဝ်းယၢမ်းၼႆၶႃႈ။ ဢေႃႈ ဢေႃႈၶႃႈ ၼႆႉၵေႃႈ ပၼ်ႁႅင်းႁဝ်းၶႃႈလႆႈ ၵူႈဝၼ်းဝၼ်း ဝၼ်းၸၼ်ထိုင်ဝၼ်းသုၵ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းဢၼ် လိုဝ်ႈၵၢၼ်ဝႆႉ ၽွင်းယၢမ်းတေႃႈလဵဝ် ၵမ်ႈၽွင်ႈၵေႃႈ ဢၼ်တိုၵ်ႉႁဵတ်းၵၢၼ်ၵေႃႈ တေမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵမ်ႈၼမ်တႄႉၵေႃႈ ယွၼ်ႉပိူဝ်ႈဝႃႈ ၸမ်ထိုင်ပွႆးပီမႂ်ႇတႆးႁဝ်းၶႃႈလႆႈ ၵမ်ႈၼမ်ၵေႃႈ တေလိုဝ်ႈၵၢၼ်ဝႆႉယဝ်ႉ ၽွင်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ႁပ်ႉထွမ်ႇတူၺ်းလၢႆးၵၢၼ်ၵႂႃႇၸွမ်းၵၼ် တွင်ႈတၵ်ႉဢုပ်ႇဢူဝ်းၵၼ်လႆႈ ၵူႈလွင်ႈလွင်ႈၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶဝ် ယူႇတီႈလႂ်သေ ႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ယဝ်ႉၵေႃႈ ၾူၼ်တူၵ်း လႅတ်ႇမႆႈၸိူင်ႉႁိုဝ် ၼႂ်းပိုၼ်ႉတီႈပီႈၼွင်ႉႁဝ်းၶဝ်ၼႆႉ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ လွင်ႈၾူၼ်တႄႉၵေႃႈ တေဢမ်ႇပေႃးမီးယဝ်ႉၼႆၶႃႈၼေႃႈ။ လွင်ႈၾူၼ်တူၵ်းၵေႃႈတႄႉၵေႃႈ တေဢမ်ႇပေႃးမီးယဝ်ႉ။ ၵူၺ်းၵႃႈဝႃႈ တၢင်းၵတ်းၶႃႈဢေႃႈ ၵမ်းၼႆႉ ၶဝ်ႈမႃးၼႂ်းၶၢဝ်းၵတ်းၶႃႈၼေႃႈ။ ၼႂ်းပိုၼ်ႉတီႈပီႈၼွင်ႉႁဝ်းၶဝ်ယူႇသမ်ႉ တၢင်းၵတ်းမီးမွၵ်ႈၵႃႈႁိုဝ်ၼႆၶႃႈၼေႃႈ။ လၢႆသႄႇသီႇယတ်ႉၼႆၶႃႈၼေႃႈ။ ၼၼ်ႉၵေႃႈ တေမီး ၸွင်ႇမီးထိုင် မွၵ်ႈ 9 သႄႇသီႇယတ်ႉ 8 သႄႇသီႇယတ်ႉ ၸိူဝ်းၼႆႉႁႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် လႆႈယူႇၼႂ်းပိုၼ်ႉတီႈဢၼ်ၵတ်းႁႅင်းၸိူဝ်းၼႆႉၵေႃႈ တွင်ႈတၵ်ႉဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ ယဝ်ႉၵေႃႈ ႁႂ်ႈၵူႈၵေႃႉ လုမ်းလႃးပၢႆးယူႇလီၵၼ်ၼမ်ၼမ်ၼႆၶႃႈ။ ၸႂ်ႈၶႃႈ။ ပီႈၼွင်ႉၶဝ်မၢင်ၵေႃႉၵေႃႈ လႅပ်ႈတေႁၢင်ႈႁႅၼ်းတူဝ် ၵႂႃႇပွႆးပီမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႈၶႃႈ ၵွၼ်ႇတေႁပ်ႉၸဵင်ၵေႃႈ ႁဝ်းၶႃႈ ၸွမ်းၼင်ႇၾိင်ႈငႄႈၾိင်ႈထုင်းႁဝ်းၶႃႈၵေႃႈ တေမီးမိူၼ်ၼင်ႇပၢင်မူၼ်ႈသိူဝ်းၼႆၶႃႈၼေႃႈ။ ၸႂ်ႈၶႃႈ။ ပီဢၼ်ၼႆႉၵေႃႈ မိူၼ်ၼင်ႇၽူႈႁွင်ႉၵႂၢမ်းႁဝ်းၶႃႈ လၢႆလၢႆတီႈ မႃးမူၼ်ႈၸႂ်ပၼ်ၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်းႁဝ်းၶႃႈၵေႃႈ မၢင်ၽဝ်ႇတေႁၢင်ႈႁႅၼ်းတူဝ်ၵႂႃႇပွႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႈၶႃႈ ၸၢင်ႈမီးၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လွင်ႈတၢင်းပဵၼ်မႃးၼႆႉ တေလၢတ်ႈၼႄဢိတ်းၼိုင်ႈၼႃႇ။ ႁဵင် မိူဝ်ႈ 7 ဝၼ်း ၼိုင်ႈ 1996 ၼႆႉ MTA ၵုၼ်သႃႇဢွၼ်ႇ ဝႆႉဝၢင်းၶိုၼ်ႈပၼ်မူတ်းယဝ်ႉ။ ၵဝ်သမ်ႉဝၢင်းၶိူင်ႈ ဢွၼ်တၢင်းလုၵ်ႈၼွင်ႉ တပႄးတင်းတပ်ႉသိုၵ်းဢေႃႈၵေႃႈ လႆႈဢွၵ်ႇမိူဝ်းမိူင်းတႆး ဢွၵ်ႇမိူင်းတႆး ဢဝ်မိူဝ်းၸူႉသိုၵ်း ၸိူဝ်းဢၼ်ၶႂ်ႈဝၢင်းၶိူင်ႈ မိူဝ်ႈ 1998 ၼႆႉ လႆႈပွၵ်ႈၶိုၼ်းမႃး ၶိုၼ်ႈတီႈလႅၼ်လိၼ် ပေႃးၶိုၼ်းမႃးလႅၼ်လိၼ်ၼၼ်ႉ မၼ်းလႆႈမႃးႁႃ တီႈယူႇၸွမ်းလႅၼ်လိၼ်ၼႆႉ ဢွၼ်တၢင်းသုတ်းၼႆႉ လႆႈမႃးတူၺ်းတၢင်းတီႈ ၼႂ်းဝဵင်းႁႅင် တီႈလွႆပုၵ်ႉၵလႃး ပဵင်းလူင် တီႈၼၼ်ႈၵေႃႈ တီႈၶႅမ်ႉယူႇ ၵူၺ်းၵႃႈ ပႆႇ ငဝ်းလၢႆးမၼ်းပႆႇမႅၼ်ႈ ၶိုၼ်းမႃးႁႃၶိုၼ်းတၢင်းၼႆႉ ဢၼ်လႆႈသူင်ႇမႃးတၢင်းၼႆႉၼႆႉ ဢွၼ်တၢင်းသုတ်းၼႆႉ ပဵၼ်ၸဝ်ႈၸွႆႉ ဝၼ်းၼႆႉမႃး ၸွင်ႇၶႂ်ႈသူင်ႇ ၸဝ်ႈသိုၵ်းၶမ်းလႅင်းၼႆႉ မႃးၵူတ်ႇထတ်းတူၺ်း မႃးၵူတ်ႇထတ်းတူၺ်းၼႆႉ မႃးႁၼ်တီႈမၼ်း မီးပရထဵတ်ႈမၼ်းၼႆႉ မီးဝၢၼ်ႈမိူင်းၼႆႉ မၼ်းထုၵ်ႇပုၼ်ႈတႃႇတပ်ႉသိုၵ်းယဝ်ႉ ၸွင်ႇၵွႆႈမႃးလႄႇတူၺ်း မႃးတႅပ်းတတ်း မႃးတီႈယူႇၵၼ်ၼႆဢႃႈ။ ပေႃးမႃးတႅပ်းတတ်းတီႈယူႇၵၼ်ၼႆၼႆၼၼ်ႉ မိူဝ်ႈ 5 ဝၼ်း ၼႂ်း 11 လိူၼ် 1999 ပေႃး 5 ဝၼ်း ၸိုဝ်ႈမၢႆဝႃႈ လွႆတႆးလႅင်း ဢၼ်ဝႃႈၼႆႉ မၼ်းၶႂ်ႈမၢႆထိုင်ဝႃႈ လွႆ တႃႇတေၸုဢဵၼ်ႁႅင်း တႆးႁဝ်း လွႆပုၼ်ႈတႃႇတေၽိုၵ်းတၢင်းၵၢၼ်သိုၵ်းၵၢၼ်မိူင်း ပုၼ်ႈတႃႇတၢင်းႁူႉႁၼ်တင်းမူတ်း။ လႅင်းဢၼ်ဝႃႈၼႆႉ ပုၼ်ႈတႃႇတႆးႁိူဝ်ႈႁိူင်းပိူင်းသႂ် ပုၼ်ႈတႃႇႁိူဝ်ႈႁိူင်းၵႂႃႇ တႃႇတေၶိုၼ်ႈယႂ်ႇၵႂႃႇမိူဝ်းၼႃႈ ၼင်ႇဝႃႈ တင်ႈဝႆႉၸိုဝ်ႈလွႆတႆးလႅင်း။ လွႆဢၼ်ဝႃႈၼႆႉ လွႆပုၼ်ႈတႃႇတေၸုဢဵၼ်ႁႅင်း ၽိုၵ်းသွၼ်ၵၢၼ်သိုၵ်းၵၢၼ်မိူင်းၵူႈမဵဝ်းမဵဝ်း။ လႅင်းဢၼ်ၼၼ်ႉ ပုၼ်ႈတႃႇတႆးႁဝ်းတေလႅင်းၶိုၼ်ႈၵႂႃႇ မိူဝ်ႈၶၢဝ်းၼႃႈၼႆႉ ယိူင်းမၢႆဝႆႉ ၸိုဝ်ႈလွႆတႆးလႅင်းဢၼ်ၼႆႉ။ လွႆတႆးလႅင်းၼႆႉ လင်ၸၢၵ်ႇမႃးတႄႇ 5 ဝၼ်း 11 လိူၼ် 1999 ယဝ်ႉၼႆႉ ဢွၼ်တၢင်းၼႆႉ ပႆႇမီးသင် ပဵၼ်ထိူၼ်ႇပဵၼ်လွႆ ပဵၼ်ထိူၼ်ႇပဵၼ်လွႆ မီး ၵႂၢင် ၽၢၼ်း ၸၢင်ႉ မီ လိင်း ၵူႈမဵဝ်း။ ပေႃးမႃးတႄႇယဝ်ႉၼႆ ၸင်ႇၵႃႈၼႆႉ ၵူၼ်းၸိူဝ်း ၵူၼ်းမိူင်းႁဝ်း ၸိူဝ်းဢၼ်ပၢႆႈၽေး ၼႂ်းမိူင်း ဢၼ်မၢၼ်ႈလိုပ်ႈမၢၼ်ႈႁေႃႈ ၸိူဝ်းၼၼ်ႉၵေႃႈ ပၢႆႈမႃးပိုင်ႈဢိင်။ ပေႃးပၢႆႈမႃးပိုင်ႈဢိင်ၼႆၵေႃႈ မီးမူႇဝၢၼ်ႈပၢႆႈၽေးမႃး။ ပေႃးမီးမူႇဝၢၼ်ႈပၢႆႈၽေးမႃးၼႆၵေႃႈ လူဝ်ႇႁၢင်ႈႁႅၼ်းဢီႈသင် ပုၼ်ႈတႃႇၶၢဝ်းတၢင်းၼႃႈၼႆႉ လူဝ်ႇဢၢၼ်ႇႁႂ်ႈပိူၼ်ႈၸၢင်ႈလႆႈသွၼ်လိၵ်ႈသွၼ်လၢႆးၼႆၵေႃႈ ၸင်ႇႁဵတ်းသၢင်ႈမႃးပၼ်ႁူင်းႁဵၼ်း လဵၵ်ႉလဵၵ်ႉၵွၼ်ႇ။ လွင်ႈယူႇသဝ်းဢၼ်ဝႃႈၼႆႉ လွင်ႈယူႇၵိၼ်ဝၢၼ် မၼ်းလႆႈၵိူတ်ႇၶိုၼ်ႈမႃး ဢုတ်ႇတႃႇသေႇ ၸင်ႇဝႃႈသၢင်ႈဝႆႉႁူင်းယႃ ႁႂ်ႈမီးႁူင်းယႃ။ ၵမ်းၼႆႉၵေႃႈ ပိူဝ်ႈတႆးႁဝ်းၼႆႉ ယုမ်ႇယမ်ပုတ်ႉထၽႃႇသႃႇ သုၼ်ႇယႂ်ႇၼႆႉ ယုမ်ႇယမ်ပုတ်ႉထၽႃႇသႃႇ သႃႇသၼႃႇႁဝ်းၼမ်ၼႆႉ ၸင်ႇမီးဝႆႉ ႁၢင်ႈႁႅၼ်းဝႆႉ တႃႇၵျွင်းမုၼ်ၸဝ်ႈ တႃႇၵူၼ်းမိူင်းႁိူဝ်ႉ ၵူၼ်းသိုၵ်းႁိူဝ်ႉ ပဵၼ်တီႈယုမ်ႇယမ်ၵေႃႉၵႂၢႆႇ တီႈယိုတ်းမၼ်ႈၸႂ်ၼိမ်။ တပ်ႉသိုၵ်းဢၼ်ဝႃႈၼႆႉ လူဝ်ႇလႆႈၽိုၵ်းလႆႈသွၼ် ၵွပ်ႈပိူဝ်ႈတေပဵၼ် ပုၼ်ႈတႃႇႁွမ်ႁႅင်း ပုၼ်ႈတႃႇတေၽိူမ်ႉၼမ်ႉၵတ်ႉၼႆႉ ၸင်ႇႁႂ်ႈမီးဝႆႉ ႁၢင်ႈႁႅၼ်းဝႆႉပၼ် ႁူင်းၽိုၵ်းသွၼ်သိုၵ်း ၸင်ႇႁႂ်ႈၵႂၢင်ႈၶႂၢင်မႃး။ လွင်ႈလႆႈပဵၼ်လွႆတႆးလႅင်းမႃးၼႆႉ မီးၸိူင်ႉၼႆ။ ဢၼ်ႁဝ်းမႃးတင်ႈမႃးၼႆႉ 5 ဝၼ်း 12 လိူၼ် 1999 တေႃႇထိုင်ဝၼ်းမိူဝ်ႈၼႆႉၼႆႉ မီးယူႇၶၢဝ်းတၢင်း 17 ပီ ယဵပ်ႇၶဝ်ႈ 18 ပီယဝ်ႉ။ ၼႂ်းၶၢဝ်းတၢင်း 17 ပီ ဢၼ်တီႈဢၼ်ႁဝ်းဝၢင်းၶိူင်ႈၼႆႉ မီး 17 ပီ 18 ပီယဝ်ႉ။ တီႈဢၼ်မႃးတင်ႈလွႆတႆးလႅင်းၼႆႉ မီး 15 ပီ 15 ပီ။ ၼႂ်း 15 ပီၼႆႉ ဢၼ်လႆႈၶိုၼ်ႈယႂ်ႇမႂ်ႇသုင် ဢၼ်ၽတ်ႉထၼႃႇမႃးၼႆႉ ႁႂ်ႈမိူၼ်ၸႂ်ႁႃႉၼႆ မၼ်းၵေႃႈပႆႇမိူၼ်ၸႂ်။ ပေႃးႁႂ်ႈမိူၼ်ၸႂ်လႄႈ ပႆႇမိူၼ်ၸႂ်။ ၵွပ်ႈပိူဝ်ႈသင်လႄႈ မိူၼ်ၸႂ်လႃႇၼႆ ၵွပ်ႈပိူဝ်ႈ မၼ်းမီးယူႇ ပၼ်ႁႃလၢႆလွင်ႈလၢႆမဵဝ်း။ ပၼ်ႁႃၵူၼ်းမိူင်းႁဝ်းၵေႃႈပႃးၽွင်ႈ၊ ပၼ်ႁႃမိူၼ်ၼင်ႇသိုၵ်းမၢၼ်ႈၶဝ် ၵွပ်ႈပိူဝ်ႈႁဝ်းပဵၼ်ပွႆးတိုၵ်းၵၼ် ႁၢဝ်ႈႁႅင်းတႄႉတႄႉဝႃႈ မိူဝ်ႈၶိင်ႇၼၼ်ႉၼႃႇ ဢၼ်ၼၼ်ႉၵေႃႈပႃး။ သမ်ႉပၼ်ႁႃလွင်ႈၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇ UWSA ၶဝ်ႁိုဝ် ၵူၼ်းၵႃႉယႃႈၶဝ်ႁိုဝ် ၸၢၵ်ႈဢႃႇ ၸိူဝ်းၼၼ်ႉၵေႃႈ ႁဝ်းသမ်ႉမီးပၼ်ႁႃၵၼ်ၼႆႉ ပဵၼ်ပွႆးတိုၵ်းၵၼ်တင်းလႅၼ်လိၼ်ၼႆႉ တင်းၼမ်တင်းလၢႆ။ ဢၼ်ၼၼ်ႉၼႆႉ တေပဵၼ်လွင်ႈ ပဵၼ်ဢၼ်ၵိတ်ႇၶွင်ႈ ပုၼ်ႈတႃႇႁဝ်းပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင် တီႈလွႆတႆးလႅင်းၼႆႉတႄႉတႄႉ။ ဢွၼ်တၢင်းၼႆႉ မိူဝ်ႈဢႅမ်ႇ ၵွၼ်ႇတေတင်ႈဢႅမ်ႇ ၶွင်ႇသီႇၶိုၼ်းၸိုင်ႈတႆးၼႆႉ ဢွၼ်တၢင်းၼၼ်ႉ ပေႃးဝႃႈဢႅမ်ႇထေႇဝၢင်းၶိူင်ႈယဝ်ႉၼႆၵေႃႈ ၶဝ်ဢမ်ႇလႆႈဝၢင်းၶိူင်ႈ ၶဝ်ဢွၼ်ဢွၵ်ႇမိူင်း မိူင်းတႆး မိူဝ်းႁႃ ၵူႈမူႇၵူႈၸုမ်း မိူဝ်းႁႃလွင်ႈၽွင်းႁူမ်ႈ တင်ႈတႄႇမိူဝ်းၸူး ၸုမ်းသႅင်ၵႅဝ်ႈၶဝ် ၸုမ်းၸဝ်ႈၵၢၼ်းယွတ်ႈၶဝ် မိူဝ်းဢုပ်ႇၵုမ်ၵၼ် လၢႆလွင်ႈလၢႆမဵဝ်း။ ၵူၺ်းၵႃႈ ဢိင်ၼိူဝ်ငဝ်းလၢႆးၵူႈၽၢႆႇၽၢႆႇသေ ဢၼ်တူၵ်းလူင်းၵၼ်ပဵၼ်မူႇၼိုင်ႈၸိုမ်းလဵဝ်ၼၼ်ႉ ဢမ်ႇပဵၼ်မႃး။ ပေႃးဢမ်ႇပဵၼ်မႃးယဝ်ႉၼႆၵေႃႈ လႆႈၶဝ်ႈမႃး။ ပေႃးၶဝ်ႈမႃး ႁဝ်းပဵၼ်ပွႆးတိုၵ်းၵၼ် မိူဝ်ႈၼၼ်ႉၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ယင်းပႆႇၸႂ်ႉ ၸႂ်ႉ SSA ၼၼ်ႉၵူၺ်း။ SSA ၼၼ်ႉၵေႃႈ ၵွပ်ႈပိူဝ်ႈလႆႈၸႂ်တူၵ်းလူင်းၵၼ်တီႈသႅင်ၵႅဝ်ႈၼႆႉ ၸင်ႇၵွႆႈၸႂ်ႉမႃး။ ပေႃးၸိူင်ႉၼၼ် ပုၼ်ႈတႃႇႁဝ်းတေယၢင်ႈၵႂႃႇတၢင်းၼႃႈၼႆႉ ပေႃးဢမ်ႇမီးၸုမ်းၵၢၼ်မိူင်းလႆႈၼႆ 20 ဝၼ်း ၸင်ႇၶိုၼ်းမႃးႁဵတ်းပၢင်ၵုမ်ၵၼ်ႁေလႄႈ မႃးတႅပ်းတတ်းၵေႃႇတင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈလွႆတႆးလႅင်းၼႆႉ။ ဢွၼ်တၢင်းၼႆႉ ဢႅမ်ႇထေႇဝၢင်းၶိူင်ႈၼႆႉ ပၵ်းပိူင်ပုတ်းမၢႆမႃး ဢမ်ႇမီးသင်။ မၼ်းယူႇတီႈ လွင်ႈယုမ်ႇယမ်ၼမ်ႉၸႂ် လွင်ႈယုမ်ႇယမ် ၵၢၼ်ၸိူဝ်ႉၶိူဝ်း ႁၼ်ထိုင်ဝႃႈ ပုၼ်ႈၽွၼ်းတႃႇၸိူဝ်ႉၶိူဝ်းဢၼ်ဝႃႈၼႆႉ မၼ်းပႆႇယဝ်ႉတူဝ်ႈၼႆၼႆႉ ၸင်ႇၶႂ်ႈပႃးၵၼ်တင်းလုၵ်ႈၼွင်ႉတပႄးၼႆႉ ယၢမ်ႈၵုမ်းၵမ်ႁေလႄႈ ယူႇၵေႃႇတင်ႈပဵၼ်ၵေႃၶိုၼ်ႈမႃး။ ဝၢႆးၼႆႉမႃး ပေႃးဢမ်ႇမီးပၵ်းမီးပိူင်ၼႆ မၼ်းလၢႆ ပေႃးၶၢဝ်းႁိုင်မႃးယဝ်ႉၼႆ ႁဝ်းၸင်ႇၶိုၼ်းမႃးတႅမ်ႈပၵ်းပိူင်။ ပၵ်းပိူင်ၼႆႉ ႁဝ်းတႅမ်ႈမိူဝ်ႈ 1999၊ 1999 တႅမ်ႈၶိုၼ်ႈမႃး ၸႂ်ႉၶိုၼ်ႈမႃး။ ပေႃးၸႂ်ႉၶိုၼ်ႈမႃးၼႆ ၸင်ႇႁၼ်ၼႂ်း ႁၼ်ဝႃႈ ၶၢဝ်းတၢင်းၼႃႈၼႆႉ ၵူၼ်းႁဝ်းၼႆႉ ဢၼိၵ်ႉၸ မၼ်းမီး မၼ်းၸၢင်ႈလူႉ ၸၢင်ႈတၢႆ ၸၢင်ႈၸဵပ်း ၸၢင်ႈၶႆႈ။ ႁၼ်ၸိူင်ႉၼႆလႄႈ ပုၼ်ႈတႃႇတေ ၵိူတ်ႇဝႃႈႁဝ်းဢမ်ႇယူႇလီၵိၼ်ဝၢၼ်ႁိုဝ် ၵိူတ်ႇဝႃႈႁဝ်းဢမ်ႇမီးႁိုဝ် ၵိူတ်ႇဝႃႈ မၼ်းပဵၼ်ပၼ်ႁႃၵႂႃႇၸိုင်လွင်ႈ ႁႂ်ႈၸၢင်ႈမီးၵူၼ်းမႃးတႅၼ်း။ ၸၢင်ႈၵူၼ်းမႃးတႅၼ်းၼႆႉ တႃႇတေတႅၼ်းၼၼ်ႉဝႃႈၼႆသမ်ႉ ၵူၼ်းတင်းလၢႆလူဝ်ႇလႆႈမီး လွင်ႈယုမ်ႇယမ်ၼပ်ႉထိုဝ်။ ၵူၼ်းတင်းလၢႆလူဝ်ႇလႆႈယုမ်ႇၼပ်ႉထိုဝ်ၼၼ်ႉ သမ်ႉလူဝ်ႇမီးပိူင်ဝႆႉၼႆ ၸင်ႇၵွႆႈႁဵတ်းဝႆႉပိူင်။ ၸင်ႇဝႃႈႁဵတ်းဝႆႉပိူင်ဝႃႈ 4 ပီၼိုင်ႈပွၵ်ႈၼႆႉ ၶႂ်ႈႁႂ်ႈလိူၵ်ႈတင်ႈၶိုၼ်ႈမႃး။ 4 ပီၼိုင်ႈပွၵ်ႈ ႁႂ်ႈလိူၵ်ႈတင်ႈၵၼ် ႁႂ်ႈႁႃ။ 4 ပီၼိုင်ႈပွၵ်ႈ ႁႂ်ႈႁႃ။ ပေႃးတဵမ် 4 ပီယဝ်ႉၼႆၼၼ်ႉ သင်ဝႃႈ ႁူဝ်ပူၼ်ႉလူင်ၵေႃႉၼၼ်ႉ မၼ်းႁဵတ်းၵၢၼ်လီၼႆၵေႃႈ ၶႂ်ႈႁႂ်ႈပုတ်ႈလႆႈလႄႈ ပုတ်ႈလႆႈလႄႈ ဢၼ်ၼၼ်ႉ ႁႂ်ႈပဵၼ်ၵေႃႇမတီႇ တီႈငဝ်ႈၸိုင်ႈတႅပ်းတတ်းဝႃႈ ပုတ်ႈလႆႈလႄႈ ဢၼ်ၼႆႉ တမ်းပိူင်မႃး။ မိူဝ်းၼႃႈၼႆႉၵေႃႈ ပိူင်ႁဝ်းၼႆႉ ၶႂ်ႈႁႂ်ႈမၼ်းၼႅၼ်ႈၼႃ ႁႂ်ႈပဵၼ်တီႈမုၵ်ႉၸုမ်းတပ်ႉသိုၵ်းယုမ်ႇယမ် ႁႂ်ႈပဵၼ်တီႈၵူၼ်းမိူင်းယုမ်ႇယမ် ဢၼ်ၼႆႉ ဝၢင်းဝႆႉပိူင်ၸိူင်ႉၼႆ။ ယဝ်ႉ ပုၼ်ႈတႃႇတေပဵၼ်မႃး ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ဝႃႈၼၼ်ႉ ၵူၼ်းၼွၵ်ႈမၼ်းၵေႃႈ ၶဝ်ႈမႃးလႆႈ၊ ၵူၼ်းၼွၵ်ႈမၼ်း ၶဝ်ႈမႃးလႆႈ ဢၼ်ဝႃႈၼၼ်ႉ လူဝ်ႇႁႂ်ႈပဵၼ်တီႈၵူၼ်းမိူင်း တူင်ႇဝူင်းၵူၼ်း ယုမ်ႇယမ်ၼပ်ႉထိုဝ်။ သမ်ႉလူဝ်ႇလႆႈမီး ၼမ်ႉၵတ်ႉတၢင်းၶႅၼ်ႇ၊ ဢမ်ႇဝႃႈတၢင်းၵၢၼ်မိူင်း ဢမ်ႇဝႃႈတၢင်းၵၢၼ်သိုၵ်း။ ၵၢၼ်သိုၵ်းမၼ်းမေႃတိုၵ်းၼႆၵေႃႈ မၼ်းလူဝ်ႇႁူႉလွင်ႈၵၢၼ်သိုၵ်း။ လၵ်းၼမ်းႁူၵ်းၶေႃႈၼႆႉ ဢွၼ်တၢင်းမိူဝ်ႈတေၸႃႉၵေႃႇတင်ႈတႅမ်ႈလႄႈ မိူဝ်ႈ 1998 ပိုၼ်ၽၢဝ်ႇၸႂ်ႉမႃး မိူဝ်ႈယူႇၼႂ်းမိူင်း ႁဝ်းပႆႇမႃးတႅမ်ႈလႅင်းလိၼ်။ မိူဝ်ႈၼၼ်ႉၼႆႉ တႅမ်ႈဝႆႉဝႃႈ လၵ်းၼမ်းႁူၵ်းၶေႃႈၼႆႉ ၼိုင်ႈ လွင်ႈၽွမ်ႉၸိူဝ်ႉၸၢတ်ႈ၊ သွင်ၼႆႉ ၼမ်ႉၸႂ်ပၢင်လူင်၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽွမ်ႉၵူၼ်းမိူင်းတႆး၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ပေႃးမႃးႁဵတ်းပၢင်ၵုမ်ၵၼ် ၶၵ်ႉထီႉသွင် မႃးႁဵတ်းပၢင်ၵုမ်ၵၼ် မိူဝ်ႈႁဝ်းတင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ သမ်ႉႁၼ်လီဝႃႈ ၼမ်ႉၸႂ်ပၢင်လူင်ဢၼ်ဝႃႈၼႆႉ မၼ်းတႅၵ်ႇလႅင်း ၶႂ်ႈႁႂ်ႈမီးလႅၵ်ႈလၢႆႈ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းတင်းၼမ်။ ပေႃးၸိူင်ႉၼၼ် တေဢဝ်သင်လႃႇၼႆ ၵမ်ႈၼမ်ႁၼ်ထိုင်ဝႃႈ ၵွပ်ႈပိူဝ်ႈႁဝ်းမီးမိူင်းႁင်းၶေႃ ႁဝ်းယၢမ်ႈမီးပိုၼ်းႁင်းၶေႃ ႁဝ်းမီးၽႅၼ်ႇလိၼ်ႁင်းၶေႃ လွင်ႈၽဵင်ႇငႄႈၽဵင်ႇထုင်းႁဝ်းၵေႃႈမီးႁင်းၶေႃ လိၵ်ႈလၢႆးႁဝ်းၵေႃႈမီးႁင်းၶေႃ သၽႃႇဝၶူဝ်းၶွင်ႁဝ်းၵေႃႈ မၼ်းတဵမ်ထူၼ်ႈယူႇ။ ဢွၼ်ၵၼ်ႁၼ်ၸိူင်ႉၼႆလႄႈ လူဝ်ႇဝႃႈၵွၼ်းၶေႃၼႆႉ ႁဝ်းၸင်ႇလႅၵ်ႈလၢႆႈ တႅပ်းတတ်းဝႃႈပဵၼ်ၵွၼ်းၶေႃ။ ၵမ်းၼႆႉ ႁမ်ႉၵွၼ်းၶေႃၼႆႉ ႁိုင်မႃး 1900 ပီ 2010 ငဝ်းလၢႆးဝၢၼ်ႈမိူင်းၵေႃႈလႅၵ်ႈလၢႆႈ သမ်ႉလႆႈဢုပ်ႇဢူဝ်းၵၼ်တင်းလူင်ပွင်ၸိုင်ႈ သမ်ႉလႆႈဢုပ်ႇဢူဝ်းၵၼ်တင်းၵူႈမူႇၵူႈၸုမ်း။ ၵွၼ်းၶေႃဢၼ်ဝႃႈၼႆႉ မၼ်းႁၢဝ်ႈႁႅင်းၼႃႇ မၼ်းၶႅင်ၼႃႇ ဢွၼ်ၵၼ်ႁၼ်ၸိူင်ႉၼၼ်။ ၼင်ႇႁိုဝ်ပေႃးတေၶဝ်ႈၸူးၵၼ်လႆႈ ၵူႈမူႇၵူႈၸုမ်းလႆႈ လူဝ်ႇလႆႈမီးလႅၵ်ႈလၢႆႈယူႇ။ ပေႃးၸိူင်ႉၼၼ်ၵေႃႈ ဢွၼ်ၵၼ်ႁၼ်ထိုင်ဝႃႈ တႅပ်းတတ်း ၸင်ႇၶိုၼ်းမီးလႅၵ်ႈလၢႆႈဝႃႈ သုၼ်ႇတႅပ်းတတ်းႁင်းၶေႃ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁဝ်းမီးပိူင်ၶွတ်ႇၽွတ်ႈဝႆႉဢေႃႈ။ ဢႃႇၼႃႇသုင်သုတ်းၼႆႉ ၵေႃႇမတီႇငဝ်ႈၸိုင်ႈၼႆႉ တင်ႈတႄႇဢဝ်ၶုၼ်ႁၢၼ်ၶိုၼ်ႈ ဢၼ်ၼႆႉပဵၼ်ၵေႃႇမတီႇငဝ်ႈၸိုင်ႈ။ ၸဝ်ႈႁၢၼ်ၶိုၼ်ႈၼိူဝ်ၼႆႉႁမ်ႉ ပဵၼ်ၵေႃႇမတီႇဢွၼ်ႁူဝ်ငဝ်ႈၸိုင်ႈ။ ၸဝ်ႈႁၢၼ်ၶိုၼ်ႈၼိူဝ် ၵေႃႇမတီႇ ၸုမ်းပွင်ၵၢၼ်လူင်ၼႆႉ သမ်ႉမီးထႅင်ႈ ၸုမ်းပွင်ၵၢၼ်မၼ်း ၸုမ်းပွင်ၵၢၼ်ပဵၼ်ၸတ်းထတ်းမဵဝ်းၼႃႇသေ ၵမ်းၼႆႉ ၼႂ်းၸုမ်းပွင်ၵၢၼ်ၼၼ်ႉၼႃႇ ႁူဝ်ပေႃႈလူင် ၵုမ်းၵမ်ဝႆႉ။ ၵမ်းၼႆႉ ၽၢႆႇတႂ်ႈႁူဝ်ပေႃႈလူင်ၼႆႉ မီးဝႆႉ 14 ႁွင်ႈၵၢၼ်။ ၼႂ်း 14 ႁွင်ႈၵၢၼ်ၼႆႉ မီးႁွင်ႈၵၢၼ်လူင်ၽၢႆႇသိုၵ်း၊ မီးႁွင်ႈၵၢၼ်လူင်ၽၢႆႇဢုပ်ႉပိူင်ႇၵူၼ်းမိူင်း၊ မီးႁွင်ႈၵၢၼ်လူင်ၽၢႆႇၼွၵ်ႈမိူင်း၊ မီးႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇ၊ မီးႁွင်ႈၵၢၼ်လူင်ၽၢႆႇပုၵ်ႇသွမ်ႈ၊ မီးႁွင်ႈၵၢၼ်လူင်ၽၢႆႇၵွင်တိုၼ်းပူၵ်းပွင်ၸိုင်ႈတႆး၊ မီးႁွင်ႈၵၢၼ်လူင်ၽၢႆႇပၢႆးပိင်ႇၺႃႇ၊ မီးႁွင်ႈၵၢၼ်လူင်ၽၢႆႇယူႇလီ၊ မီးႁွင်ႈၵၢၼ်လူင်ၽၢႆႇၽိတ်ႈမႃးယႃႈမဝ်းၵမ်၊ မီးႁွင်ႈၵၢၼ်လူင်ၽၢႆႇၶူဝ်းၶွင်သၽႃႇဝ ယဝ်ႉမီးႁွင်ႈၵၢၼ်လူင်ၽၢႆႇၶၢဝ်ႇ၊ သမ်ႉမႃးမီးႁွင်ႈၵၢၼ်လူင်ၽၢႆႇ မီးႁွင်ႈၵၢၼ်လူင်ၽၢႆႇၵႃႉၶၢႆ၊ မၼ်းမီးဝႆႉ 14 ႁွင်ႈၵၢၼ်ၸိူင်ႉၼႆ။ ယိူင်းဢၢၼ်းသုင်သုတ်း ၵွပ်ႈပိူဝ်ႈဝႃႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၶွင်ႁဝ်းၼၼ်ႉ ၵဝ်ႇသဝ်ႈဝေႃးမွင်ႁေလႄႈ တူၵ်းၶီတူၵ်းၽၢၼ်ဝႃႈ ပီယၢဝ်းၶၢဝ်းႁိုင်။ ၵေႃႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်း တူၵ်းၶီတူၵ်းၽၢၼ် ပီယၢဝ်းၶၢဝ်းႁိုင်ၼၼ်ႉလႄႈ ပုၼ်ႈတႃႇတေၵႅတ်ႇၶႄဢဝ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ ႁဝ်းတိုၼ်းလူဝ်ႇလႆႈမီးမုၵ်ႉၸုမ်းဢၼ်ၼိုင်ႈ။ ပေႃးမီးမုၵ်ႉၸုမ်းဢၼ်ၼိုင်ႈၼႆၵေႃႈ ႁဝ်းလူဝ်ႇလႆႈမီးႁႅင်း။ ႁႅင်းဢၼ်ဝႃႈၼၼ်ႉသမ်ႉ ဢဝ်တီႈလႂ်မႃးၼႆ လူဝ်ႇဢဝ်တီႈၵူၼ်းမိူင်းမႃး။ ဢဝ်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မီးယိူင်းဢၢၼ်းဝႃႈ ပုၼ်ႈတႃႇတေၵႅတ်ႇၶႄ ၽႅၼ်ႇလိၼ်ၸိုင်ႈတႆးလႄႈ ပူၵ်းပွင်မွၼ်ၽွၵ်ႈၵူၼ်းမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်။ ယဝ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ယိုၼ်ႈမိုဝ်း ႁူမ်ႈမိုဝ်းၵူၼ်းမိူင်းတႆးႁေလႄႈ မႃးႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၵႂႃႇမိူဝ်းၼႃႈ။ ဢမ်ႇၸႂ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေၸႂ်ႉလွၵ်းလၢႆးသိုၵ်းႁေလႄႈ တိုၵ်းဢဝ်မဵဝ်းလဵဝ်။ လွၵ်းလၢႆးၵူႈပၢႆးပၢႆး ဢမ်ႇဝႃႈၵၢၼ်ပၢႆးမိူင်း ဢမ်ႇဝႃႈၵၢၼ်ပၢႆးသိုၵ်း ဢမ်ႇဝႃႈၵၢၼ်ၽဵင်ႇငႄႈၽဵင်ႇထုင်း ၵၢၼ်တူင်ႇဝူင်းၵူၼ်း ၵူႈမဵဝ်းၵူႈမဵဝ်းၼႆႉ ႁႂ်ႈၵူၼ်းမိူင်းမီးသုၼ်ႇႁူမ်ႈႁေလႄႈ ႁူမ်ႈႁွမ်းၵၼ်ပဵၼ်ယႂ်ႇႁေလႄႈ ႁဵတ်းၵၢၼ်တႃႇတေၵႅတ်ႇၶႄမိူင်းတႆး။ ပီႈၼွင်ႉၵူၼ်းမိူင်းတႆးႁဝ်း ၵူႈၶိူဝ်းၶိူဝ်း ၽႅၼ်ႇလိၼ်ၸိုင်ႈတႆးၼႆႉ လႆႈၽၢၼ်ႇပဵင်းၵၼ် ဢၼ်ဝႃႈၼၼ်ႉ မၼ်းမီးဝႆႉယူႇ။ ၼင်ႇႁိုဝ် ၵူၼ်းမိူင်းတႆးၵူႈၶိူဝ်းၶိူဝ်း တေမီးသုၼ်ႇႁူမ်ႈ မႃးၶဝ်ႈႁူမ်ႈၵၼ်သေလႄႈ ၵႅတ်ႇၶႄဢဝ်ၽႅၼ်ႇလိၼ်ၸိုင်ႈတႆးႁဝ်း လိုပ်ႈတိုၵ်းပႅတ်ႈ ၽူႈယႃႉၵဝ်းၽႅၼ်ႇလိၼ်ၸိုင်ႈတႆးႁဝ်းလႆႈၼၼ်ႉၼႆႉ ႁဝ်းယူႇတီႈၼႆႈႁေလႄႈ ၽိတ်ႈမွၵ်ႇပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈမႃးၶဝ်ႈႁူမ်ႈ ႁဵတ်းသၢင်ႈၸွမ်း မီးၼႆႉ။ ဢေႃႈၶႃႈ ၼႂ်းတွၼ်ႈသၽေႃးတြႃးႁဝ်းၶႃႈၼေႃႈ ဢၼ်ၼႆႉၵေႃႈ တေမီးႁူဝ်ၶေႃႈဝႆႉဝႃႈ ပိုၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ၸွမ်သိုၵ်းလူင် ယွတ်ႈသိုၵ်း ဢွၼ်ႁူဝ်ၵေႃႇတင်ႈၶိုၼ်ႈမႃး တီႈငဝ်ႈၸိုင်ႈလွႆတႆးလႅင်း မိူဝ်ႈဝၼ်းထီႉ 5 12 လိူၼ် 1999 ၼႆၶႃႈၼေႃႈ ပီႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်လႆႈတူၺ်းၵႂႃႇၵမ်ႈၼမ် ယၢမ်ႈမီးၵူၼ်းထၢမ်မႃးၼႆၶႃႈၼေႃႈ ဝႃႈ ငဝ်ႈၸိုင်ႈလွႆတႆးလႅင်း ၵေႃႇတင်ႈမႃးမိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉႁဝ်းၶဝ် တေလႆႈႁပ်ႉႁူႉၵႂႃႇၸွမ်းၵၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈၼႂ်းၾၢႆႇလူင်ဢၼ်ၼႆႉထႅင်ႈၶႃႈၼေႃႈ ၾၢႆႇဝီႇတီႇဢူဝ်ႇၼႆႉၵေႃႈ တေပဵၼ်ၾၢႆႇၼႂ်းပပ်ႉ ဢၼ်မီးၸိုဝ်ႈဝႃႈ 20 ပီ ဢမ်ႇဝၢင်းၶိူင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶဝ် ၼႂ်းတွၼ်ႈၼႂ်းမိူင်းတႆးႁဝ်းၶႃႈ ၵူႈတီႈတီႈၵေႃႈ လႆႈပိုၼ်ၽႄႈၵႂႃႇ မိူဝ်ႈပီ 2017 ၼႆၶႃႈၼေႃႈ။ ဢေႃႈၶႃႈ ယၢမ်းဝႃႈ ပီႈၼွင်ႉႁဝ်းၶဝ် ၵမ်ႈၽွင်ႈၵေႃႈ တေလႆႈႁၼ်ၵၼ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈ တေမီးတင်းပပ်ႉလိၵ်ႈလႄႈ ၾၢႆႇဝီႇတီႇဢူဝ်ႇ ၶႅပ်းတီႈ CD ၼႆၶႃႈၼေႃႈ CD DVD ၼႆႉ ႁဝ်းၶႃႈ လႆႈပိုၼ်ၽႄႈၼႂ်းမိူင်းတႆးႁဝ်းၶႃႈ ၸွတ်ႇတူဝ်ႈယူႇၵႂႃႇယူႇၼႆၶႃႈ မိူဝ်ႈပီ 2017 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶိုၼ်းမႃးၵွၼ်ႇ ႁဝ်းၶႃႈတေၵႂႃႇၼႂ်းၶၢဝ်ႇၸုပ်ႈၼိုင်ႈၶႃႈၼေႃႈ ပီႈၼေႃႈ။ ဢၼ်ၼႆႉၵေႃႈ ၶိုၼ်းမႃးတွင်ႈတၵ်ႉပီႈၼွင်ႉၶဝ် ထႅင်ႈၵမ်းၼိုင်ႈၼႆၶႃႈ။ ၸႂ်ႈၶႃႈ။ တီႈဢၼ်ၶဝ်မႃးယၢၵ်ႈယဵမ်ႈပၼ်ႁႅင်းႁဝ်းၶႃႈ သွင်ၵေႃႉပီႈၼွင်ႉဝႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈမီး ပီႈၼွင်ႉႁဝ်းၶႃႈ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ လႆႈတွင်ႈတၵ်ႉဢုပ်ႇဢူဝ်းမႃးၼႆၼေႃႈ မိူၼ်ၸိူင်ႉၼင်ႇ ၵဵဝ်ႇလူၺ်ႈလွင်ႈ တီႈဝဵင်းလၢင်းၶိူဝ်းၼႆၶႃႈၼေႃႈ ထုင်ႉဝၢၼ်ႈႁၢတ်ႇ ၸတ်းႁဵတ်း ပၢင်တွၼ်ႈသူး မေႃသွၼ်လႄႈလုၵ်ႈႁဵၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ မီးၽူႈၶိုၼ်ႈႁွတ်ႈပဵၼ်ႁူဝ်ႁဵင် ၵူၼ်းႁူဝ်ႁဵင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈတုၵ်းယွၼ်းထိုင် ၽူႈၵေႃႉဢၼ်သူင်ႇၶေႃႈမုၼ်းမႃးၼႆႉၼႆၶႃႈၼေႃႈ။ ဢမ်ႇဝႃႈပဵၼ်သင်ႇၶႃႇႁိုဝ် ဢမ်ႇၼၼ်ၵေႃႈ ပဵၼ်ပုထုၸိၼ်ႇၵူၼ်းႁိူၼ်းႁိုဝ်ၼႆ ႁဝ်းၶႃႈၵေႃႈ ဢမ်ႇလႆႈႁူႉလီၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ လႆႈႁပ်ႉထွမ်ႇငိၼ်းယူႇၼႆၵေႃႈ ၶႅၼ်းတေႃႈသူင်ႇၶေႃႈမုၼ်းမႃးတၢင်းဢိၼ်ႇပွၵ်ႉ ႁဝ်းၶႃႈတွင်ႈတၵ်ႉမႃးတၢင်းဢိၼ်ႇပွၵ်ႉၼႆၶႃႈၼေႃႈ။ ႁဝ်းၶႃႈတေယွၼ်းၶႅပ်းႁၢင်ႈလႄႈ ႁဝ်းၶႃႈတေဢဝ်တင်းၶႅပ်းႁၢင်ႈလႄႈ ၶေႃႈမုၼ်းဢၼ်တီႈသူင်ႇမႃးပၼ်ၼႆႉ တေတၢင်ႇၵႂႃႇတီႈၼႂ်းဝႅပ်ႉသၢႆႉပႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႅၼ်းတေႃႈ ၸဝ်ႈပၼ်တၢင်းႁူမ်ႈမိုဝ်းသေ ႁႂ်ႈႁဝ်းၶႃႈလႆႈဢဝ် ဢေႃႈၶႃႈ ၶေႃႈမုၼ်းၼမ်လိူဝ်သေၼႆႉၼႆၶႃႈၼေႃႈ။ ယူႇတီႈႁဝ်းၶႃႈ တေၶိုၼ်းတွင်ႈထၢမ်ၵႂႃႇသေ တေဢဝ်တၢင်ႇၵႂႃႇၼႂ်းဝႅပ်ႉသၢႆႉပႃးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ဢၼ်ၼႆႉတႄႉ ႁူဝ်ယွႆႈမၼ်းတႄႉၵေႃႈ ႁဝ်းၶႃႈတေလူဢၢၼ်ႇၼႄၵႂႃႇ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈၼႆႉယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈယဝ်ႉၼႆၵေႃႈ ႁဝ်းၶႃႈတေမႃးတႄႇဢၢၼ်ႇၼႄၵႂႃႇယဝ်ႉၼႆၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းၵဵဝ်ႇသူင်ႇထွမ်ႇၶၢဝ်ႇၼၼ်ႉၵေႃႈ ယႃႇပေၽူမ်ႈၵႂႃႇတၢင်းလႂ်ၼႆၶႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢွၼ်တၢင်းသုတ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပုၵ်ႈထီႉၼိုင်ႈၵေႃႈ တေပဵၼ် သိုၵ်းမၢၼ်ႈသိမ်းလႆႈၶိူင်ႈၵွင်ႈၵၢင်ႇ သိုၵ်း TNLA တင်းၼမ်ၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2019 တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ ဝၢႆးသေပဵၼ်ပၢင်တိုၵ်းၵၼ်တင်းသိုၵ်း TNLA တီႈၼႂ်းၸႄႈဝဵင်းၼမ်ႉသၼ်ႇယဝ်ႉ ၽၢႆႇသိုၵ်းမၢၼ်ႈ ၵူတ်ႇထတ်းသိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်း TNLA တင်းၼမ်တင်းလၢႆ ဝႃႈၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ဝၢႆးပဵၼ်ပၢင်တိုၵ်းၵၼ်တင်းသိုၵ်း TNLA တီႈႁိမ်းဝၢၼ်ႈႁူဝ်မိူင်း ဢိူင်ႇႁူးၶၢင် ၸႄႈဝဵင်းၼမ်ႉသၼ်ႇသေ သိုၵ်း TNLA ထွႆဢွၵ်ႇၵႂႃႇယဝ်ႉၼၼ်ႉ ၽၢႆႇသိုၵ်းမၢၼ်ႈ မီးလွင်ႈၵူတ်ႇထတ်းၸွပ်ႇသွၵ်ႈ ၸွမ်းႁိမ်းဝၢၼ်ႈႁူဝ်မိူင်းသေ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်း TNLA တင်းၼမ်တင်းလၢႆ။ ယင်းသိုပ်ႇလၢတ်ႈဝႃႈ ၶိူင်ႈၵွင်ႈၵၢင်ႇ ၵူႈသႅၼ်း ဢၼ်သိမ်းလႆႈတီႈသိုၵ်း TNLA ၼႆႉ တင်းမူတ်းမီးယူႇ 100 ပၢႆ၊ ၵွင်ႈယိုဝ်းႁိူဝ်းမိၼ် K-12 ၼိုင်ႈလၢဝ်း၊ မၢၵ်ႇၵွင်ႈၵူႈသႅၼ်း 45,000၊ မၢၵ်ႇပွမ်း 843 လုၵ်ႈ၊ ဢႅပ်ႇယၢင်း 885 ဢႅပ်ႇ၊ ၸွမ်ပိဝ်လႄႈ ၶူဝ်းသိုၵ်း TNLA တႃႇ 77 ထူင် ဢိၵ်ႇတင်း ၶူဝ်းၶွင်ၸႂ်ႉတိုဝ်း ၼႂ်းသိုၵ်း တင်းၼမ်တင်းလၢႆ ၼႆၶႃႈဢေႃႈ။ ၽူႈတၢင်လၢတ်ႈသိုၵ်း TNLA မႆႉဢၢႆႈၸေႃႇ လၢတ်ႈဝႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ တီႈၼႂ်းဢိူင်ႇႁူးၶၢင်ၼႆႉ ၸႂ်ႈယူႇၶႃႈ။ ယွၼ်ႉၽၢႆႇတၢင်းသိုၵ်းမၢၼ်ႈ ပိုတ်ႇၼႃႈသိုၵ်းႁၢဝ်ႈႁႅင်း ဢဵၼ်ႁႅင်း ဢမ်ႇငၢမ်ႇၵၼ်လႄႈ သိုၵ်းႁဝ်းၶႃႈ လႆႈထွႆဢွၵ်ႇ တပ်ႉပၢင်သဝ်းတီႈၼိုင်ႈသေ ၽၢႆႇသိုၵ်းမၢၼ်ႈ ၸင်ႇသိမ်းလႆႈ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်ၵိုတ်းဝႆႉတီႈတပ်ႉၼၼ်ႉ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈဝႃႈ ၶႂၢင်းပၼ်ၶႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ဝၢႆးသေသိုၵ်းမၢၼ်ႈတင်း သိုၵ်း TNLA ပဵၼ်ပၢင်တိုၵ်းၵၼ်ယဝ်ႉၼၼ်ႉ သိုၵ်းမၢၼ်ႈတီႉၺွပ်းဢဝ်ၵူၼ်းဝၢၼ်ႈ တီႈၼႂ်းဢိူင်ႇႁူးၶၢင် 63 ၵေႃႉ ၵႂႃႇႁူမ်ႈၵၼ်တီႈႁိမ်းတၢင်းၽႄ ၶဝ်ႈဝၢၼ်ႈႁူးၶၢင်သေ တဵၵ်းတဵင်ၸႅတ်ႈထၢမ် ၵမ်းၵေႃႉၵေႃႉယဝ်ႉ ၵမ်းၵေႃႉၵေႃႉ ဝႃႈၼႆ။ ဝၢႆးၼၼ်ႉ သိုၵ်းမၢၼ်ႈၸႅတ်ႈထၢမ်ၺႃး ၽူႈမၢႆဝၢၼ်ႈၵေႃႉၼိုင်ႈ ဢၼ်ႁူႉတီႈသိူင်ႇသိမ်းၶူဝ်းၶွင် ၶိူင်ႈၵွင်ႈၵၢင်ႇ သိုၵ်း TNLA သေ ၽူႈမၢႆဝၢၼ်ႈၵေႃႉၼၼ်ႉ လႆႈထုၵ်ႇတင်းသိုၵ်းမၢၼ်ႈ ၸႅတ်ႈထၢမ်ပေႃႉထုပ်ႉမၼ်းၸၢႆး ႁၢဝ်ႈႁႅင်းလႄႈ ၸင်ႇလၢတ်ႈဢွၵ်ႇၼႄဝႃႈ တီႈသိူင်ႇသိမ်းၶူဝ်းၶွင် ၶိူင်ႈၵွင်ႈၵၢင်ႇသိုၵ်း TNLA တီႈသိုၵ်းမၢၼ်ႈယဝ်ႉ သိုၵ်းမၢၼ်ႈၸင်ႇသိမ်းလႆႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်း TNLA တင်းၼမ်တင်းလၢႆ ၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ၵမ်ႈၼမ်တႄႉၵေႃႈ တေႁၼ်ၵၼ်ၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉႁဝ်းၶႃႈ ၶိုၼ်းဢွၵ်ႇမႃးထိုင်ထွင်ပၼ်ၵၼ်ထႅင်ႈၵမ်းၼိုင်ႈၼႆၶႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းထႅင်ႈၶၢဝ်ႇႁူဝ်ၼိုင်ႈၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈပၢင်ဢၼ် ICJ ၶဝ်တေဢဝ်တၢင်းၽိတ်းၼႆၶႃႈၼေႃႈ။ ဢေႃႈၶႃႈ ပၢင်ၵမ်ႉထႅမ်ပၼ်ႁႅင်း ၽူႈၵႂ်းၵုမ်ၸိုင်ႈမိူင်း တေၵႂႃႇတေႃႇသူႈၵႄႈလိတ်ႈ လွင်ႈ ICJ ထုၵ်ႇၸီႉၸမ်ႈၼႆၶႃႈ။ ၽူႈၵႂ်းၵုမ်ၸိုင်ႈမိူင်း တေၵႂႃႇတေႃႇသူႈၵႄႈလိတ်ႈ ၵဵဝ်ႇလူၺ်ႈလွင်ႈမိူင်းၵမ်ႇပီးယႃး ပိုတ်ႇလွင်ႈဢဝ်တၢင်းၽိတ်း တီႈလုမ်းတြႃး ICJ ၼၼ်ႉ တေမီးပႃးပၢင်ၵမ်ႉထႅမ်ပၼ်ႁႅင်းသေတႃႉ လွင်ႈၸီႉၸမ်ႈၵေႃႈ မီးမႃးယဝ်ႉၼႆ။ ယွၼ်ႉတပ်ႉသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼိူဝ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တီႈမိူင်းရၶႅင်ႇၼႆသေ မိူင်းၵမ်ႇပီးယႃး ပိုတ်ႇလွင်ႈဢဝ်တၢင်းၽိတ်းဝႆႉၼၼ်ႉ ဢမ်ႇႁိုင်သင် တေလႆႈထွမ်ႇငိၼ်းလွင်ႈတၢင်းၶေႃႈတၢင်ႇထိုင်မိူင်း တင်းသွင်ၽၢႆႇ ၵႂႃႇတီႈလုမ်းတြႃး ICJ ယဝ်ႉ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ဝၢႆးၽူႈၵႂ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ပိုၼ်ၽၢဝ်ႇၵႂႃႇဝႃႈ တေတင်ႈတူဝ်ၸိုင်ႈမိူင်းသေ ဢွၼ်ႁူဝ်တေႃႇသူႈၵႄႈလိတ်ႈ ၵဵဝ်ႇလူၺ်ႈလွင်ႈမိူင်းၵမ်ႇပီးယႃး ပိုတ်ႇလွင်ႈဢဝ်တၢင်းၽိတ်း တီႈလုမ်းတြႃး ICJ ယဝ်ႉၼၼ်ႉ တေမီးပႃးပၢင်ၵမ်ႉထႅမ်ပၼ်ႁႅင်း ၽူႈၵႂ်းၵုမ်ၸိုင်ႈမိူင်းၵႂႃႇ ဝႃႈၼႆ။ ပၢင်ၵမ်ႉထႅမ်ပၼ်ႁႅင်း ၵမ်ႈၽွင်ႈၵေႃႈ ၸီႉၸမ်ႈဝႃႈ တေဢမ်ႇပဵၼ်မႃး ၸိူင်ႉၼင်ႇ ပၢင်ၵမ်ႉထႅမ်ပၼ်ႁႅင်း ၽူႈၵႂ်းၵုမ်ၸိုင်ႈမိူင်း တေပဵၼ်ၵႂႃႇ ပၢင်ၵမ်ႉထႅမ် ၵႅတ်ႇၶႄပၼ်ၵူၼ်း ၸိူဝ်းဢၼ်ပူၼ်ႉပႅၼ် လွင်ႈၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်း လႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵူၺ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2019 ဢူးၵျေႃႇတိၼ်ႉသူၺ်ႇ ဢၼ်ပဵၼ်ၽွင်းလူင်ၸုမ်းၸွမ်ၸိုင်ႈ လၢတ်ႈၵႂႃႇၼႂ်းပၢင်ႁူပ်ႉထူပ်း ၽူႈၼမ်းၸိုင်ႈမိူင်းဝႃႈ လွင်ႈဝႃႈဢမ်ႇလႆႈပူၼ်ႉပႅၼ် ၶႃႈႁႅမ်မူၺ်ႉၶိူဝ်းၵူၼ်း တီႈမိူင်းရၶႅင်ႇၼႆ တေၵႄႈလိတ်ႈၵႂႃႇတီႈလုမ်းတြႃး ICJ ၸွမ်းၼင်ႇသဵၼ်ႈတၢင်းသွင်သဵၼ်ႈတၢင်းၽွင်းတၢင်ၵူၺ်း တေဢမ်ႇၵႄႈလိတ်ႈၸွမ်းၼင်ႇမၢႆမီႈ ဝႃႈၼႆ။ ၸွမ်းၼင်ႇလိၵ်ႈႁူမ်ႈမၢႆ လုမ်းတြႃး ICJ ပႅၵ်ႇ 53(1) လၢတ်ႈၼၼ်ႉဝႆႉဝႃႈ လၢတ်ႈဝႆႉဝႃႈ မိူင်းဢၼ်ထုၵ်ႇပိုတ်ႇလွင်ႈတၢင်းၽိတ်းၼၼ်ႉ သင်ဝႃႈဢမ်ႇၵႂႃႇတေႃႇသူႈၵႄႈလိတ်ႈ တီႈလုမ်းတြႃး ICJ ပေႃးၼႆၸိုင် လုမ်းတြႃး ICJ တေတႅပ်းတတ်းပၼ် မိူင်းဢၼ်ပိုတ်ႇလွင်ႈဢဝ်တၢင်းၽိတ်းၼၼ်ႉ ပႄႉၵႂႃႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 24 ပၢင်ၵမ်ႉထႅမ်ပၼ်ႁႅင်း ၽူႈၵႂ်းၵုမ်ၸိုင်ႈမိူင်း ၸတ်းႁဵတ်းၵႂႃႇတီႈဝဵင်းမုင်ႇယႂႃႇ ဝႃႈၼႆ။ ၼွၵ်ႈသေဝဵင်းမုင်ႇယႂႃႇ တၢင်ႇတိူင်းလႄႈ ၸႄႈမိူင်းၵေႃႈ တေၸတ်းႁဵတ်းၵႂႃႇယူႇ ဝႃႈၼႆ။ ၵူဝ်ႇမူဝ်းတူၺ်း ဢၼ်ပဵၼ်ၽူႈမီးပုၼ်ႈၽွၼ်း ၸုမ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း ၸီႉၸမ်ႈဝႃႈ ယွၼ်ႉပၢင်ၵမ်ႉထႅမ်ပၼ်ႁႅင်း ၽူႈၵႂ်းၵုမ်ၸိုင်ႈမိူင်းသေ ၵူႈမိူင်းမိူင်း တေၸၢင်ႈႁၼ်ထိုင်ဝႃႈ ၵူၼ်းမိူင်းမၢၼ်ႈၼႆႉ ၵမ်ႉထႅမ်ပၼ်ႁႅင်း လွင်ႈပူၼ်ႉပႅၼ်ၶႃႈႁႅမ် ၽဵဝ်ႈမူၺ်ႉၶိူဝ်းၵူၼ်း ဝႃႈၼႆ။ ပေႃးထိုင်မႃး ဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2019 လွင်ႈတၢင်းၶေႃႈတၢင်ႇထိုင် ၽၢႆႇမိူင်းၵမ်ႇပီးယႃး တီႈလုမ်း ICJ တေတႄႇထွမ်ႇငိၼ်းၵႂႃႇယဝ်ႉ ဝႃႈၼႆ။ လူင်ပွင်ၸိုင်ႈမိူင်းမၢၼ်ႈတႄႉ ပိုၼ်ၽၢဝ်ႇဝႃႈ တွၼ်ႈတႃႇတေတုမ်ႉတွပ်ႇ ၵဵဝ်ႇလူၺ်ႈလွင်ႈမိူင်းၵမ်ႇပီးယႃး ပိုတ်ႇလွင်ႈဢဝ်တၢင်းၽိတ်း တီႈလုမ်းတြႃး ICJ ၼႆႉ လႆႈႁွင်ႉဝႆႉ ၽူႈတၢင်ၼႃႈ လႄႈ ၽူႈမီးပိၺ်ႇၺႃႇ ၽၢႆႇမၢႆမီႈၶဝ်ယဝ်ႉ ဝႃႈၼႆ။ လႆႈႁူႉၸွမ်းၶၢဝ်ႇၼွၵ်ႈမိူင်း RFA ဢွၵ်ႇၼႄဝႆႉၼၼ်ႉၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇႁွင်ႇၵွင်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈမႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇ ၵူႈဝၼ်းဝၼ်းၵေႃႈဝႃႈလႆႈၼႆႉၶႃႈၼေႃႈ။ ၸႂ်ႈၶႃႈ ၼႂ်းတွၼ်ႈတီႈပူၼ်ႉမႃးၼႆႉၶႃႈ။ ဢေႃႈၶႃႈ ပၢင်ၼႄၵၢင်ၸႂ်ၵေႃႈ ႁိုင်ၼၢၼ်းၵႂႃႇၼႂ်း 6 လိူၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ မႃးထွမ်ႇၵၼ်ၶႃႈၼႃႈ။ ပၢင်လိူၵ်ႈတင်ႈတီႈၵုၼ်ႁွင်ႇၵွင်ႇ လႅပ်ႈတေႁဵတ်းႁႂ်ႈၵၢၼ်ဢုပ်ႉပိူင်ႇၽွင်းငမ်းလႅၵ်ႈလၢႆႈၼႆႉၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2019 သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉဝႃႈ မိူဝ်ႈဝၼ်းဢႃးတိတ်ႉပူၼ်ႉမႃးၼႆႉ တီႈၵုၼ်ႁွင်ႇၵွင်ႇ လႆႈၸတ်းႁဵတ်းပၢင်လိူၵ်ႈတင်ႈ တႅၼ်းၽွင်းၸႄႈမိူင်း ၽၢႆႇၵူၼ်းမိူင်း ပၼ် ၵၼ်ၼေႃႈၶႃႈ တႅၼ်းၽွင်းၸႄႈမိူင်း ၽၢႆႇၵူၼ်းမိူင်း ပၼ်ႁႅင်း လၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ လႆႈတီႈၼင်ႈထိုင် 90% ၼႆၶႃႈ။ ဝၢႆးသေပၢင်ၼႄၵၢင်ၸႂ် တီႈၵုၼ်ႁွင်ႇၵွင်ႇ ဢၼ်ႁိုင်ယၢဝ်းၼၢၼ်းထိုင် 6 လိူၼ်ပၢႆ လႆႈၵိုတ်းယိုတ်းၵႂႃႇယဝ်ႉၼၼ်ႉ ၽၢႆႇတၢင်းလူင်ပွင်ၸိုင်ႈ လႆႈၸတ်းႁဵတ်းပၢင်လိူၵ်ႈတင်ႈ ၸၼ်ႉၸႄႈမိူင်းၵႂႃႇ ပွၵ်ႈၵမ်းၼႆႉ တင်းမူတ်းမီး 452 တီႈၼင်ႈ။ ၽၢႆႇတၢင်းဢၼ်ပၼ်ႁႅင်း ဢဝ်လၢႆးတီႇမူဝ်ႇၶရေႇသီႇ ၽွင်းငမ်းၵုၼ်ႁွင်ႇၵွင်ႇၼၼ်ႉ လႆႈတီႈၼင်ႈၵႂႃႇ 390 တီႈၼင်ႈလႄႈ ၽၢႆႇတၢင်းဢဝ်လၢႆးဢုပ်ႉပိူင်ႇၽွင်းငမ်း တႂ်ႈၸိုင်ႈမိူင်းၶႄႇသေ ၵူႈပွၵ်ႈယၢမ်ႈလႆႈထိုင် 300 တီႈၼင်ႈၼႆသေတႃႉ ၵမ်းပွၵ်ႈၼႆႉတႄႉ လႆႈ 56 တီႈၼင်ႈၵူၺ်း ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽူႈလူင်ႉလႅၼ်ႇၽၢႆႇၵၢၼ်မိူင်းၶဝ် လၢတ်ႈဝႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ တေႁဵတ်းႁႂ်ႈမီးလွင်ႈလႅၵ်ႈလၢႆႈတၢင်းၵၢၼ်မိူင်း လၢႆးဢုပ်ႉပိူင်ႇၽွင်းငမ်း တီႈၵုၼ်ႁွင်ႇၵွင်ႇ တင်းၼမ်တင်းလၢႆ။ ယူႇတီႈၼၢင်းၶႄႇလီႇလမ်ႇ ၽူႈၼမ်းသုင်သုတ်းၼႂ်းၵုၼ်ႁွင်ႇၵွင်ႇ ယၢမ်းလဵဝ်ၵေႃႈလၢတ်ႈဝႃႈ တေထွမ်ႇသဵင်ၵၢင်ၸႂ်ၵူၼ်းမိူင်းသေ ၼပ်ႉသၢင်ႈၶိုင်ပွင်ၵႂႃႇ ၸွမ်းၼင်ႇလႆႈသုမ်းတီႈၼင်ႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉယူႇ ဝႃႈၼႆ။ ဝႃႈၼႆသေ လႆႈႁူႉၸွမ်းၶေႃႈမုၼ်းၶၢဝ်ႇၼွၵ်ႈမိူင်း ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၶၢဝ်ႇဢၼ်ႁဝ်းၶႃႈတိတ်းတၢမ်းသေ ဢွၵ်ႇမႃးၼႂ်းတွၼ်ႈလၢႆးၵၢၼ်ႁဝ်းၼႆႉ ယူႇၵူႈတႃႇသေႇၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈၽွင်းတိုၵ်ႉပဵၼ်ပၢင်ၼႄၵၢင်ၸႂ်ၵၼ်ႁၢဝ်ႈႁႅင်းၼၼ်ႉၵေႃႈ ႁဝ်းၶႃႈလႆႈဢဝ်ထိုင်ထွင်ပၼ်ပီႈၼွင်ႉၶဝ်ၵႂႃႇ ၵူႈဝၼ်းဝၼ်းယူႇၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ပၢင်ၼႄၵၢင်ၸႂ်လႆႈၵိုတ်းယိုတ်းၵႂႃႇသေ လႆႈၸတ်းႁဵတ်းပၢင်လိူၵ်ႈတင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼၼ်ႉၵေႃႈ ယူႇတီႈၽူႈၼႄၵၢင်ၸႂ်ၶဝ် ၵမ်ႈၼမ်တႄႉၵေႃႈ ၶႂ်ႈႁႂ်ႈပဵၼ်လၢႆးဢုပ်ႉပိူင်ႇ တီႇမူဝ်ႇၶရေႇသီႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ တိုၵ်ႉပဵၼ်ဝႆႉၽၢႆႇလၢႆးဢုပ်ႉပိူင်ႇပဵၼ် တႂ်ႈၸိုင်ႈမိူင်းၶႄႇၼႆၶႃႈၼေႃႈ။ ၼႆၵေႃႈ ပေႃးဝႃႈပဵၼ်ၸိုင်ႈမိူင်းၶႄႇၼႆၵေႃႈ ပီႈၼွင်ႉၶဝ်ၵေႃႈ ၵမ်ႈၼမ်ၵေႃႈ တေႁူႉၸၵ်းၵၼ်ယူႇဝႃႈ မၼ်းပဵၼ်လၢႆးဢုပ်ႉပိူင်ႇၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ထုၵ်ႇလီတူၺ်းသေ ပဵၼ်တွၼ်ႈသွၼ်ၵေႃႈၸၢင်ႈ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေလၢႆးႁဵတ်းလၢႆးသၢင်ႈ မိူၼ်ၼင်ႇပိူၼ်ႈ လၢႆးတူင်ႉၼိုင်ၵၢၼ်မိူင်း ဢေႃႈၶႃႈ ပႃး လၢႆးတူင်ႉၼိုင်ၵၢၼ်မိူင်း ၸဵမ်ၸိူဝ်းၼႆႉၵေႃႈ ႁဝ်းၶႃႈတေလႆႈတွၼ်ႈသွၼ်ၵၼ်တီႈၼႆႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းသိုပ်ႇတူၺ်း ၸွမ်းၼင်ႇၵူႈဝၼ်းဝၼ်းၼႆၶႃႈၼေႃႈ။ ၶၼ်ၶမ်းလႄႈ ၶၼ်ငိုၼ်း လႅၵ်ႈငိုၼ်းတေႃႇလႃႇ ၼၼ်ႉၵေႃႈ ၶၼ်ၼမ်ႉမၼ်း ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈ တီႈယူႇတီႈလူင်ပွင်ၸိုင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉ ၶၼ်ၶမ်းၶွၵ်ႈၼႆၶႃႈၼေႃႈ။ ၶၼ်ၶမ်းၶွၵ်ႈ ဝၼ်းမိူဝ်ႈၼႆႉ 1 ၵျၢပ်ႈ တေတူၵ်းယူႇ ၶႂၢမ်းမၼ်းဢိင်ၶႃႈ 1184,000 ပျႃးၼႆၶႃႈၼေႃႈ။ ယဝ်ႉၵေႃႈ ၶၼ်လႅၵ်ႈငိုၼ်းၶႃႈ ငိုၼ်းတေႃႇလႃႇၼႆၶႃႈ ငိုၼ်းတေႃႇလႃႇ ဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ ၶၼ်သိုဝ်ႉတူၵ်းယူႇ 1,511 ပျႃး ၶၼ်ၶၢႆသမ်ႉ 1,515 ပျႃးၼႆၶႃႈ။ ငိုၼ်းယူႇရူဝ်ႇၶႃႈ 1 ယူႇရူဝ်ႇ ၶၼ်သိုဝ်ႉ 1,650 ပျႃး ၶၼ်ၶၢႆ 1,660 ပျႃးၼႆၶႃႈ။ ငိုၼ်းသိင်ႇၵပူဝ်ႇ ငိုၼ်းတေႃႇလႃႇ 1 တေႃႇလႃႇ ၶၼ်သိုဝ်ႉ 1,108 ပျႃး ၶၼ်ၶၢႆ 1,113 ပျႃး။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉ ၶၼ်သိုဝ်ႉ 360 ပျႃး ၶၼ်ၶၢႆသမ်ႉ 364 ပျႃး။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ ၶၼ်သိုဝ်ႉ 50 ပျႃး ၶၼ်ၶၢႆသမ်ႉ 51 ပျႃးၶႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ ၶၼ်သိုဝ်ႉ 215 ပျႃး ၶၼ်ၶၢႆသမ်ႉ 218 ပျႃးၼႆၶႃႈဢေႃႈ။ ၵႃႈၶၼ်ၼမ်ႉမၼ်း ၸၢၵ်ႈၼမ်ႉမၼ်းၶိူင်ႈ ဢၼ်ႁဝ်းၶႃႈၸႂ်ႉတိုဝ်းၵၼ်ၵူႈဝၼ်းၼႆႉၼႆၶႃႈၼေႃႈ။ ၼမ်ႉမၼ်းတီႇၸႄႇၶႃႈ ပေႃးယူဝ်းယူဝ်း ၼမ်ႉမၼ်းယူဝ်းယူဝ်းၼႆႉ 1 လိတ်ႉ တေတူၵ်းယူႇ 970 ပျႃးၼႆၶႃႈ။ ပေႃးပဵၼ်ပရီႇမီႇယမ်ႇသမ်ႉ တေတူၵ်းယူႇ 980 ပျႃးၼႆၶႃႈ။ ထၢတ်ႈသီႇၶႃႈ ဢွၵ်ႉတဵၼ်း 92 ၼႆၶႃႈၼေႃႈ 1 လိတ်ႉၼႆႉ 890 ၼႆၶႃႈ 1 လိတ်ႉ။ ပေႃးပဵၼ် 95 သမ်ႉ တူၵ်းၵႂႃႇ 990 ပျႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၼ်ၼမ်ႉမၼ်းလႄႈ ၶၼ်ငိုၼ်း ၶၼ်လႅၵ်ႈငိုၼ်း ယဝ်ႉၵေႃႈ ၶၼ်ၶမ်း ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈလွင်ႈမိူဝ်ႈၸဝ်ႉၵၢင်ၼႂ် ဢမ်ႇၼၼ်ၵေႃႈ တၢမ်းၶမ်ႈသေ မၼ်းၵေႃႈ ၸၢင်ႈမီးလွင်ႈလႅၵ်ႈလၢႆႈယူႇၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၸွမ်းၶၢဝ်းယၢမ်းၼႆၶႃႈၼေႃႈ။ ၼႆႉၵေႃႈ ၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈ။ ၸႂ်ႈယဝ်ႉၶႃႈ။ ပုၼ်ႈတႃႇတွၼ်ႈၶၢဝ်ႇၸုမ်းၼိုင်ႈႁဝ်းၶႃႈတႄႉၵေႃႈ ႁဝ်းၶႃႈတေၶိုၼ်းလူဢၢၼ်ႇၼႄၵႂႃႇ ဢၼ်တီႈၸဝ်ႈႁဝ်းၶႃႈ ယူႇတီႈတၢင်းထုင်ႉဝၢၼ်ႈႁၢတ်ႇလၢၼ်ႉၶိူဝ်း ပၼ်မႃး ပၼ်ၶေႃႈမုၼ်းမႃးၼႆၶႃႈၼေႃႈ။ ဢေႃႈၶႃႈ။ တီႈထုင်ႉဝၢၼ်ႈႁၢတ်ႇၼႆၶႃႈၼေႃႈ ဝၢၼ်ႈၼႃးၵုင်း ထုင်ႉဝၢၼ်ႈႁၢတ်ႇ ဝဵင်းလၢင်းၶိူဝ်းၼႆၶႃႈ။ တႃႇၶၢဝ်းတၢင်း 3 ဝၼ်းၼႆၶႃႈၼေႃႈ ဝၼ်းထီႉ 25 26 3 ဝၼ်း ပၢင်တွၼ်ႈသူးမေႃသွၼ်လုၵ်ႈႁဵၼ်း လိၵ်ႈလၢႆးတႆးၶၢဝ်းမႆႈ ထူၼ်ႈထိုင် ပွၵ်ႈၵမ်း 20 ပၢင်သွၼ် တီႈ 27 တီႈ လုၵ်ႈႁဵၼ်းမီးၼႆၶႃႈၼေႃႈ တေမီးလုၵ်ႈႁဵၼ်း 1,567 ၵေႃႉ မေႃသွၼ် ၶူးသွၼ် ႁူမ်ႈ 152 ၵေႃႉ မီးၵူၼ်းၶိုၼ်ႈႁွတ်ႈ ဢမ်ႇယွမ်း 6,000 ၵေႃႉလႄႈ လုၵ်ႈႁဵၼ်း 1000 ပၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လႆႈၵပ်းသိုပ်ႇၵႂႃႇဝႃႈ ႁႂ်ႈတွင်ႈတၵ်ႉမႃးတၢင်း ၶျႅတ်ႉပွၵ်ႉႁဝ်းၶႃႈပႃးၼႆၶႃႈ တၢင်းမႅတ်ႉသဵၼ်ႇၵျႃႇႁဝ်းၶႃႈၼႆၶႃႈ ႁဝ်းၶႃႈတေယွၼ်းၶေႃႈမုၼ်းၽိူမ်ႉထႅင်ႈလႄႈ ယဝ်ႉၵေႃႈ ထႅင်ႈၶႅပ်းႁၢင်ႈၼႆၶႃႈၼေႃႈ။ ၼႆႉႁဝ်းၶႃႈ တေတၢင်ႇဢဝ်တၢင်ႇၵႂႃႇၼႂ်းဝႅပ်ႉသၢႆႉပႃး ပိုၼ်ၽႄႈပၼ်ပႃး ၵဵဝ်ႇလူၺ်ႈလွင်ႈႁဝ်းၶႃႈ ယုၵ်ႉမုၼ်းၼမ်ႉၵတ်ႉ လုၵ်ႈႁဵၼ်းႁဝ်းၶႃႈလႄႈ မေႃသွၼ်ႁဝ်းၶႃႈၼႆၶႃႈၼေႃႈ။ ၼႆႉၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵမ်းၼႆႉ ၼႂ်းတွၼ်ႈၶၢဝ်ႇၸုမ်းၼိုင်ႈႁဝ်းၶႃႈတႄႉၵေႃႈ တေမီးဝႆႉမွၵ်ႈၵႃႈၼႆႉၼႆၶႃႈၼေႃႈ။ ၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၵွၼ်ႇႁဝ်းၶႃႈတေၵႂႃႇၼႂ်းပိုၼ်ႉႁူႉၶႃႈၼေႃႈ။ ဢေႃႈၶႃႈ။ ပိုၼ်ႉႁူႉၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းမႃး မိူၼ်ၼင်ႇ ၾိင်ႈပီမႂ်ႇတႆး ဢမ်ႇၼၼ် ၾိင်ႈၵေႃႇၸဵင်ၼႆၶႃႈၼေႃႈ။ ဢေႃႈၶႃႈ။ ၵွၼ်ႇႁပ်ႉပီမႂ်ႇတႆးၼႆႉ ႁဝ်းၶႃႈလႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးၶမ်ႈၽုၵ်ႈမႃးၵေႃႈ ႁဝ်းၶႃႈဢွၼ်ၵၼ်ႁပ်ႉပီမႂ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈႁူႉဝႆႉဝႃႈ ႁဝ်းၶႃႈတေလႆႈႁဵတ်းႁိုဝ်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ။ ၵွၼ်ႇႁဝ်းၶႃႈတေဝႃႈ ၼႂ်းတွၼ်ႈပိုၼ်ႉႁူႉႁဝ်းၶႃႈ ၵႂႃႇထွမ်ႇတူၺ်းၽဵင်းၵႂၢမ်းဝၢၼ်ႁူ ၸွမ်းၵၼ်သေ ပုၵ်ႈၼိုင်ႈၵွၼ်ႇၼႆၶႃႈ။ ဢေႃႈၶႃႈ။ ဝၼ်းၼႆႉပဵၼ်ဝၼ်းယိူင်းယႂ်ႇ ပီႈၼွင်ႉႁဝ်းၸၢတ်ႈတႆး လႆႈမႃးႁူပ်ႉထူပ်းၵၼ် ၸၢတ်ႈတႆးလႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းၽၢၼ်။ ပဵၼ်တႆး။ ဝၼ်းၼႆႉပဵၼ်ဝၼ်းယိူင်းယႂ်ႇ ပီႈၼွင်ႉႁဝ်းၸၢတ်ႈတႆး လႆႈမႃးႁူပ်ႉထူပ်းၵၼ်၊ ၸၢတ်ႈတႆးလႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းၽၢၼ်။ ဝၼ်းၼႆႉပဵၼ်ဝၼ်းယိူင်းယႂ်ႇ ၸိုင်ႈၸိုင်ႈႁဝ်းၸၢတ်ႈတႆး ႁႂ်ႈမႂ်ႇသုင်ၶိုၼ်ႈယႂ်ႇ ၵျေႃႇသိူဝ်းၸႂ်ပီႈၼွင်ႉတႆး ယႃႇဝႆႉၸႂ်ႁဵတ်းႁႂ်ႈတႆးႁၢႆလၢႆ။ ၶိူဝ်းတႆးပီႈၼွင်ႉႁဝ်းၸၢတ်ႈတႆး တေႁဵတ်းႁႂ်ႈၸိုင်ႈၸိုင်ႈတႆးပဵၼ်တႆး၊ တေႁဵတ်းႁႂ်ႈၸိုင်ႈၸိုင်ႈတႆးပဵၼ်တႆး။ ဝၼ်းၼႆႉပဵၼ်ဝၼ်းယိူင်းယႂ်ႇ ပီႈၼွင်ႉႁဝ်းၸၢတ်ႈတႆး လႆႈမႃးႁူပ်ႉထူပ်းၵၼ်၊ ၸၢတ်ႈတႆးလႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းၽၢၼ်။ ဝၼ်းၼႆႉပဵၼ်ဝၼ်းယိူင်းယႂ်ႇ ၸိုင်ႈၸိုင်ႈႁဝ်းၸၢတ်ႈတႆး ႁႂ်ႈမႂ်ႇသုင်ၶိုၼ်ႈယႂ်ႇ ၵျေႃႇသိူဝ်းၸႂ်ပီႈၼွင်ႉတႆး ယႃႇဝႆႉၸႂ်ႁဵတ်းႁႂ်ႈတႆးႁၢႆလၢႆ။ ၶိူဝ်းတႆးပီႈၼွင်ႉႁဝ်းၸၢတ်ႈတႆး တေႁဵတ်းႁႂ်ႈၸိုင်ႈၸိုင်ႈတႆးပဵၼ်တႆး၊ တေႁဵတ်းႁႂ်ႈၸိုင်ႈၸိုင်ႈတႆးပဵၼ်တႆး။ ဢေႃႈၶႃႈ ၼႂ်းၽဵင်းၵႂၢမ်းႁဝ်းၶႃႈၼႆႉၶႃႈၼေႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈၸမ်ထိုင်မႃးပီမႂ်ႇႁဝ်းၶႃႈယဝ်ႉလႄႈ ဢေႃႈၶႃႈ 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 ၵူႈတီႈၵေႃႈ တေႁွင်ႉၽဵင်းၵႂၢမ်းၸိူဝ်းၼႆႉသေ ႁပ်ႉတွၼ်ႈပီမႂ်ႇႁဝ်းၶႃႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယၢမ်ႈမႃး ၵူႈၵေႃႉၵေႃႈ မေႃႁွင်ႉၸွမ်းၵၼ်လႆႈၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးယွၼ်းတွင်ႈတၵ်ႉ ဢုပ်ႇဢူဝ်းပီႈၼွင်ႉႁဝ်း ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၸွမ်းၼင်ႇပီႈၼွင်ႉႁဝ်းၶဝ် လႆႈပၼ်မႃးတၢင်းႁၼ်ထိုင်လႄႈ ႁဝ်းၶႃႈလႆႈတုၵ်းယွၼ်းၵႂႃႇၼႆၶႃႈၼေႃႈ ဝႃႈယူႇတီႈလႂ်သေ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈ ယဝ်ႉၵေႃႈ ၼႂ်းပိုၼ်ႉတီႈပီႈၼွင်ႉႁဝ်းၶဝ် ယူႇၽိင်ႈၽႃႉလၢႆသီ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢမ်ႇဝႃႈၶၢဝ်ႇငၢဝ်းလၢၵ်ႇလၢႆးၸိူင်ႉႁိုဝ် ငဝ်းလၢႆးလႅၵ်ႈလၢႆႈၸိူင်ႉႁိုဝ် ၵူႈလွင်ႈလွင်ႈ တွင်ႈတၵ်ႉဢုပ်ႇဢူဝ်းၵၼ်မႃးလႆႈၶႃႈ။ သင်ဝႃႈမီးပီႈၼွင်ႉႁဝ်းၶဝ် မီးၶၢဝ်ႇငၢဝ်းလၢၵ်ႇလၢႆး မိူၼ်ၸိူင်ႉၼင်ႇ ၵၢၼ်တူင်ႉၼိုင် ၵၢၼ်သိုၵ်းၸိူဝ်းၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ် ဢမ်ႇၶႂ်ႈဢွၵ်ႇၼႃႈသေ တွင်ႈတၵ်ႉမႃးတီႈတႂ်ႈ ၶလိပ်ႉဝီႇတီႇဢူဝ်ႇႁဝ်းၼႆႉၼႆၵေႃႈ တွင်ႈတၵ်ႉဢုပ်ႇမႃးတၢင်းလႆႈ တၢင်းမႅတ်ႉသဵတ်ႉၸႃႇႁဝ်းၶႃႈလႆႈၼႆၶႃႈၼေႃႈ။ မႅတ်ႉသဵတ်ႉၸႃႇၼႆၶႃႈၼေႃႈ ဢိၼ်ႇပွၵ်ႉႁဝ်းၶႃႈၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးထွမ်ႇငိၼ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇၵဵင်း ယူႇဝဵင်းၼမ်ႉၶမ်းသေ ပႂ်ႉထွမ်ႇယူႇၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆး 2114 ၼႆႉ ပႂ်ႉပၼ်ႁႅင်းယူႇ တႆးႁႂ်ႈၶိုၼ်ႈယႂ်ႇသေၵမ်းၼႆၶႃႈ။ ဢေႃႈ ယဝ်ႉၵေႃႈ မႂ်ႇသုင် ပႂ်ႉထွမ်ႇယူႇၶႃႈၼႆၶႃႈ။ ဢေႃႈ ၼႆႉၵေႃႈ မီးလၢႆလၢႆၵေႃႉၼႆၶႃႈၼေႃႈ တီႈမွၵ်ႇလၢတ်ႈႁဝ်းၶႃႈမႃးၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ 12 ပၼ်းၼႃးၶႃႈၼႆၶႃႈ။ ဢေႃႈၶႃႈ ဢေႃႈ ၼႆႉၵေႃႈ တေပဵၼ် FC ႁဝ်းၶႃႈ ဢေႃႈၶႃႈ 12 ပၼ်းၼႃး ထွမ်ႇဝႆႉယူႇၵူႈတႃႇသေႇၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆး ပၼ်ႁႅင်းၸႂ်ပီႈတင်းသွင်ယူႇၶႃႈၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ မႂ်ႇသုင်ၶႃႈ ယူႇလမ်းပၢင်းၶႃႈဢေႃႈၼႆၶႃႈ။ ထွမ်ႇယူႇတၢင်းလမ်းပၢင်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈတင်းသွင်ၼႆၶႃႈ။ မႂ်ႇသုင်ၶႃႈ ယူႇတီႈသီႇသႅင်ႇ ႁပ်ႉထွမ်ႇယူႇၼႆၶႃႈ။ ဢေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈမိူင်းၵွၵ်ႇၶႃႈၼႆၶႃႈ။ ပီႈၼွင်ႉၶႃႈ ဢေႃႈၶႃႈ တၢင်းမိူင်းၵွၵ်ႇၵေႃႈ မီးလၢႆလၢႆၵေႃႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထွမ်ႇယူႇတီႈၵဵင်းမႆႇၶႃႈ ပီႈတင်းသွင်ၼႆၶႃႈ။ ဢေႃႈၶႃႈ ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ ယူႇတၢင်းၵဵင်းမႆႇ ၼမ်တႄႉတႄႉၼႆၶႃႈ။ မႂ်ႇသုင်ၶႃႈ လီႁၵ်ႉတႄႉၶႃႈ ပီႈတင်းသွင်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ ၼွင်ႉတင်းသွင်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ပီႈယုမ်ႉဝၢၼ်တႄႉ ထွမ်ႇယူႇတၢင်းၵုင်းထဵပ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ထွမ်ႇယူႇၸိုင်ႈမိူင်းၶႄႇၶႃႈၼႆၶႃႈ။ ဢေႃႈ ၶႃႈ ပီႈၼွင်ႉတႆးႁဝ်းၶႃႈ ယူႇတၢင်းၸိုင်ႈမိူင်းၶႄႇ ႁပ်ႉထွမ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈ ၵေႃႈ ႁပ်ႉထွမ်ႇယူႇၵဵင်းႁၢႆးၶႃႈၼႆၶႃႈ။ ဢေႃႈ ဢေႃႈၶႃႈ ဢေႃႈ ၼႆႉၵေႃႈ ၶႃႈ ပဵၼ်ပီႈၼွင်ႉၶႃႈ တီႈဢၼ် ႁပ်ႉတူၺ်းႁဝ်းၶႃႈဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈပီႈၼွင်ႉၶဝ် တွင်ႈတႃႇဢုပ်ႇဢူဝ်းမႃးဝႃႈ ယူႇတီႈလႂ်သေ ႁပ်ႉထွမ်ႇၶၢဝ်ႇငၢဝ်းၽိင်ႈၽႃႇသႃႇသီႇ ၼႂ်းပိုၼ်ႉတီႈပီႈၼွင်ႉၶဝ် ပဵၼ်ၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈမီးၽၢႆႇၵဵပ်းၶေႃႈမုၼ်းဝႆႉလႄႈ ၼႂ်းတွၼ်ႈၶၢဝ်ႇၸုပ်ႈသွင်ႁဝ်းၶႃႈ တေၶိုၼ်းဢဝ်မႃးလူဢၢၼ်ႇၼႄၵၼ်ၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ပီႈၼွင်ႉၽူႈႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈ ဢၼ်ၵူႈဝၼ်းဝၼ်းတႄႉၵေႃႈ တေပႅၵ်ႇၸႂ်ဢိတ်းၼိုင်ႈဝႃႈ ႁဝ်းၶႃႈဢဝ်တွၼ်ႈတူင်ႉတၵ်ႉပီႈၼွင်ႉၶဝ် မႃးဢၢၼ်ႇၼႂ်းၼႆႉၼႆၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈလႆႈႁၢင်ႈႁႅၼ်းဝႆႉ ပႆႇၵဵပ်းယဝ်ႉ ပႆႇတူဝ်ႈတၼ်းလႆႈလီလႄႈ ႁဝ်းၶႃႈလႆႈဢဝ်မႃးဢၢၼ်ႇၼႂ်းတွၼ်ႈၼႆႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ပီႈၼွင်ႉၶဝ် တူင်ႉတၵ်ႉဢုပ်ႇဢူဝ်းၵၼ်မႃးလႆႈ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၵွမ်ႉဝႃႈ ႁဝ်းၶႃႈလူဢၢၼ်ႇယဝ်ႉဝႆႉ ဢမ်ႇသူင်ႇမႃးထႅင်ႈတႄႉ ဢမ်ႇၸႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၶႂ်ႈႁႂ်ႈၸမ်ၸႂ်ၵၼ် မီးလွင်ႈၸမ်ၸႂ်ၵၼ် တူင်ႉတၵ်ႉဢုပ်ႇဢူဝ်းၵၼ်လႆႈ ၵူႈလွင်ႈလွင်ႈလႄႈ ၸင်ႇလႆႈမႃးဢွၵ်ႇလၢႆးၵၢၼ်သေ ဢေႃႈၶႃႈ တူင်ႉတၵ်ႉဢုပ်ႇဢူဝ်းၵၼ်ၵမ်းသိုဝ်ႈၼႆၶႃႈၼေႃႈ။ မီးလွင်ႈတၢင်းၸိူင်ႉႁိုဝ်ၵေႃႈ တွင်ႈထၢမ်ဢုပ်ႇဢူဝ်းၵၼ်လႆႈၶႃႈ။ ဢမ်ႇဝႃႈၸဵမ်ၵၢၼ်သိုၵ်းၵၢၼ်မိူင်းၼႆၶႃႈၼေႃႈ။ ဢၼ်ၼႆႉယူႇတီႈႁဝ်းၶႃႈပီႈၼွင်ႉသွင်ၵေႃႉ သင်ဝႃႈၸၢင်ႈတွပ်ႇလႆႈၼႆၵေႃႈ ႁဝ်းၶႃႈတေတွပ်ႇၵႂႃႇ။ ပေႃးဝႃႈဢမ်ႇတွပ်ႇလႆႈ ႁဝ်းၶႃႈတေတၢင်ႇထိုင်တၢင်းၼိူဝ်သေ ၽိတ်ႈမေႃဢဝ်ၽူႈယႂ်ႇၵူၼ်းလူင်ႁဝ်းၶႃႈ မႃးဢုပ်ႇဢူဝ်းတူင်ႉတၵ်ႉပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ၸိူဝ်းၶဝ်ႈမႃးၵမ်ႈပႃႈလိုၼ်းၼႆႉၵေႃႈ ယႃႇပေၽူမ်ႈၵႂႃႇတၢင်းလႂ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸွႆႈပိုၼ်ၽႄႈပၼ် ၶလိပ်ႉဝီႇတီႇဢူဝ်ႇၶႃႈၽွင်ႈၼႆၶႃႈဢေႃႈ။ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈပိုၼ်ႉႁူႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေဢဝ်တင်းပိုၼ်ႉႁူႉ ၽိင်ႈပီမႂ်ႇတႆး ဢမ်ႇၼၼ် ၽိင်ႈၵေႃႇၸဵင်ၼႆၶႃႈဢေႃႈ။ ၵူၼ်းႁဝ်းၼႆႉ ဢမ်ႇဝႃႈၸိူဝ်ႉၶိူဝ်းလႂ် မိူဝ်ႈလႆႈယူႇသဝ်းႁူမ်ႈၵၼ်လႄႈ လႆႈၵေႃႇတင်ႈၽိင်ႈၵူၼ်းႁူမ်ႈၵၼ် ၸွမ်းတီႈယူႇတီႈၵိၼ် ၼႂ်းတၼ်းႁဵင်းၽႂ်မၼ်းယဝ်ႉၼၼ်ႉ ပေႃးႁိုင်တၢမ်ႁိုင်မႃး တေၵိူတ်ႇမီးၽိင်ႈထုင်း ဢၼ်ဝႆႉပဵၼ်တီႈယုမ်ႇယမ် ၸုင်ၸႂ်မတ်ႉၸႂ်လႄႈ တိုဝ်းမၼ်ႈႁဵတ်းၸွမ်းမႃး ပၢၼ်ယဝ်ႉပၢၼ် တွၼ်ႈတႃႇမုၵ်ႉၽုင်ၵူၼ်း ဢမ်ႇၼၼ် ၽိင်ႈၵူၼ်းၸဝ်ႈၵဝ်ႇ တေလႆႈယူႇၵတ်းယဵၼ်ႁိၼ်ႉၼွၼ်း။ လိူဝ်ၼၼ်ႉ ၼင်ႇႁိုဝ်လွင်ႈႁႃၵိၼ်လဵင်ႉတွင်ႉ ၼႂ်းၽိင်ႈၵူၼ်း တေတင်ႈၼိမ်မၼ်ႈၵႅၼ်ႇၼၼ်ႉ သၢႆၶိူဝ်းၽႂ်မၼ်း သၢႆၽႂ်ၶိူဝ်းမၼ်း ၸင်ႇလႆႈၵေႃႇတင်ႈၽိင်ႈထုင်းဝႆႉလၢႆလၢႆဢၼ် ၸွမ်းၵႃႇလတေႇသၶၢဝ်းယၢမ်းလႄႈ ဢွင်ႈတီႈမႃးသေ ၸႂ်ႉတိုဝ်းႁဵတ်းၸွမ်းလႄႈ ပႂ်ႉပႃးမျၢတ်ႈပႅင်းၵၼ်ၼႆႉယူႇ။ ၼႂ်းၵႃႈၽိင်ႈထုင်းၸိူဝ်းၼႆႉ ၸႂ်ႉတိုဝ်းၵၼ်သိုပ်ႇသိုပ်ႇမႃး ၼႂ်းၽိင်ႈၵူၼ်းၽႂ်မၼ်း ၵူႈၶူပ်ႇၵူႈပီၼၼ်ႉ မီးပႃးၽိင်ႈပီမႂ်ႇ ဢမ်ႇၼၼ် ၽိင်ႈႁပ်ႉတွၼ်ႈပီမႂ်ႇၼႆ ၸွမ်းယူႇၽိင်ႈၼိုင်ႈၼႆၶႃႈ။ ပီမႂ်ႇၶိူဝ်းတႆးၼႆၶႃႈၼေႃႈ။ ၵူၼ်းၶိူဝ်းတႆးႁဝ်း ၵူႈၸုမ်းၸုမ်း ၸိူင်ႉၼင်ႇ ထႆး လၢဝ်း ယူၼ်း တႆးလူင် တႆးၶိုၼ် တႆးလိုဝ်ႉ တႆးလႅမ် တႆးၼုင်း တႆးမၢဝ်း တႆးဢႃးႁူမ်ႇ တႆးၶမ်းတီႈ လႄႈ တႆးလႅင် ၸဵမ်ၸိူဝ်းၼႆႉ ပဵၵ်ႉသမ်ႉဝႃႈ ဢမ်ႇလႆႈယူႇၵႆႉၸမ်ၵၼ် သုၼ်ႇလၢႆ ယူႇယၢၼ်ၵႆၵၼ် ၵႃႈႁိုဝ်ၵေႃႈယႃႇ ၽိင်ႈပီမႂ်ႇ ဢမ်ႇၼၼ် ၽိင်ႈထုင်းႁပ်ႉတွၼ်ႈပီမႂ်ႇၼႆႉ တီႈမႃးမၼ်းမိူၼ်ၵၼ်လႄႈ ယင်းပဵၼ်ဝၼ်းလဵဝ် လိူၼ်လဵဝ်ၵၼ် ၵူႈတီႈတီႈ။ ဝၼ်းပီမႂ်ႇတႆးၼႆႉ ပဵၼ်ဝၼ်းလိူၼ်ဢၢႆႈ ၶိုၼ်ႈ 1 ၶမ်ႈ ၵူႈပီပီ တေယူႇမွၵ်ႈၵၢင်လိူၼ်ၼူဝ်ႇဝႅမ်ႇပႃႇ ၵူႈပီသေ ပေႃးပဵၼ်ပီသွၼ်ႉၼႆ တေယူႇၼႂ်းမွၵ်ႈၵၢင်လိူၼ်တီႇသႅမ်ႇပႃႇ ၵူႈပီ ၸိူင်ႉၼႆ။ မိူဝ်ႈပၢၼ်ပူႇမွၼ်ႇၼၢႆးယႃႉ ၵူၼ်းၶိူဝ်းတႆးႁဝ်း ၵူႈၸုမ်းၸုမ်း လႆႈတိုဝ်းဢဝ် ဝၼ်းလိူၼ်ဢၢႆႈၶိုၼ်ႈ 1 ၶမ်ႈၼႆႉ ပဵၼ်ဝၼ်းပီမႂ်ႇမိူၼ်ၵၼ်မႃးၵူႈတီႈ။ လိူၼ်ဢၢႆႈၼႆႉ မၢင်တီႈႁွင်ႉဝႃႈ လိူၼ်ၸဵင် ဢမ်ႇၼၼ်ၵေႃႈ လိူၼ်ၵဵင်ၼႆ။ ပေႃးဝႃႈလိူၼ်ဢၢႆႈၼႆတႄႉ ၵူၼ်းတႆးႁဝ်း ႁူႉၸၵ်းၵၼ်ၵူႈၶိူဝ်းၶိူဝ်း ဢမ်ႇဝႃႈသၢႆၶိူဝ်းလႂ်ၼႆၶႃႈဢေႃႈ။ ဢေႃႈၶႃႈ လၵ်းၼီႈပီမႂ်ႇတႆးၼႆၶႃႈ။ ၵူၼ်းၶိူဝ်းတႆးႁဝ်း လႆႈၸႂ်ႉတိုဝ်း လၵ်းပိူင် 12 လိူၼ် ၸွမ်းၸိုဝ်ႈလႅင်လၢဝ် ၼၵ်ႉၶၢတ်ႈလႅင်လၢဝ်ၼႆႉ ၵူၼ်းၶိူဝ်းတႆးသုၼ်ႇယႂ်ႇ သူင်ႁွင်ႉဝႃႈ မိင်ႈပီ ႁူမ်ႈတင်းထႆး လႄႈလၢဝ်း ဢၼ်ပဵၼ် ၸႂ်ႉ ၼူ ပဝ်ႉ ဝူဝ်း ယီး သိူဝ် မဝ်ႉ ပၢင်တႆး သီ ငိူၵ်ႈ သႆႈ ငူး သီႇငႃႉ မႃႉ မိတ်ႉ ပႄႉ သၼ် လိင်း ႁဝ်ႉ ၵႆႇ သဵတ်ႉ ၼႆၶႃႈၼေႃႈ သဵတ်ႉ မႃ ၵႆႇ မူ ၸိူဝ်းၼႆႉ လၵ်းပိူင် ၸိူင်ႉဝႃႈၼႆႉ တႆးလူင် တႆးမၢဝ်း ႁွင်ႉဝႃႈ လၵ်းၼီႈ တၢင်ႇၸိုဝ်ႈလုၵ်ႈလၢင်းၵၼ်တေႃႈၶႃႈ တၢင်ႇၼႆၶႃႈၼေႃႈ တၢင်ႇၸိုဝ်ႈလုၵ်ႈလၢင်းၵေႃႈ သူင်ၸႂ်ႉတိုဝ်းၸွမ်းလၵ်းပိူင် မိင်ႈပီ ၼႆႉမိူၼ်ၵၼ် ၸိူင်ႉၼင်ႇ ပေႃးပဵၼ်လုၵ်ႈၸၢႆး သူင်တၢင်ႇၸိုဝ်ႈ တႄႇဢဝ် လုၵ်ႈၵေႃႉငဝ်ႈၵႂႃႇပဵၼ် ဢၢႆႈ ယီႈ သၢမ် သႂ်ႇ ငူဝ်ႉ လုၵ်ႈ ဢိတ်း ၼုမ်ႇ လဵၵ်ႉ လိုၼ်း ၵွႆႈ။ သင်ပဵၼ်လုၵ်ႈယိင်း သူင်တၢင်ႇဝႃႈ ယေႈ ဢီႈ ဢီႇ ဢမ် ဢၢႆႇ ဢူဝ်ႈ ဢူၵ်း ဢိတ်း ၼုမ်ႇ လဵၵ်ႉ လိုၼ်း ၵွႆႈ ၸဵမ်ၸိူဝ်းၼႆႉ ၵွပ်ႈပိူဝ်ႈၵူၼ်းတႆးလူင် တႆးမၢဝ်း လႆႈတၢင်ႇလၵ်းၼီႈ ဢၼ်ဢဝ်ၸွမ်းလၵ်းပိူင်မိင်ႈပီ ၸႂ်ႉတႃႇၾိင်ႈၵူၼ်းတူဝ်ၵဝ်ႇမႃးလႄႈ ၸင်ႇမီးၾိင်ႈပီမႂ်ႇ ၼႂ်းလိူၼ်ၸဵင်မႂ်ႇဝၼ်းၼိုင်ႈ လိူၼ်ဢၢႆႈ လိူၼ်ၸၢႆႈမႂ်ႇဝၼ်းၼိုင်ႈသေ လႆႈယိပ်းတိုဝ်းသိုပ်ႇမႃးတေႃႇဝၼ်းမိူဝ်ႈၼႆႉၼႆႉယူႇ။ တီႈတႄႉမၼ်း လၵ်းၼီႈၼႆႉပဵၼ် ၽႃႇသႃႇၵႂၢမ်းလၢတ်ႈဢၼ်လၢႆး ၵၼ်ႇတေႃးၶႃႈ ၽႃႇသႃႇၵႂၢမ်းလၢတ်ႈ ဢၼ်လႆႈဢူမ်သူပ်းမႃးပဵၼ်ပီယၢဝ်းၶၢဝ်းႁိုင်ၼၼ်ႉသေ ဢၼ်ပဵၼ်သၵ်ႉၵရၢတ်ႈတူဝ်ၼပ်ႉဢၢၼ်ႇ ဢၼ်တႆးလူင်သူင်ႁွင်ႉၵၼ်ဝႃႈ ပီမိူင်းၼၼ်ႉ ၼႂ်းပီပုတ်ႉထ 2563 2564 ၼႆႉ လႆႈမႃးယဝ်ႉ 2114 ပီယဝ်ႉ။ ပီမိူင်း 2114 ၼီႈၼႆႉ ပဵၼ်သၵ်ႉၵရၢတ်ႈတႆးလူင် တႆးမၢဝ်းလႄႈ တႆးၼိူဝ် ၸိူဝ်းလူင်းမႃးၸွမ်းသၢပ်ႇၼမ်ႉၶူင်းပဵၼ်ႁူဝ်ႁႅၵ်ႈ။ ပီမိူင်းတႆး ဢမ်ႇၼၼ် တႆးသၵ်ႉၵရၢတ်ႈပီတႆးၼႆၶႃႈ။ ၸွမ်းဢဝ်ပိုၼ်းမၢၼ်ႈလႄႈ ၽိုၼ်မၢႆၸွႆႈတွင်းၶႄႇ ႁူမ်ႈတင်းၵႂၢမ်းမွၵ်ႇလၢတ်ႈ ၽူႈႁၵ်ႉၸၢဝ်းတႆး လူင်လၢႆလၢႆၸဝ်ႈယဝ်ႉ လႆႈႁူႉငိူၼ်ႈငဝ်ႈမႃးဝႃႈ ပီမိူင်းတႆး ဢမ်ႇၼၼ် တႆးသၵ်ႉၵရၢတ်ႈၼႆႉ တႄႇၼပ်ႉဢၢၼ်ႇတင်ႈပီ ဢၼ်ၸဝ်ႈၶုၼ်ယီႈ လုၵ်ႈၸၢႆးၵေႃႉထီႉသွင် ၶုၼ်ဢူႇတီႇၾႃႉ ၸိုဝ်ႈၶိူဝ်းႁိူၼ်းၸဝ်ႈမိူင်းၼွင်သႄၼႆၶႃႈ ၸဝ်ႈမိူင်းၼွင်သႄ ၸဝ်ႈမိူင်းၼွင်သႄ ဢွၼ်ဢဝ်ၶႃႈဝၢၼ်ႈၵူၼ်းမိူင်းၵမ်ႈၽွင်ႈ လွင်ႈလူင်းၸွမ်းလမ်းၼမ်ႉၶူင်း မႃးတႄႇတင်ႈဝၢၼ်ႈမိူင်းမၢဝ်း တီႈႁိမ်းၽင်ႇၼမ်ႉမၢဝ်း မိူဝ်ႈဢွၼ်တၢင်းပီၶရိတ်ႉမွၵ်ႈ 93 ထိုင် 93 94 ပီ တႆးလူင် သူင်ၼပ်ႉဢဝ် ၵုၼ်းမုၼ်ဢၼ်ဝႃႈ မႅၼ်ႈမွၵ်ႈပီပုတ်ႉထ 450 ၼၼ်ႉမႃးၼႆၵၼ်။ ၼမ်ႉမၢဝ်းၼႆႉ မိူဝ်ႈဢွၼ်တၢင်းႁွင်ႉၼမ်ႉႁူၺ်ႈလီႇ ၸၢဝ်းမၢၼ်ႈတႅမ်ႈမႃးပဵၼ် သူၺ်ႇလီႇ ၸၢဝ်းၶႄႇသမ်ႉ ယိူင်ႈၸၢဝ်းမၢၼ်ႈသေ တႅမ်ႈၸွမ်းသဵင်ဝႃႈ ယွႆႈလီႇ ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉလွင်ႈတၢင်းၸိူင်ႉၼင်ႇဝႃႈမႃးၼႆႉလႄႈ ၵူၼ်းၸၢဝ်းၶိူဝ်းတႆးႁဝ်းၵမ်ႈၼမ် ၸင်ႇလႆႈယိပ်းတိုဝ်းဢဝ်ပီဢၼ်ၸဝ်ႈၶုၼ်ယီႈဢွၼ်ဢဝ်ၶႃႈဝၢၼ်ႈၵူၼ်းမိူင်းလူင်းမႃးတင်ႈသိုင်ႇမိူင်း မိူင်းမၢဝ်း တီႈႁိမ်းၽင်ႇၼမ်ႉမၢဝ်းၼၼ်ႉ မႃးပဵၼ်ပီမိူင်း ဢမ်ႇၼၼ် သၵ်ႉၵရၢတ်ႈ ပိူဝ်ႈတႃႇၸႂ်ႉသၢႆၶိူဝ်းတူဝ်ၵဝ်ႇသေ သိုပ်ႇတိုဝ်းမႃးတေႃႇထိုင်ဝၼ်းမိူဝ်ႈၼႆႉၵၼ်ယူႇၼႆယူႇ။ ၼႂ်းပီပုတ်ႉထ 2563 ထိုင် 2564 ၼႆႉ တႆးသၵ်ႉၵရၢတ်ႈ ဢမ်ႇၼၼ် ပီမိူင်းတႆး လႆႈမႃးယဝ်ႉ 2114 ၼီႈ။ ယူႇၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2020 ၼႆႉ ၸၢဝ်းၶိူဝ်းတႆးႁဝ်း ၸင်ႇႁွင်ႉပီတူဝ်ၵဝ်ႇဝႃႈ ပီမႂ်ႇတူဝ်ၵဝ်ႇ ၼႂ်းပီ 2019 ထိုင် 2020 ၼႆႉဝႃႈ လၵ်းၼီႈပီတႆး လပ်းမူတ်ႉပီပႄႉ ပီမိူင်း 2114 ၼီႈ ဝႃႈၸွမ်းလၵ်းၸိူင်ႉၼႆ။ မိူဝ်ႈၶႂ်ႈႁူႉပီမိူင်းပီတႆး ဢမ်ႇၼၼ် တႆးသၵ်ႉၵရၢတ်ႈၼၼ်ႉ တေလႆႈဢဝ်ပီပုတ်ႉထမိူဝ်ႈလဵဝ်တင်ႈ ယဝ်ႉဢဝ်ပီဢၼ်ၶုၼ်ယီႈတင်ႈမိူင်းမၢဝ်းၼၼ်ႉ မႃးထွၼ်ဢွၵ်ႇၼႆၸိုင် တေလႆႈပီမိူင်းတႆး ပီတႆး ဢမ်ႇၼၼ် တႆးသၵ်ႉၵရၢတ်ႈ ၸိူင်ႉၼင်ႇပီၶရိတ်ႉ 2019 ထိုင် 2020 ၼႆႉ ပီပုတ်ႉထသမ်ႉ 2563 ထိုင် 2564 ၼီႈ။ ဢဝ်ပီဢၼ်ၸဝ်ႈၶုၼ်ယီႈတင်ႈမိူင်း 450 မႃးထွၼ် ယဝ်ႉလႆႈ 2114 ၼီႈၼၼ်ႉ ပဵၼ်ပီမိူင်းတႆးမႃးၶႃႈၼေႃႈ။ ပီသႃႇသၼႃႇ 2564 ၶိုၼ်းမႃးထွၼ် 450 ပီတႆး လႆႈဝႆႉယူႇ 2114။ ဝၢႆးလိူၼ်ဢေႇပရႄႇ ပီ 2020 ယဝ်ႉ ၸင်ႇၵွင်ႉလႆႈပီမိူင်းတၢင်ႇၸၢဝ်းၶိူဝ်း ၼႆၼၼ်ႉယူႇ။ ပီမိူင်း ဢမ်ႇၼၼ် သၵ်ႉၵရၢတ်ႈ ဢမ်ႇၼၼ် ပီတႆး 2114 ၼီႈ ဢၼ်တႆးႁဝ်းၼပ်ႉဢၢၼ်ႇၸႂ်ႉတိုဝ်းၵၼ်ယူႇၼႆႉ ပဵၼ်ပီမိူင်းၸၢဝ်းတႆးလူင် ၸၢဝ်းတႆးမၢဝ်း လႄႈ ၸၢဝ်းတႆးၼိူဝ် မၢင်ဢွင်ႈတီႈ ၼၼ်ႉသေၵေႃႈ တင်းၸၢဝ်းတႆးတၢင်ႇၶိူဝ်း ၸိူင်ႉၼင်ႇ ထႆး လၢဝ်း ၶိုၼ် လိုဝ်ႉ လႅမ် ဢႃႇႁူမ်ႇ လႄႈ ၼုင်း လုင်းၶဝ် ၵေႃႈၵဵဝ်ႇၶွင်ႈၵၼ်ယူႇ ၵဵဝ်ႇၶွင်ႈၵွင်ႉၺႃးၵၼ် တီႈလိူၼ်ၸဵင် ဢမ်ႇၼၼ် လိူၼ်ဢၢႆႈမႂ်ႇ 1 ၶမ်ႈ ပဵၼ်ဢၼ်လိူၼ်ႁႅၵ်ႈ လိူၼ်ႁူဝ်ပီၼၼ်ႉမိူၼ်ၵၼ်။ ၸိူင်ႉၼင်ႇ လၵ်းၼီႈပီတႆး ပီလမ်းမူတ်ႉ ၼႂ်းပီ 2019 ထိုင် 2020 ၼႆႉ ဢၼ်ဢိင်ဢဝ်လၵ်းပိူင် မႄႈပီ လုၵ်ႈပီ ပီၵပ်းၸႂ် 60 လွၵ်းသေ ၼပ်ႉသွၼ်ႉ ယိပ်းတိုဝ်းၵၼ်မႃးသေ ႁွင်ႉၵၼ်ဝႃႈ လိူၼ်ဢၢႆႈ လိူၼ်ၸဵင် ဢမ်ႇၼၼ် လိူၼ်ၵဵင်မႂ်ႇဝၼ်းၼိုင်ႈ ပဵၼ်ဝၼ်းပီမႂ်ႇတႆးၼႆၼၼ်ႉ ၵူၼ်းတႆးႁဝ်းၵူႈၶိူဝ်းၶိူဝ်း ႁူႉၸၵ်းၵၼ်လႄႈ ယိပ်းတိုဝ်းၵၼ်ယူႇၵူႈတီႈ။ ပေႃးပဵၼ်လၵ်းပိူင် ဢၼ်ၵဵဝ်ႇၵၼ်တင်း ၼႂ်းၽိင်ႈၵူၼ်း ဢမ်ႇၼၼ် ၼႂ်းတူင်ႇဝူင်းၵူၼ်း လၵ်းၼႆႉ ၸႂ်ႉတိုဝ်းမိူၼ်ၵၼ် ၵူႈၶိူဝ်းသၢႆ ပီမိူင်းၵူၺ်း ဢၼ်ပိူင်ႈၵၼ်ၼႆႉၶႃႈၼေႃႈ။ မီးပီမိူင်းၵူၺ်း ဢၼ်ပိူင်ႈၵၼ် ၵွပ်ႈၽူႈဢွၼ်ႁူဝ်ၵေႃႇတင်ႈဝၢၼ်ႈမိူင်း ပႅၵ်ႇပိူင်ႈၵၼ်ၶႃႈဢေႃႈ။ ဢေႃႈၶႃႈ ၾိင်ႈၵေႃႇၸဵင် ဢမ်ႇၼၼ် လၵ်းပိူင်ပီမႂ်ႇတႆးၼႆႉၶႃႈ။ ၾိင်ႈၵေႃႇၸဵင် ဢမ်ႇၼၼ် လၵ်းပိူင်ပီမႂ်ႇတႆးၼႆႉ ပၢၼ်မိူဝ်ႈလဵဝ် မႅင်ႇဝႆႉပဵၼ်သီႇတွၼ်ႈသေ ႁဵတ်းမႃး။ တွၼ်ႈႁူဝ်တီး ပႂ်ႉၸဵင်ပွင်ႇဝႃႈ ပႂ်ႉႁပ်ႉတၵ်ႉၼၢႆ ႁၢင်ႈႁႅၼ်းပႂ်ႉႁပ်ႉတွၼ်ႈ လိူၼ်ၸဵင် လိူၼ်ဢၢႆႈ ၼႂ်းဝၼ်းလိူၼ် 12 လပ်း ဢၼ်တိုဝ်းပဵၼ်ဝၼ်းသဵင်ႈပီၵဝ်ႇ။ တွၼ်ႈသွင် ပၢႆၸဵင် ပၢႆၸဵင် ပဵၼ်ၵႂၢမ်းတႆးမွၼ် ပွင်ႇဝႃႈ ၵွမ်ႈဝႆႈ။ ပၢႆၸဵင် ၸင်ႇပွင်ႇဝႃႈ ၵွမ်ႈဝႆႈ ၵႃႇရဝႃႉ ၼပ်ႉယမ် လိူၼ်ၸဵင် လိူၼ်ဢၢႆႈ ဢၼ်ပဵၼ်လိူၼ်ႁူဝ်တီး ၼႂ်းပီမႂ်ႇ ၵူႈပီပီ။ ဝၼ်းလိူၼ်ၸဵင်မႂ်ႇ 1 ၶမ်ႈၼႆႉ မိူဝ်ႈၵွၼ်ႇတႄႉ မီးၵၢၼ်ၶိုၼ်ႈပၼ် ထႃႇၼႃႉတႃၶုၼ် ၵူၼ်းႁၢပ်ႇၵၢၼ်ၶုၼ်မိူင်းၶဝ် မီးၵၢၼ်ပၼ်သူးၼႆႉၶႃႈ မီးၵၢၼ်ပၼ်သူး တီႈၽူႈႁဵတ်းၵၢၼ်လီ ၸွႆႈၾိင်ႈၵူၼ်း ၸွႆႈတူင်ႇဝူင်းၵူၼ်းၶဝ်။ ပၢၼ်မိူဝ်ႈလဵဝ်သမ်ႉ ပွတ်းၼႂ်ထွမ်ႇလိၵ်ႈထမ်း ဢၼ်ပဵၼ်ၵႂၢမ်းသွၼ် ၸွမ်းၵၢပ်ႈပၢၼ် ဢိၵ်ႇတင်းမီးပၢင်ၵုမ်ဢုပ်ႇဢူဝ်း ဢၼ်ၵဵဝ်ႇလူၺ်ႈလိၵ်ႈလၢႆး ၾိင်ႈငႄႈၾိင်ႈထုင်း ပိုၼ်းမိူင်း ၼႂ်းတူင်ႇဝူင်းၵူၼ်းၸၢဝ်းၶိူဝ်းတူဝ်ၵဝ်ႇ ၸွမ်းတီႈလႂ်တီႈၼၼ်ႈ ၸိူဝ်းၼႆႉ။ တွၼ်ႈသၢမ် ၵိၼ်ၸဵင် ၵိၼ်ၸဵင်ၼႆႉ ပွင်ႇဝႃႈ ၶပ်းၶိုင်လဵင်ႉၶဝ်ႈၽၵ်းတၢင်းၵိၼ် တီႈၽူႈထဝ်ႈၵူၼ်းၵႄႇလႄႈ ပီႈၼွင်ႉသၢႆၶိူဝ်းတင်းလၢႆ ဢၼ်မီးတင်းၶဝ်ႈတူမ်ႈလႅမ် ၶဝ်ႈပုၵ်းငႃး ၶဝ်ႈပုၵ်းငႃးလႄႈ ၶဝ်ႈယႃႇၵူႉ ႁူမ်ႈတင်းၾိင်ႈလူႇ ၶဝ်ႈမႂ်ႇၸွမ်းၾိင်ႈထုင်းသႃႇသၼႃႇ ဢၼ်ၸဝ်ႈၵဝ်ႇၵိူဝ်းလီ ႁင်းၽႂ်မၼ်း ႁင်းၽႂ်ႁင်းမၼ်း ဢမ်ႇၸႅၵ်ႇသႃႇသၼႃႇ ၼႂ်းဝၼ်းပီမႂ်ႇ မိူဝ်ႈလိူၼ်ၸဵင် လိူၼ်ၵဵင် လိူၼ်ဢၢႆႈၼႆႉ။ တွၼ်ႈလိုၼ်းသုတ်းတႄႉ လဵၼ်ႈၸဵင် လဵၼ်ႈၸဵင် ပွင်ႇဝႃႈ ႁဵတ်းပွႆးမုၼ်သိူဝ်း ၼႂ်းယၢမ်းၵၢင်ၶမ်ႈၵၢင်ၶိုၼ်းသေ ဢဝ်ပဵၼ်လွင်ႈယုၵ်ႉယွင်ႈၾိင်ႈငႄႈလႄႈ ၸူမ်းသိူဝ်းႁပ်ႉတွၼ်ႈပီမႂ်ႇ သူင်ႇသၢင်ႇပီၵဝ်ႇၸိူင်ႉၼၼ်။ မိူၼ်ၸိူင်ႉၼင်ႇ ၵႃႈသႅင်းတႆး ႁွင်ႉၵႂၢမ်း ၵႃႈၼူၵ်ႉ ၵႃႈတူဝ်း လဵၼ်ႈလၢႆးၸိူင်း ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ လၢႆးၼပ်ႉလၵ်းၼီႈပီတႆးလႄႈ ပီမိူင်းတႆးၼႆၶႃႈၼေႃႈ။ ဢေႃႈ ၶႂၢမ်းပၼ်ၶႃႈ ၶေႃႈ ၵမ်းလႆႈတေၵေႃႈပဵၼ် ဢေႃႈၶႃႈ ၵူၼ်းၸိူဝ်ႉၸၢတ်ႈတႆးႁဝ်း ၵူႈၸၢဝ်းၶိူဝ်း တူဝ်ႈလုမ်ႈၾႃႉ မိူဝ်ႈပူၼ်ႉမႃးပီ မိူင်းမွၵ်ႈ 2500 ထိုင် 3000 ပီပူၼ်ႉၼၼ်ႉ လႆႈႁၼ်မီးၾိင်ႈပီမႂ်ႇမိူၼ်ၵၼ် ၸႂ်ႉတိုဝ်းၾိင်ႈပီမႂ်ႇ ပၵ်းပိူင်လဵဝ်ၵၼ်။ ပၵ်းပိူင်လဵဝ်ၵၼ် ဢၼ်ဝႃႈၼၼ်ႉ ယူႇၼိူဝ်ပိုၼ်ႉထၢၼ် 12 လိူၼ်မိူၼ်ၵၼ်။ ၼိုင်ႈပီသုတ်းသဵင်ႈ တီႈပၢႆလိူၼ် 12 သေ တႄႇငဝ်ႈမိူဝ်ႈ တူၼ်ႈလိူၼ် 1 လိူၼ်ဢၢႆႈ မိူၼ်ၵၼ်လႄႈ ႁူမ်ႈသဵင်သေ လၢတ်ႈလႆႈဝႃႈ လႅၵ်ႈလၢႆႈပီၵဝ်ႇ ပီမႂ်ႇ မိူဝ်ႈလိူၼ်ဢၢႆႈၶိုၼ်ႈ 1 ဝၼ်း ၵူႈပီၵူႈတီႈၼႆယူႇ။ လိူၼ်ဢၢႆႈ လိူၼ်ၸဵင် ဢမ်ႇၼၼ် လိူၼ်ၵဵင်ၼႆႉ ၸၢဝ်းၶိူဝ်းတႆးႁဝ်း ၵူႈဢွင်ႈတီႈ ၼပ်ႉပဵၼ်လိူၼ်ႁူဝ်တီး တႃႇၼိုင်ႈပီလႄႈ ၸင်ႇဢွၼ်ၵၼ်ႁွင်ႉႁဵၵ်ႈဝႃႈ ပီမႂ်ႇ ဝၼ်းပီမႂ်ႇ။ ၵႃႈပဵၼ်ၸၢဝ်းတႆးၵူႈတီႈတီႈ ဢမ်ႇဝႃႈၼႂ်းမိူင်းၵႂၢင်ႇသီႇ ၵႂၢင်ႇတူင်ႇ ယူႇၼၢၼ်ႇ မိူင်းတႆး မိူင်းမၢၼ်ႈ မိူင်းဢႃႇသၢမ်ႇ မိူင်းဢရုၼ်ႇၼၶျွၼ်းၼႆႉၼေႃႈ မိူင်းထႆး မိူင်းလၢဝ်း မိူင်းၵႅဝ်ႈ ၸႂ်ႉတိုဝ်းလိူၼ်ဢၢႆႈ လိူၼ်ၸဵင်ၼႆႉ ပဵၼ်လိူၼ်ႁူဝ်ပီမႃးလွၼ်ႉလွၼ်ႉ ဝၢႆးလင် 19 ႁူဝ်ပၢၵ်ႇပီ ဝၢႆးလင် 19 ႁူဝ်ပၢၵ်ႇၸဵင်ပီ ပူၼ်ႉမႃးမွၵ်ႈ 200 ပီလိူဝ်လိူဝ်ၼၼ်ႉ မႃးတၢင်းၼႆႉ ၵွပ်ႈဝၢၼ်ႈမိူင်းလႅၵ်ႈလၢႆႈ ၸွမ်းၶၢဝ်းယၢမ်းဢွင်ႈတီႈလႄႈ ဢမ်ႇၼၢတ်ႈၵၢၼ်မိူင်းသေ မီးလွင်ႈတတ်းမၵ်းလႅၼ်လိၼ် ပဵၼ်ဝၢၼ်ႈၽႂ်မိူင်းမၼ်းမႃးလႄႈ ၾိင်ႈထုင်းပီမႂ်ႇၵေႃႈ ၸင်ႇလႅၵ်ႈလၢႆႈၸွမ်း မိူၼ်ႁူႉၵၼ်ယူႇယၢမ်းလဵဝ်။ ၼၼ်သေတႃႉၵေႃႈယႃႇ ၾိင်ႈပီမႂ်ႇၼႆႉ ၾိင်ႈပီမႂ်ႇ မိူဝ်ႈလိူၼ်ဢၢႆႈ လိူၼ်ၸဵင်ၼႆႉ ပဵၼ်ၵၢၼ်ယူႇသဝ်းၵိၼ်သၢင်ႈ ဢမ်ႇၼၼ် ၵၢၼ်ႁႃလဵင်ႉတွင်ႉၼႃႈႁိူၼ်း သုၼ်ႇလၢႆ ယင်းလႆႈပိုင်ႈၼမ်ႉၾႃႉသၢႆၽူၼ်ယူႇလႄႈ ၸင်ႇပႂ်ႉပႃးမႅတ်ႇပႅင်းၵၼ်ဝႆႉ ၵူႈၸၢဝ်းၶိူဝ်း။ မၢင်တီႈမၢင်မိူင်းၼႆႉ ပႅၵ်ႉသမ်ႉဝႃႈ တၢင်းၽႅၼ်တြႃးဝၢၼ်ႈမိူင်း ဢမ်ႇၸႂ်ႉတိုဝ်းယဝ်ႉသေတႃႉ တၢင်းၵၢၼ်တူင်ႇဝူင်းၵူၼ်းတႄႉ တိုၵ်ႉၸႂ်ႉတိုဝ်းၵၼ်ယူႇၵူႈတီႈတီႈ ဢမ်ႇဝႃႈၸိူဝ်ႉၸၢတ်ႈတႆးသၢႆၶိူဝ်း ယင်းတိုၵ်ႉၸႂ်ႉတိုဝ်းၵၼ်ယူႇတင်းပိုၵ်းၼႆၶႃႈဢေႃႈ။ ဢေႃႈၶႃႈ။ တႃႇၵူၼ်းၸိူဝ်ႉၸၢတ်ႈတႆးႁဝ်း တေၶဝ်ႈႁႃသူႇၸႂ်ၵၼ် ဢုပ်ႇဢူဝ်းၵၼ် ႁူမ်ႈၵၼ်ၽုၵ်ႇၸိူဝ်ႉၽၼ်း ၼမ်ႉၸႂ်ႁၵ်ႉၸၢတ်ႈ ႁၵ်ႉၾိင်ႈငႄႈလႆႈၼႆႉ မီးလၢႆးလဵဝ်ၵူၺ်း။ ဢဝ်လၢႆးၾိင်ႈငႄႈ ၵပ်းသိုပ်ႇတိတ်းတေႃႇၵၼ်ၼႆႉၵူၺ်း ဢၼ်တေပူၼ်ႉလွတ်ႈ ဢမ်ႇၼၢတ်ႈၵၢၼ်မိူင်းလႆႈၼႆႉ ၽူႈတႅမ်ႈႁၼ်ထိုင်ၼင်ႇၼႆ။ ၸင်ႇဝႃႈ ၵူၼ်းၼုမ်ႇယိင်းၸၢႆး ၸၢဝ်းၶိူဝ်းတႆးႁဝ်းၶဝ် ဢွၼ်ၵၼ်ယုၵ်ႉယွင်ႈ ပႂ်ႉပႃး မျၢတ်ႈပႅင်း ၾိင်ႈငႄႈတႆးႁဝ်း ၵပ်းသၢၼ်ၵွင်ႉၵၢႆႇၵၼ် ႁႂ်ႈႁူႉပွင်ႇလွင်ႈၾိင်ႈငႄႈၵၼ် ၵူႈသၢႆ ၵူႈသၢႆ ၸၢဝ်းၶိူဝ်း ၼႂ်းဝၼ်းၼႃႈလႆႈသေၵမ်း။ ၸင်ႇဝႃႈ ၸွမ်းလၵ်းပိူင်မၼ်းယဝ်ႉ ပီမႂ်ႇတႆး ဢၼ်ၵူၼ်းၶိူဝ်းတႆးႁဝ်း ႁဵတ်းပွႆးယုၵ်ႉယွင်ႈ ၸူမ်းတွၼ်ႈၵၼ် တူဝ်ႈလုမ်ႈၾႃႉ မိူဝ်ႈဝၼ်းထီႉ 26 ထိုင် 27 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၼၼ်ႉ ပဵၼ်ပွႆးပီမႂ်ႇၸၢဝ်းၶိူဝ်းတႆး ဢၼ်တေဢွၼ်ၵၼ်သူင်ႇသၢင်ႇပီၵဝ်ႇ လၵ်းၼီႈပီတႆး ၵတ်းၵႆႈပီမူ ပီမိူင်းတႆး 2113 ၼီႈသေ ႁပ်ႉႁူမ်ၸူမ်းတွၼ်ႈပီမႂ်ႇတႆး လၵ်းၼီႈပီတႆး ၶူတ်ႉၸႂ်ပီၼူ ပီမိူင်းတႆး 2114 ၼီႈ ဢၼ်တေယူႇတေႃႇထိုင်ပၢႆပီ 2020 ၼၼ်ႉယဝ်ႉၼႆ လုၵ်ႈလၢၼ်ၵူၼ်းၼုမ်ႇ မၢဝ်ႇသၢဝ် ႁုၼ်ႈမႂ်ႇၶဝ် ႁႂ်ႈမေႃၼပ်ႉသွၼ်ႇလႄႈ ယုၵ်ႉယွင်ႈပႂ်ႉပႃး မျၢတ်ႈပႅင်း သိုပ်ႇၵၼ်ၵႂႃႇတေႃႇၸူဝ်ႈလုၵ်ႈပၢၼ်လၢၼ်သေၵမ်းၼႆ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၾိင်ႈၸၢဝ်းၶိူဝ်းတူဝ်ၵဝ်ႇ ပေႃးတူဝ်ၵဝ်ႇဢမ်ႇယွင်ႈ ဢမ်ႇပႂ်ႉပႃး ဢမ်ႇသိုပ်ႇၽႄႈတိူၼ်း တေယဵၼ်းပဵၼ် ၶူဝ်းၶွင်ဢၼ်ဢမ်ႇမီးၵႃႈၶၼ် ၼႂ်းဝၼ်းၼႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈဢဝ်မႃး ၼႂ်းပပ်ႉပီမႂ်ႇတႆးႁဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းပပ်ႉပီမႂ်ႇတႆးႁဝ်းၶႃႈ ဢၼ်တေပိုၼ်ၽႄႈၵႂႃႇ ၼႂ်းပီ 2114 ၼီႈၼႆႉ ၼႆၶႃႈဢေႃႈ။ ၼႆႉၵေႃႈတေပဵၼ် ၽူႈတႅမ်ႈလိၵ်ႈႁဝ်းၶႃႈ မႁႃႇမုၵ်ႉမိူင်းၸႄႈ ၼႆၶႃႈၼေႃႈ။ ၶႃႈလႆႈဢဝ်မႃးထိုင်ၽွင်ႈပီႈၼွင်ႉၶဝ်ၵႂႃႇ ၼႂ်းတွၼ်ႈပိုၼ်ႉႁူႉဝၼ်းမိူဝ်ႈၼႆႉ မီးၶႃႈၼႆႉ ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ၶိုၼ်းမႃးတွင်ႈတၢင်ႇဢုပ်ႇဢူဝ်းပီႈၼွင်ႉၶဝ် ၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းတွၼ်ႈၼႃႈၵေႃႈ တေပဵၼ်ၵႂႃႇ ၼႂ်းတွၼ်ႈၶၢဝ်ႇၸုပ်ႈသွင် ၼႆၶႃႈလႄႈ။ ဢေႃႈၶႃႈ ယွၼ်းတွင်ႈတၢင်ႇပီႈၼွင်ႉၶဝ်ထႅင်ႈ ယူႇပိုၼ်ႉတီႈလႂ်သေ ႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ယဝ်ႉၵေႃႈ ၸွင်ႇပႃးလႆႈပိုၼ်ၽႄႈပၼ် ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈယဝ်ႉႁိုဝ် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သဵင်ၵႂၢမ်းလၢတ်ႈတႆးႁဝ်းၶႃႈ ၾိင်ႈငႄႈၾိင်ႈထုင်း မိူၼ်ၸိူင်ႉၼင်ႇ ၾိင်ႈပေႃႇၸဵင် ၾိင်ႈပီမႂ်ႇၼႆႉ ၼႆၶႃႈၼေႃႈ။ ႁဝ်းၶႃႈလႆႈလူဢၢၼ်ႇၵႂႃႇၼႆႉ မၼ်းၵေႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈတီႈၵေႃႈ တေလႆႈႁပ်ႉႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ ယွၼ်းတၢင်းပီႈၼွင်ႉၶဝ် ယွၼ်းတၢင်းႁူမ်ႈမိုဝ်း ႁႂ်ႈလႆႈၸွႆႈပိုၼ်ၽႄႈၵၼ်ပႃး ၼႆၶႃႈ။ ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ယၢၵ်ႈတူၺ်း ပၼ်ႁႅင်းႁဝ်းၶႃႈဝႆႉယူႇၼႆၵေႃႈ ၶႅၼ်းတေႃႈသူင်ႇမွၵ်ႇလၢတ်ႈၵၼ်မႃး ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၾိင်ႈၾႃႉရႃႇသီၼႆႉ တွၼ်ႈၼၼ်ႉသမ်ႉပဵၼ်ႁိုဝ် ၼႆၶႃႈၼေႃႈ။ ဢၼ်ၼၼ်ႉၶႃႈ။ ဢေႃႈၶႃႈ။ ယဝ်ႉ ၵတ်းၶႃႈ မႆႈၶႃႈ ၸဵမ်ၸိူင်ႉၼႆၶႃႈၼေႃႈ။ ဢၼ် ၸႂ်ႈ ၾူၼ်တူၵ်းယူႇၶႃႈႁႃႉ ဢၼ်ဝႃႈၼၼ်ႉတႄႉ တေဢမ်ႇပေႃးလၢတ်ႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶၢဝ်းၾူၼ်ၵေႃႈ မူတ်းၵႂႃႇ တေလႆႈဝႃႈ မူတ်းၵႂႃႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၶဝ်ႈမႃးၶၢဝ်းၵတ်း ၼႂ်းပိုၼ်ႉတီႈပီႈၼွင်ႉၶဝ် ပဵၼ်ၸိူင်ႉႁိုဝ် ၸွင်ႇၵတ်းႁႅင်း ၼႆၶႃႈၼေႃႈ။ ၼႆၵေႃႈ တွင်ႈတၵ်ႉဢုပ်ႇဢူဝ်းၵၼ်မႃး လႆႈၵူႈလွင်ႈလွင်ႈ ၼႆၶႃႈ။ ဢမ်ႇၵွမ်ႉ ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်း ၾိင်ႈၾႃႉရႃႇသီၵူၺ်း ၶၢဝ်ႇငၢဝ်းဢၼ်လၢၵ်ႇလၢႆး ၼႂ်းပိုၼ်ႉတီႈပီႈၼွင်ႉၶဝ် ၸိူဝ်းၼၼ်ႉၵေႃႈ သူင်ႇမႃးလႆႈ ၼႆၶႃႈ။ ႁဝ်းၶႃႈ တေဢဝ်ထိုင်ထွင်ပၼ်ၵႂႃႇ ၼႂ်းတွၼ်ႈလၢႆးၵၢၼ်ႁဝ်းၼႆႉ ၼႆၶႃႈဢေႃႈ။ ဢေႃႈၶႃႈ မိူၼ်ၼင်ႇၶၢဝ်ႇၵၢၼ်မိူင်းၵၢၼ်သိုၵ်း ၸဵမ်ၸိူဝ်းၼႆႉၶႃႈၼေႃႈ။ ၸႂ်ႈၶႃႈ။ ၼႂ်းပိုၼ်ႉတီႈပီႈၼွင်ႉၶဝ် မီးလွင်ႈၶိုပ်ႈၼႃႈၸိူင်ႉႁိုဝ်လႄႈ မီးလွင်ႈပႅၵ်ႇပိူင်ႈၸိူင်ႉႁိုဝ်ၼႆၼၼ်ႉ ပီႈၼွင်ႉၶဝ် တွင်ႈတၵ်ႉလႄႈ မွၵ်ႇလၢတ်ႈမႃးလႆႈတၢင်းၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ႁၼ်ထိုင်ၵဵဝ်ႇၵပ်းလူၺ်ႈလၢႆးၵၢၼ်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ၸႂ်ႈၶႃႈ။ ၶႃႈ ၵမ်းၼႆႉၵွၼ်ႇ ႁဝ်းၶႃႈတေၵႂႃႇၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆႉၶႃႈၼေႃႈ။ ဢေႃႈၶႃႈ။ ဝၼ်းၼႆႉၵေႃႈ တိုၵ်ႉမီးၽဵင်းၵႂၢမ်းဝၢၼ်ႁူ မႃးၽၢၵ်ႇပၼ်ထႅင်ႈယူႇၼႆၶႃႈၼေႃႈ။ ၸႂ်ႈၶႃႈ။ မၼ်းၵေႃႈတေပဵၼ်ၽဵင်းၸိူဝ်းဢၼ်ႁဝ်းၶႃႈ လူဝ်ႇႁပ်ႉပွႆးပီမႂ်ႇၵၼ် ၽွင်းၼႆႉၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶဝ် ၸိူဝ်းသူင်ထွမ်ႇၶၢဝ်ႇၼၼ်ႉ ယႃႇပေၽူမ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ပီႈၼွင်ႉမီးတီႈမိူင်း ဝၼ်းၼိုင်ႈမိူဝ်းၼႃႈ မီးၵႃႈမီးၶၼ် ႁဝ်းၽွမ်ႉၽဵင်ႇၵၼ် ၼုမ်ႇႁၢႆးၸၢႆးယိင်း တင်းသဵင်ႈႁဝ်း ႁႂ်ႈလီသေမိူဝ်ႈၶိုၼ်းၵဝ်ႇ။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ဝႆႉဝႆႉႁဝ်းၽွမ်ႉၵၼ်မႃး ယႃႇပေပႅတ်ႈၵၼ်လႄႈ ၶိုၼ်းသိုဝ်ႈလၢႆ။ ပီႈၼွင်ႉႁဝ်းၽွမ်ႉၵၼ်မႃး မႃးလႄႈ ၶိုၼ်းတႆးႁဝ်း ႁႂ်ႈၶိုၼ်ႈယႂ်ႇ။ ၵေႃႉလႂ်ဢမ်ႇဝႃႈႁဝ်းႁႃး တင်းသဵင်ႈတင်းလူင် ႁဝ်းၽွမ်ႉၽဵင်ႇၵၼ် လုၵ်ႉတိုၼ်းၶိုၼ်ႈမႃးလႄႈၵေႃႈ ႁဝ်း ယိင်းၸၢႆးဢၢႆႈလၢႆးငၢၼ်း။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ဝႆႉဝႆႉႁဝ်းၽွမ်ႉၵၼ်မႃး ယႃႇပေပႅတ်ႈၵၼ်လႄႈ ၶိုၼ်းသိုဝ်ႈလၢႆ။ ပီႈၼွင်ႉႁဝ်းၽွမ်ႉၵၼ်မႃး မႃးလႄႈ ၶိုၼ်းတႆးႁဝ်း ႁႂ်ႈၶိုၼ်ႈယႂ်ႇ။ မိူဝ်ႈၼႆႉဝၼ်းၼိုင်ႈမိူဝ်းၼႃႈ မီးၵႃႈမီးၶၼ် ႁဝ်းၽွမ်ႉၽဵင်ႇၵၼ် ၼုမ်ႇႁၢႆးၸၢႆးယိင်း တင်းသဵင်ႈႁဝ်း ႁႂ်ႈလီသေမိူဝ်ႈၶိုၼ်းၵဝ်ႇ။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ပီႈၼွင်ႉမီးတီႈမိူင်းလႂ်ၵေႃႈ တိုၼ်းလႄႈႁဝ်း တင်းယိင်းတင်းၸၢႆး။ ဢေႃႈၶႃႈ ၼႂ်းတွၼ်ႈၽဵင်းၵႂၢမ်းဝၢၼ်ၶွင်ႁဝ်းၶႃႈၵေႃႈ ထွမ်ႇၸွမ်းၵၼ်ၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယၢမ်းမႃး ပီႈၼွင်ႉၶဝ်ၵူႈၵေႃႉၵေႃႈ တေယၢမ်ႈငိၼ်းလႄႈ ယၢမ်ႈထွမ်ႇ ယဝ်ႉၵေႃႈ တေႁွင်ႉၸွမ်းၵၼ်လႆႈၼႆၶႃႈၼေႃႈ။ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆၶႃႈ။ ဢေႃႈၶႃႈ။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇၼွၵ်ႈမိူင်း ၸိူင်ႉၼင်ႇတွၼ်ႈၸုပ်ႈၼိုင်ႈၼၼ်ႉ ၼင်ႇၵဝ်ႇၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈတေၵႂႃႇၼႂ်းတွၼ်ႈပၢႆးယူႇလီဢွၼ်တၢင်းၼႆၶႃႈ။ ၸိူဝ်ႉမႅင်းဢီႇပူဝ်ႇလႃႇ ၽႄႈတိူၼ်းတီႈၵုၼ်ဢၾႃႇရိၵၼ်ႇၼႆၶႃႈ။ ၸိူဝ်ႉမႅင်းတၢင်းပဵၼ်ဢီႇပူဝ်ႇလႃႇ ၽႄႈတိူၼ်းၼႂ်းၸႄႈမိူင်းၶွင်ႇၵူဝ်ႇ ႁဵတ်းႁႂ်ႈမီးၵူၼ်းတၢႆၼပ်ႉႁူဝ်ႁဵင်။ ၸဝ်ႈၼႃႈတီႈႁွင်ႈၵၢၼ်ပၢႆးယူႇလီ ႁိပ်ႈၼႅတ်ႈသမ်ႉၶဵမ်ႁႄႉၵင်ႈ ဢၼ်ၼၼ်ႉၵေႃႈ ဝၵ်ႉသိၼ်းၵႃႇၵွႆႇသေးၼၼ်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2019 သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉဝႃႈ တီႈၼႂ်းၸႄႈမိူင်းၶွင်ႇၵူဝ်ႇ ၵုၼ်ဢၾႃႇရိၵၼ်ႇ ၸိူဝ်ႉမႅင်းဢီႇပူဝ်ႇလႃႇ ၽႄႈတိူၼ်းႁၢဝ်ႈႁႅင်းသေ မီးၵူၼ်းၸပ်းၸိူဝ်ႉမႅင်းတၢင်းပဵၼ် လႆႈလူႉတၢႆၵႂႃႇၸမ် 5000 ၵေႃႉယဝ်ႉၼႆၶႃႈ။ လႄႈ ၼႂ်းပီ 2019 ၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ဢီႇပူဝ်ႇလႃႇ ဢမ်ႇယွမ်း 250,000 ၵေႃႉ ဝႃႈၼႆ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ ဢမ်ႇၼၼ် WHO ပိုၼ်ၽၢဝ်ႇဝႆႉဝႃႈ တႄႇၸဵမ်မိူဝ်ႈပီ 2018 ထိုင် 2019 ၶၢဝ်းတၢင်း 15 လိူၼ်ၼႆႉၵူၺ်း ၸိူဝ်ႉမႅင်းတၢင်းပဵၼ်ဢီႇပူဝ်ႇလႃႇ ၽႄႈတိူၼ်းဝႆးႁၢဝ်ႈႁႅင်း ႁဵတ်းႁႂ်ႈလုၵ်ႈဢွၼ်ႇ 800,000 ၵေႃႉ တိတ်းၸပ်းတၢင်းပဵၼ်လႄႈ တႃႇတေၶဝ်ႈယူတ်းယႃၸိူဝ်ႉမႅင်းတၢင်းပဵၼ်သမ်ႉ မီးလွင်ႈယၢပ်ႇၽိုတ်ႇ ပၼ်ႁႃၶိူင်ႈၵမ်ႉၵႅမ် ၽၢႆႇမေႃယႃ ဢမ်ႇပဵင်းပေႃးၵုမ်ႇထူၼ်ႈလႆႈၼႆၶႃႈ။ ၽၢင်ႁၢင်ႈၵူၼ်းတိတ်းၸပ်းတၢင်းပဵၼ်ၸိူဝ်ႉမႅင်းဢီႇပူဝ်ႇလႃႇၼႆႉ မိူဝ်ႈတႄႇမၼ်းတေမီးၼမ်ႉမုၵ်ႈလႆ ၼမ်ႉၶီႈမုၵ်ႈလႆ ၶီႈၸၢမ်လႄႈ တိတ်းၸပ်းၼၢဝ် ဝၢႆးၼၼ်ႉ 2-3 ဝၼ်း တေဢွၵ်ႇတုမ်ႇလႅင်ၸွမ်းၼႃႈတႃသေ ၽႄႈတိူၼ်းၸွတ်ႇတူဝ်ႈၵႂႃႇတင်းတူဝ်။ သင်တိတ်းၸပ်းၸိူဝ်ႉမႅင်းႁၢဝ်ႈႁႅင်းယဝ်ႉ ၸၢင်ႈပဵၼ်တၢင်းပဵၼ်ပွတ်ႇ သဵၼ်ႈလိူတ်ႈဢွၵ်းဢေႃ တေၸဵပ်းယဵၼ်း ၸၢင်ႈပဵၼ်တုၵ်ႉၶိတႃႉလႆႈလႄႈ ထိုင်တၢႆလႆႈ။ 1 ပီလႂ် မီးၵူၼ်းလႆႈလူႉတၢႆယွၼ်ႉတၢင်းပဵၼ်ၼႆႉ ဢမ်ႇယွမ်း 110,000 ၵေႃႉ ဝႃႈၼႆၶႃႈ။ ယၢမ်းလဵဝ် တီႈၼႂ်းၸႄႈမိူင်းၶွင်ႇၵူဝ်ႇ မီးလုၵ်ႈဢွၼ်ႇ ဢမ်ႇယွမ်း 4 လၢၼ်ႉၵေႃႉ ဢၼ်တေၸၢင်ႈတိတ်းၸပ်းၸိူဝ်ႉမႅင်း တၢင်းပဵၼ်ဢီႇပူဝ်ႇလႃႇလႆႈ။ ႁွင်ႈၵၢၼ်လူင် ၽၢႆႇယူႇလီ ၼႂ်းၸႄႈမိူင်းၶွင်ႇၵူဝ်ႇ လၢတ်ႈဝႃႈ ယႃႈႁႄႉၵင်ႈဝၵ်ႉသိၼ်း ဢမ်ႇသမ်ႉမီးဢေႇ ဢမ်ႇပဵင်းပေႃး တႃႇတေသမ်ႉၶဵမ်ပၼ်လုၵ်ႈဢွၼ်ႇလႆႈတင်းမူတ်း ၼႆၶႃႈဢေႃႈ။ ၼၼ်ႉၵေႃႈ ယူႇတီႈတၢင်းပဵၼ်ၸိူဝ်ႉမႅင်းဢီႇပူဝ်ႇလႃႇ ၼၼ်ႉၵေႃႈ မိူဝ်ႈပီ 2014-15 ၼၼ်ႉၵေႃႈ တေလႆႈဝႃႈၼၼ်ၶႃႈၼေႃႈ မွၵ်ႈၼၼ်ႉၶႃႈၼေႃႈ။ ၼၼ်ႉၵေႃႈ ၸိုဝ်ႈသဵင်ယႂ်ႇတႄႉတႄႉ ၶႃႈၵူၼ်းၵႂႃႇ ၼပ်ႉႁူဝ်သႅၼ် ၼႆၶႃႈၼေႃႈ။ ၼၼ်ႉၵေႃႈ ပီႈၼွင်ႉၶဝ် ၸင်ႇလီၾၢင်ႉၵၼ်ပႃး ၼႆၶႃႈ။ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇပၢင်တိုၵ်း ၼႆၶႃႈၼေႃႈ။ သိုၵ်းမၢၼ်ႈတင်းသိုၵ်း TNLA သိုပ်ႇပဵၼ်ပၢင်တိုၵ်းၵၼ် ၼႂ်းၸႄႈတွၼ်ႈၵျွၵ်ႉမႄး ၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2019 ယၢမ်းၵၢင်ၼႂ် 8 မူင်းပၢႆ 10 မိၼိတ်ႉ သိုၵ်းမၢၼ်ႈတင်းသိုၵ်း TNLA သိုပ်ႇပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူးၼၢင်း ဢိူင်ႇပၢင်ၼိမ်း ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေ ၽၢႆႇသိုၵ်းမၢၼ်ႈ လႆႈသိမ်းလႆႈ တပ်ႉပၢင်သဝ်းသိုၵ်း TNLA ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းဝၼ်းထီႉ 24 ယၢမ်းၵၢင်ၼႂ် မွၵ်ႈ 8 မူင်းပၢႆ 10 မိၼိတ်ႉၼၼ်ႉ တေႃႇထိုင် ယၢမ်းႁူဝ်ၶမ်ႈ 4 မူင်းပၢႆ 21 မိၼိတ်ႉ သိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူးၼၢင်းထႅင်ႈၶႃႈ။ ယၢမ်းၵၢင်ဝၼ်း 11 မူင်း ႁဝ်းၶႃႈလႆႈႁၼ် ၽၢႆႇတၢင်းသိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈလမ်းၼိုင်ႈ ၵႂႃႇၸွႆႈထႅမ်ပိုတ်းယိုဝ်းၽၢႆႇသိုၵ်းၶဝ်သေ ယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈသိမ်းလႆႈတပ်ႉပၢင်သဝ်းသိုၵ်း TNLA ဝႃႈၼင်ႇၼႆ။ လွင်ႈလူႉသုမ်းတၢႆမၢတ်ႇၸဵပ်း သိုၵ်းတင်းသွင်ၽၢႆႇတႄႉ ပႆႇလႆႈႁူႉၸွမ်းသင် ဝႃႈၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူးၼၢင်း ဢိူင်ႇပၢင်ၼိမ်း ၸႄႈဝဵင်းမိူင်းငေႃႉသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ 800 ပၢႆ လႆႈပၢႆႈၵႂႃႇယူႇသဝ်းဝႆႉတီႈလွတ်ႈၽေး ၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2019 တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ ဝၢႆးသေပဵၼ်ပၢင်တိုၵ်းၵၼ်တင်းသိုၵ်း TNLA ၼၼ်ႉ တီႈဝဵင်းၼမ်ႉသၼ်ႇယဝ်ႉၼၼ်ႉ ၽၢႆႇသိုၵ်းမၢၼ်ႈ ၵူတ်ႇထတ်းသိမ်းလႆႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသိုၵ်း TNLA တင်းၼမ်တင်းလၢႆ။ တင်ႈတႄႇမိူဝ်ႈဝၼ်းထီႉ 15 လိူၼ်ဢေႃးၵၢတ်ႉ ပီ 2019 ၸုမ်းဢူၺ်းလီသိုၵ်းပွတ်းႁွင်ႇ သၢမ်ၸုမ်း ဢၼ်ပဵၼ် MNDAA၊ TNLA၊ AA ႁူမ်ႈၵၼ်ၶဝ်ႈပိုတ်းယိုဝ်း တီႈၸၼ်ႉၸွမ်ၽၢႆႇသိုၵ်းမၢၼ်ႈ တီႈဝဵင်းပၢင်ႇဢူး ဢိၵ်ႇတင်းတပ်ႉလိၵ်ႈမၢၼ်ႈ တီႈလၢၼ်ႇၶူဝ်ၵိုတ်ႈ ၼွင်ၶဵဝ်သေ ပၢင်တိုၵ်းသိုၵ်းမၢၼ်ႈတင်းသိုၵ်း TNLA ၵေႃႈ လႆႈသိုပ်ႇပဵၼ်ၵႂႃႇ ၼႂ်းၸႄႈဝဵင်းၵျွၵ်ႉမႄး၊ ၼမ်ႉသၼ်ႇ၊ သီႇပေႃႉ၊ လႃႈသဵဝ်ႈ၊ ၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၸိူဝ်းၼႆႉ။ ယွၼ်ႉပၢင်တိုၵ်းသိုၵ်းမၢၼ်ႈတင်းသိုၵ်း TNLA သေ ႁဵတ်းႁႂ်ႈပေႃႈမႄႈၵူၼ်းမိူင်း မီးလွင်ႈမၢတ်ႇၸဵပ်း လူႉတၢႆၸွမ်း၊ လူတ်ႉၵႃး ၶူဝ်းၶွင်ႁိူၼ်းယေး ထုၵ်ႇၾႆးၽဝ်သေဢမ်ႇၵႃး လႆႈပႅတ်ႈႁိူၼ်းယေးသေ ၶၢႆႉၵႂႃႇယူႇသဝ်းတီႈလွတ်ႈၽေးဝႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇ ၼႂ်းတွၼ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လႆႈၸွႆႈထႅမ်ပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 24၊ 11 လိူၼ် ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉၼႆၶႃႈၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်း ပေႃႉၶဝ်ႈၼႂ်းပိုၼ်ႉတီႈဢိူင်ႇပၢင်ပဝ်း ၸႄႈဝဵင်းၵျွၵ်ႉမႄးၼႆၶႃႈဢေႃႈ။ ၼႆႉၵေႃႈ ယိၼ်းၸူမ်း တီႈႁဝ်းၶႃႈလႆႈၸွႆႈထႅမ်ပေႃႈမႄႈၵူၼ်းမိူင်းလႄႈ မၢင်ပွၵ်ႈၵေႃႈ ပေႃႈမႄႈၵူၼ်းမိူင်းလႆႈၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈပႃးၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းထီႉ 24 ၵူၺ်းၼင်ႇၵဝ်ႇၶႃႈ တပ်ႉသိုၵ်းၸိုင်ႈတႆး ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈတီႈၼိုင်ႈ ၼႂ်းဢိူင်ႇမိူင်းယွၼ်း ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ပွတ်းႁွင်ႇလႄႈ ပွတ်းၸၢၼ်း ဢၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လႆႈၸွႆႈထႅမ်ပေႃႈမႄႈၵူၼ်းမိူင်းဝႆႉၼႆၶႃႈဢေႃႈ။ ဢေႃႈၶႃႈ ၶဝ်ႈၼႆႉၵေႃႈ ထိုင်ၶဝ်ႈပၢတ်ႇၶဝ်ႈယဝ်ႉၼႆၶႃႈၼေႃႈ။ ပေႃႉၶဝ်ႈပႃးၼႆၶႃႈၼေႃႈ။ ဢေႃႈၶႃႈ ပၢတ်ႇၶဝ်ႈ ပေႃႉၶဝ်ႈၼႆၶႃႈ။ ဢၼ်ၼႆႉၵေႃႈ ၶဝ်ႈဢဝ်ၶဝ်ႈၵၢပ်ႇပႃးၼႆၶႃႈၼေႃႈ။ လႆႈႁၼ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လႆႈၸွႆႈထႅမ်ပေႃႈမႄႈၵူၼ်းမိူင်းဝႆႉ မီးဝႆႉလၢႆဢၼ်လၢႆမဵဝ်းယူႇ လၢႆလွင်ႈယူႇၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မႃးယွၼ်းတွင်ႈတၵ်ႉပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉတႄႉ ၶိုၼ်းတွင်ႈတၵ်ႉထႅင်ႈၵမ်းၼိုင်ႈဝႃႈ ယူႇတီႈလႂ်သေ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လွင်ႈၵတ်းလွင်ႈမႆႈၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထွမ်ႇယိၼ်းယူႇတီႈၵဵင်းႁၢႆးၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယူႇမိူင်းမၢဝ်းသေ ထွမ်ႇယူႇၼႆၶႃႈ။ ဢေႃႈ ပီႈၼွင်ႉၶႃႈ ယူႇတၢင်းမိူင်းမၢဝ်းၼႆၶႃႈၼေႃႈ ပီႈၼွင်ႉ။ ဢေႃႈၶႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်း ပႂ်ႉထွမ်ႇယူႇၶႃႈဢေႃႈ ၼႆၶႃႈ။ မႂ်ႇသုင်ၶႃႈ လုၵ်ႈတင်းသွင် လုင်းလႃႉမွင်ႇၼႃႇ ဢေႃႈ ထွမ်ႇယူႇတီႈဝၢၼ်ႈၶႃႈ ဝၢၼ်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ထွမ်ႇ လုင်းလႃႉမွင်ႇ ဢမ်ႇၸႂ်ႈၶႃႈ ထွမ်ႇယူႇၵူႈဝၼ်းၶႃႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉလုင်းလႃႉမွင်ႇႁဝ်းၶႃႈ ထွမ်ႇႁဝ်းၶႃႈ ၵူႈဝၼ်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယူႇၵုင်းထဵပ်ႈၶႃႈဢေႃႈ ၼႆၶႃႈ။ ၼႆႉၵေႃႈ ပီႈၼွင်ႉၶႃႈ ယူႇတၢင်းၵုင်းထဵပ်ႈလၢႆလၢႆၵေႃႉၼႆၶႃႈဢေႃႈ ပီႈ။ ယဝ်ႉၵေႃႈ ၵုင်းထဵပ်ႈမိူင်းၵွၵ်ႇၼႆၶႃႈၼေႃႈ ဢၼ်ၼႆႉၵေႃႈ မိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ထွမ်ႇယူႇတီႈလွႆလႅမ်သေ ပႂ်ႉပၼ်ႁႅင်းယူႇၶႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ မီးလၢႆ လၢႆလၢႆၵေႃႉၼႆၶႃႈၼေႃႈ ပီႈၼွင်ႉၶႃႈ တၢင်းလွႆလႅမ်ၼႆၶႃႈ။ ယဝ်ႉၵေႃႈ ယူႇတူၼ်ႈတီးသေ ႁပ်ႉထွမ်ႇယူႇၶႃႈၼႆၶႃႈ။ ဢေႃႈ ယူႇတၢင်းဝဵင်းတႃႈၵုင်ႈ ႁပ်ႉထွမ်ႇယူႇၶႃႈၼႆၶႃႈ။ ႁပ်ႉထွမ်ႇယူႇတီႈၵဵင်းမႆႇၶႃႈဢေႃႈၼႆၶႃႈ။ ဢေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇမိူင်းၽၢင်ၶႃႈၼႆၶႃႈ။ ဢေႃႈ ပီႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတၢင်းလမ်းပုၼ်းၼႆၶႃႈ။ ဢေႃႈ ပီႈၼွင်ႉၶႃႈ တၢင်းမိူင်းထႆး ဢမ်ႇၼၼ်ၵေႃႈ တၢင်းမိူင်းတႆးႁဝ်းၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇယူႇၼမ်ႉၶမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ ပီႈတင်းသွင် ပၼ်ႁႅင်းၸႂ်လႄႈ ႁပ်ႉထွမ်ႇယူႇၶႃႈၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆး 2114 ၼီႈ ယူႇတီႈၵဵင်းမႆႇသေ ထွမ်ႇယူႇၼႆၶႃႈ။ ဢေႃႈ မႂ်ႇသုင်ၶႃႈ ယူႇတီႈရယွင်း ႁပ်ႉထွမ်ႇယူႇၶႃႈ။ မိူဝ်ႈၼႆႉ ၾႃႉငိုပ်ႈဝႆႉဢိတ်းဢိတ်းၼႆၶႃႈ။ ဢေႃႈ တီႈတၢင်းရယွင်းၼႆၶႃႈၼေႃႈ။ ဢေႃႈၶႃႈ။ ယူႇတီႈဝဵင်းပၢင်လွင်းသေ ႁပ်ႉထွမ်ႇယူႇၼႆၶႃႈ။ ယူႇတီႈသီႇပေႃႉ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ဢေႃႈၶႃႈ ပီႈၼွင်ႉၶႃႈ ယူႇတၢင်းသီႇပေႃႉၵေႃႈ မီးလၢႆလၢႆၵေႃႉၼႆၶႃႈၼေႃႈ ပီႈ။ ၸႂ်ႈယဝ်ႉၶႃႈ။ မႂ်ႇသုင်ၶႃႈ ယူႇလွႆတႆးလႅင်း။ ဢေႃႈ ၵၼ်ႇတေႃးၶႃႈ ၸႂ်ႈယူႇလွႆတႆးလႅင်းၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈ ပီမႂ်ႇတႆး လွႆတႆးလႅင်းႁဝ်းၶႃႈ တေတႄႇၸတ်းႁဵတ်းမိူဝ်ႈလႂ်ၼႆၶႃႈ ဢေႃႈပီႈ။ ဢေႃႈၶႃႈ ပီမႂ်ႇတႆးႁဝ်းၶႃႈ ၼႂ်းလွႆတႆးလႅင်းၼႆၶႃႈၼေႃႈ။ ပေႃးထိုင်မႃးဝၼ်းမိူဝ်ႈၽုၵ်ႈတႄႉၵေႃႈ ႁဝ်းၶႃႈတေမီးပၢင်ၵိၼ်ၸဵင် ပႂ်ႉႁပ်ႉၸဵင် ၸွမ်းၵၼ်ၵႂႃႇ တႄႇၵႂႃႇတီႈမိူဝ်ႈဝၼ်းမိူဝ်ႈၽုၵ်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉ ပေႃးဝႃႈထိုင်မႃးဝၼ်းထီႉ 27 ဝၼ်းပီမႂ်ႇဝၼ်းၼိုင်ႈၼႆၵေႃႈ ႁဝ်းၶႃႈတေမီးတင်း ပၢင်ၵႅဝ်ႈ ပၢင်ပွႆးပီမႂ်ႇတႆး 2114 ၼီႈလႄႈ ႁဝ်းၶႃႈတေမီးပၢင်ၼႄၽႃႁၢင်ႈသိုၵ်းပႃးၼႆၶႃႈ။ ဢေႃႈၶႃႈ ယဝ်ႉၵေႃႈတေမီးပၢင်မွပ်ႈဢၢပ်ႈ ၽိုၼ်ဝႂ်ယုၵ်ႉယွင်ႈ တွၼ်ႈသူးပၼ် ၽူႈႁွင်ႉၵႂၢမ်းတႆး ၽူႈတႅမ်ႈၵႂၢမ်းတႆး ၶူးမေႃလိၵ်ႈလူင်လင်ႇၵႃႇပႃးၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပီႈၼွင်ႉ ၽိတ်ႈမွၵ်ႇပီႈၼွင်ႉၶဝ်ၵူႈၵေႃႉ မႃးၶဝ်ႈႁူမ်ႈပၢင်ပွႆး ပီမႂ်ႇတႆး 2114 ၼီႈ ႁဝ်းၶႃႈ တီႈငဝ်ႈၸိုင်ႈလွႆတႆးလႅင်းၵူႈၵေႃႉၶႃႈ။ ဢၼ်လႆႈႁပ်ႉထွမ်ႇတူၺ်း လၢႆးၵၢၼ်ႁဝ်းၶႃႈဝႆႉယူႇယၢမ်းလဵဝ်ၼႆႉၼႆၶႃႈ။ ဢေႃႈ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ဢမ်ႇတူဝ်ႈတၼ်း တၢင်တူဝ်သေ ဢမ်ႇမႃးႁွတ်ႈထိုင်လႆႈလွႆတႆးလႅင်းၼႆၵေႃႈ မီးၸုမ်းထိမ်းငၢၼ်းႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႆႇ မီးဝႆႉတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈတေလၢႆႉသူတ်းပၼ်ပီႈၼွင်ႉၶဝ် တၢင်းၽၢၼ်ႇၵႂႃႇတၢင်းၾဵတ်ႉပုၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တေလႆႈ တူၺ်းၵၼ်ၸွမ်းၵၼ်လႆႈၼႆၶႃႈၼေႃႈ။ တိတ်းတၢမ်းလႆႈၵမ်းလဵဝ်ၼႆၶႃႈ။ ဢေႃႈၶႃႈ ယင်းမီးပီႈၼွင်ႉၶဝ် တူင်ႉတၵ်ႉမႃးထႅင်ႈတင်းၼမ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈ ယူႇတၢင်း မႂ်ႇသုင်ၶႃႈ ယူႇမိူင်းထႆးသေထွမ်ႇၼႆၶႃႈၼေႃႈ။ ယဝ်ႉယူႇၵဵင်းမႆႇၵေႃႈမီးၼႆၶႃႈၼေႃႈ။ မႂ်ႇသုင်ၶႃႈ တင်းသွင် လႆႈႁၼ်ၼႂ်းပၵ်းယိမ်ဝၼ်းမိူင်းႁူမ်ႈတုမ် ဢၼ်မၢၼ်ႈႁဵတ်းဢွၵ်ႇၼၼ်ႉ ဢမ်ႇႁၼ်ၶဝ်မၵ်းမၼ်ႈပၼ်လွင်ႈပီမႂ်ႇတႆးႁဝ်းၼၼ်ႉ ယွၼ်ႉဢီႈသင်ၶႃႈ။ ႁပ်ႉထွမ်ႇယူႇ ပီႈၼွင်ႉလွႆႁူဝ်သိူဝ်ၶႃႈ။ ဢၼ်ၼႆႉ ပေႃးဝႃႈ ပီႈၼွင်ႉႁဝ်းၶႃႈ တၢင်းထုင်ႉလွႆႁူဝ်သိူဝ် လႆႈႁၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈပိုၼ်းႁူႉ မိူဝ်ႈဝူင်ႈပူၼ်ႉၼႆႉၵေႃႈ ႁဝ်းၶႃႈလႆႈဢဝ်တင်းဢၼ်ပိုၼ်းႁူႉ ဢၼ်ႁိူၼ်းၵႃႇယၢင်း တၢၼ်ႈၶႆႈဝႆႉၼၼ်ႉၼႆၶႃႈၼေႃႈ။ ပီႈၼွင်ႉၶဝ်တေလႆႈႁၼ်ၵႂႃႇဝႃႈ မိူဝ်ႈႁဝ်းၶႃႈႁဵတ်းပၢင် တွတ်ႈၶႅပ်းၵၢင်ၸႂ်ဝႃႈ ႁႂ်ႈလူင်ပွင်ၸိုင်ႈမၵ်းမၼ်ႈပၼ် တႃႇတေႁႂ်ႈပဵၼ်ဝၼ်းလိုဝ်ႈၵၢၼ် ဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ဝၼ်းပီမႂ်ႇတႆးၼၼ်ႉ ၵူၺ်းၵႃႈဝႃႈ ၽၢႆႇဢၼ်တေၶႂ်ႈႁႂ်ႈမီးဝၼ်းလိုဝ်ႈၵၢၼ်ၼၼ်ႉ သုမ်းၵႂႃႇ သွင်ထိုင်သၢမ်သဵင်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈတၢင်းလူင်ပွင်ၸိုင်ႈ ဢမ်ႇၸၢင်ႈမၵ်းမၼ်ႈပၼ်ၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းမိူၼ်ၸိူင်ႉၵၢၼ်လိူၵ်ႈတင်ႈ ဢၼ်ႁဝ်းၶႃႈႁဵတ်းယူႇမိူဝ်ႈလဵဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈသဵင်ၼမ် သဵင်ၶၢင်ႈၼမ်ၼၼ်ႉၶႃႈၼေႃႈ၊ သဵင်ၽၢႆႇလႂ်ၼမ်ၵေႃႈ တေဢဝ်ၽၢႆႇၼၼ်ႉပႄႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၸႂ်ႈၶႃႈ သဵင်ၽၢႆႇဢၼ်ၶႂ်ႈႁႂ်ႈမၵ်းမၼ်ႈပၼ်ဝၼ်းလိုဝ်ႈ ၼႂ်းပီမႂ်ႇတႆးႁဝ်းၶႃႈ ပဵၼ်ဝၼ်းလိုဝ်ႈ ဢမ်ႇၼၼ် မၵ်းမၼ်ႈပဵၼ်ဝၼ်းပီမႂ်ႇတႆးၼၼ်ႉ ဢေႃႈၶႃႈ သမ်ႉဢေႇလႄႈ ၵွပ်ႈပိူဝ်ႈၼၼ်လႄႈ ဢမ်ႇပႆႇၸၢင်ႈမၵ်းမၼ်ႈၼႆၶႃႈၼေႃႈ။ ၼႆႉတႄႉ ယူႇတီႈပႃႇတီႇၵၢၼ်မိူင်း ၽူႈႁဵတ်းၵၢၼ်မိူင်းႁဝ်းၶႃႈ တေဢွၼ်ႁဵတ်းၸိူင်ႉႁိုဝ်ၼႆ မၼ်းၵဵဝ်ႇၵပ်းတၢင်း ၸႂ်ႈယဝ်ႉၶႃႈ မၼ်းၵဵဝ်ႇၵပ်းၵၼ်တင်းၵၢၼ်မိူင်းၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈႁဝ်းၶႃႈသေ တေၸၢင်ႈတွပ်ႇၵႄႈၵႂႃႇ တေၸၢင်ႈတွပ်ႇဢုပ်ႇဢူဝ်းပီႈၼွင်ႉၶဝ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈႁဝ်းၶႃႈၵေႃႈ လႆႈႁူႉမႃးတီႈဢၼ်ၽူႈတၢၼ်ႈၶႆႈႁဝ်းတၢၼ်ႈဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၸမ်ထိုင်မႃး ပၢင်လိူၵ်ႈတင်ႈပီ 2020 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈပီႈၼွင်ႉၵူၼ်းမိူင်းႁဝ်း တေလိူၵ်ႈတႅၼ်းၽွင်းၸိူင်ႉႁိုဝ် တွၼ်ႈတႃႇတေႁဵတ်းပၼ်ၵၢၼ်တႆးႁဝ်းလႆႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ၸႂ်ႈၶႃႈ ဢေႃႈ ဢၼ်ၼႆႉၵေႃႈ ပုၼ်ႈၽွၼ်းယူႇတီႈတူဝ်ႁဝ်းႁႃးၼင်ႇၵၼ်ၼႆၶႃႈ။ ၸႂ်ႈယဝ်ႉၶႃႈ မိူၼ်ၸိူင်ႉၼင်ႇ ဢၼ်တီႈတႅၼ်းၽွင်းၼၢင်းၶမ်းဢေးႁဝ်းၶႃႈ တၢၼ်ႈၶႆႈဝႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေမီးပၢင်လိူၵ်ႈတင်ႈၼႆႉ ႁဝ်းၶႃႈတေလိူၵ်ႈၽႂ်ႁဵတ်းတႅၼ်းၽွင်း ယဝ်ႉတႅၼ်းၽွင်းၵေႃႉၼၼ်ႉသမ်ႉ တေႁဵတ်းသင်ပၼ်လႆႈၵူၼ်းမိူင်းၽွင်ႈၼႆၶႃႈ။ ဢၼ်ၼႆႉ ယူႇတီႈတူဝ်ႁဝ်းပဵၼ်ၵူၼ်းမိူင်းၵေႃႉၼိုင်ႈသေ ၵႂႃႇလိူၵ်ႈတႅၼ်းၽွင်းၼၼ်ႉၶႃႈၼေႃႈ။ ႁဝ်းၶႃႈတေလိူၵ်ႈၵူၼ်းဢၼ် မဵဝ်းႁိုဝ် ၼႆၶႃႈၼေႃႈ။ ၸွင်ႇတေမီးၽွၼ်းလီတေႃႇ ပိုၼ်ႉတီႈႁဝ်း ဢၼ်ဝႃႈၼၼ်ႉတႄႉၵေႃႈ ယူႇတီႈတူဝ်ႁဝ်းသေ ႁဵတ်းၵေႃႉလိူၵ်ႈၼႆၶႃႈ။ ဢေႃႈ ၼႆႉၵေႃႈ ယွၼ်းပွင်ႇလႅင်းထိုင်ပီႈၼွင်ႉၶဝ်ဝႆႉၵႃႈၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တွၼ်ႈႁဝ်းၶႃႈ ၵွၼ်ႇႁဝ်းၶႃႈတေၵႂႃႇၼႂ်းတွၼ်ႈၸိူင်းပိုၼ်းၽြႃးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈယင်းတေၽၢၵ်ႇတွၼ်ႈပီႈၼွင်ႉၶဝ်ထႅင်ႈဢိတ်းၼိုင်ႈဝႃႈ ၸိူဝ်းၶဝ်မႃးၼႂ်းၵမ်းပၼ်လိုၼ်းၼႆႉ ဢေႃႈၶႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ် ၶလိပ်ႉဝီႇတီႇဢူဝ်ႇႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ ဢၼ်လၢႆးၵၢၼ်ႁဝ်းၶႃႈလႆႈၸတ်းႁဵတ်းမႃးၼႆႉ မိူၼ်ၼင်ႇတွၼ်ႈၶၢဝ်ႇ တွၼ်ႈပိုၼ်းႁူႉ တွၼ်ႈသၽေႃးတြႃးၸိူဝ်းၼႆႉ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၵူႈတီႈတီႈၼႆလႄႈ ၸင်ႇလႆႈမႃးထိုင်ထွင်ပၼ်ၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် ယွၼ်းတၢင်းႁူမ်ႈမိုဝ်းယႂ်ႇၼမ်ဝႃႈ ၸွႆႈပိုၼ်ၽႄႈပၼ်ၽွင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ပီႈၼွင်ႉၶဝ် တွင်ႈတၵ်ႉမႃးၸိူင်ႉၼႆၼႆၶႃႈၼေႃႈ။ ယူႇတီႈၽၢႆႇၵဵပ်းၶေႃႈမုၼ်းႁဝ်းၶႃႈၵေႃႈ တိုၵ်ႉၵဵပ်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ။ သင်ဝႃႈတွၼ်ႈၸိုင်ႁဝ်းၶႃႈယဝ်ႉၵႂႃႇၼႆ ႁဝ်းၶႃႈတေၶိုၼ်းမႃးလူဢၢၼ်ႇၼႄ ဢၼ်ပီႈၼွင်ႉၶဝ်တႅမ်ႈမႃး တွင်ႈတၵ်ႉမႃးၸိူင်ႉၼႆၼႆၶႃႈၼေႃႈ။ မီးပီႈၼွင်ႉၶဝ် လၢႆတီႈလၢႆၵေႃႉလၢႆတၢင်းၼႆၶႃႈၼေႃႈ။ မီးတင်းဝဵင်းယူႇလွႆလေႃႇၼႆၶႃႈၼေႃႈ၊ လွႆလေႃႇ ၵဵင်းမႂ်ႇၵေႃႈမီး၊ ယဝ်ႉၵေႃႈ တၢင်းလႃႈသဵဝ်ႈၵေႃႈမီး၊ မီးဝႆႉလၢႆလၢႆတီႈလၢႆလၢႆတၢင်း။ ဢၼ်ၼႆႉတႄႉ ယူႇတီႈၽၢႆႇၵဵပ်းၶေႃႈမုၼ်းႁဝ်းၶႃႈ တေၶိုၼ်းဢဝ်မႃးထိုင်ထွင်ပၼ်ၵႂႃႇ ၼႂ်းတွၼ်ႈၸိုင်ႁဝ်းၶႃႈယဝ်ႉၼႆၶႃႈဢေႃႈ။ မီးတင်း Happy Tai New Year ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ပီမႂ်ႇတင်းၼမ် လႆႈတႅမ်ႈမႃး တွင်ႈတၵ်ႉဢုပ်ႇဢူဝ်းမႃးၵေႃႈ မီးဝႆႉတင်းၼမ်ၼႆၶႃႈ။ ဢၼ်ၶေႃႈမုၼ်းပီႈၼွင်ႉၶဝ်ပၼ်မႃးၼႆႉ ၽၢႆႇၵဵပ်းၶေႃႈမုၼ်းႁဝ်းၶႃႈၵေႃႈ လႆႈၵဵပ်းသေ ပေႃးၼႂ်းတွၼ်ႈၸိုင်ႁဝ်းၶႃႈယဝ်ႉ ႁဝ်းၶႃႈတေမႃးလူဢၢၼ်ႇၼႄ ပႂ်ႉႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉတူၺ်း ၸိူင်းပိုၼ်ၽြႃးၶႃႈ၊ ပိုၼ်ၽြႃးၵေႃးတမႁဝ်းၶႃႈ ဢၼ်ႁဝ်းၶႃႈလႆႈၼပ်ႉထိုဝ်ဝႆႈသႃယူႇၵူႈဝၼ်းၼႆႉ တေပဵၼ်မႃးၸိူင်ႉႁိုဝ်ၼႆ ပေႃးဝႃႈပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၽူႈပၼ်ႁႅင်းႁဝ်းၶႃႈ လႆႈတူၺ်းလၢႆးၵၢၼ်ႁဝ်းၶႃႈ တီႈမိူဝ်ႈႁဝ်းၶႃႈတႄႇၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼၼ်ႉတႄႉၵေႃႈ တေႁူႉၵၼ်ယူႇၼႆၶႃႈၼေႃႈ။ ႁဝ်းၶႃႈလႆႈပိုတ်ႇၸိူင်းၼႆႉမႃးၵူႈဝၼ်းဝၼ်း ၼိုင်ႈဝၼ်းၼိုင်ႈဢိတ်းၼႆၶႃႈ တေႃႇပေႃးယဝ်ႉတူဝ်ႈၼႆၶႃႈဢေႃႈ။ ယူႇၼႂ်းတူင်ႇဝူင်း ဢၼ်ၸဝ်ႈပေႃႈႁဝ်းတမ်းပၼ်မႃးယူႇတႃႇသေႇ။ ၶႃႈဢမ်ႇတွၼ်ႉပူၼ်ႉပႅၼ်ၶေႃႈသင်ႇၸဝ်ႈပေႃႈႁဝ်းမႃးသေပွၵ်ႈ။ ၸဝ်ႈပေႃႈ၊ ပေႃးၸဝ်ႈႁဝ်းတေႁႂ်ႈၶႃႈပဵၼ်ၶုၼ်ၶိူဝ်းသၵ်ႉၵျႃႉၼႆ တူဝ်ၶႃႈၼႆႉ ဢမ်ႇၸႂ်ႈပုၼ်ႈတႃႇၸဝ်ႈပေႃႈႁဝ်းၵေႃႉလဵဝ်ၵူၺ်းယဝ်ႉ။ ၵွပ်ႈၼႆ ၶႃႈၶႂ်ႈယွၼ်းထၢမ်ၸဝ်ႈပေႃႈႁဝ်းလွင်ႈၼိုင်ႈ။ လွင်ႈတူဝ်ထူပ်းလႄႈ လွင်ႈပိုင်ႈဢိင်ပိူၼ်ႈၼႆႉ ဢၼ်လႂ်လမ်ႇလွင်ႈသေပိူၼ်ႈ။ သြႃႇၵွၼ်းတိင်ႇၺႃႉႁဝ်း ယၢမ်ႈလၢတ်ႈဝႃႈ ၶုၼ်ႁေႃၶမ်းၵတ်ႉၶႅၼ်ႇၼႆႉ ပဵၼ်ၶုၼ်ႁေႃၶမ်းၵေႃႉဢၼ် ဢုပ်ႉပိူင်ႇၸႂ်ၸဝ်ႈၵဝ်ႇလႆႈၶႃႈဝႃႈ။ သီႇထၢတ်ႈ။ ၶႃႈဝႃႈတႄႉ ၸဝ်ႈၸၢႆးၼႆႉ မၼ်းတိုၼ်းတေတိုဝ်ႉၶေႃႈသင်ႇၸဝ်ႈႁဝ်း။ ၸဝ်ႈပီႈ ၶႅၼ်းတေႃႈၸဝ်ႈႁဝ်း ၶႂၢင်ႉပၼ်ၸဝ်ႈၸၢႆးသေယဝ်ႉလႃႈ။ ပဵၼ်သင်လႄႈ ၼႂ်းၸႂ်ၵဝ်ၼႆႉ ၸင်ႇဝူၼ်ႉဝႃႈ ပိူၼ်ႈသိူင်ႇသိမ်းၵဝ်သေလွင်ႈလွင်ႈလႃႇၼႆႉ ယွၼ်ႉသင်လႃႇ။ မႂ်းတေလႆႈႁူႉ။ ၸိူင်ႉႁိုဝ်။ ၶေႉၶဵင်ႇလႄႈ။ ၶေႉၽႂ်လႃႇ။ ၵူႈၵေႃႉယဝ်ႉ။ ၶဝ်ဢမ်ႇႁၼ်ၵႃႈၶၼ်မႂ်းလူး။ မႂ်းလူဝ်ႇလႆႈတိုဝ်ႉၶေႃႈသင်ႇၶုၼ်ႁေႃၶမ်းမႂ်းၼႆႉ။ ၶႃႈႁဵတ်းဢမ်ႇလႆႈ။ မၼ်းပဵၼ်ပေႃႈၶႃႈ။ ၼၼ်ႉႁႃႉ ပိူၼ်ႈႁွင်ႉဝႃႈပေႃႈ။ ၵေႃႉဢၼ်ၶင်လုၵ်ႈၸဝ်ႈၵဝ်ႇဝႆႉၼႂ်းတူင်ႇဝူင်းၼၼ်ႉၼႃႇ။ ပေႃႈဢၼ်ၶႂ်ႈႁႂ်ႈမႂ်းပဵၼ်ၽူႈၵတ်ႉၶႅၼ်ႇသေယဝ်ႉ သမ်ႉပိၵ်ႉႁူပိၵ်ႉတႃမႂ်းဝႆႉၸိူင်ႉၼၼ်။ မႂ်းၸၢမ်းဝူၼ်ႉတူၺ်းလီလီၵွၼ်ႇလႄႈ သီႇထၢတ်ႈ။ မႂ်းတေပဵၼ်ၶုၼ်ႁေႃၶမ်းလႆႈၸိူင်ႉႁိုဝ် ပေႃးမႂ်းၵုမ်ႇၺႃးၶင်ဝႆႉလူင်ယူႇႁဵတ်းၼႆတိၵ်းတိၵ်း။ ၶႃႈဢမ်ႇၶႂ်ႈပဵၼ်ၶုၼ်ႁေႃၶမ်း။ ၶႃႈဢမ်ႇၶႂ်ႈလႆႈဢႃႇၼႃႇၸၢၵ်ႈ။ ယႃႇပေလိုမ်းလႄႈ ၸိုဝ်ႈသဵင်ၼႆႉ ႁဵတ်းႁႂ်ႈၵူၼ်းႁဝ်းၵိုၵ်းပိုၼ်း။ ၸိုဝ်ႈသဵင်လႄႈပုၼ်ႈၽွၼ်းၼႆႉ မၼ်းၵိုၵ်းၵၼ်မႃးဢေႃႈ။ ၼူၵ်ႉဢၼ်ၵီႈပိၵ်ႇလႆႈၼၼ်ႉ မၼ်းတေပွႆႇပႅတ်ႈႁင်းသေ ဝိၼ်ၶိုၼ်ႈၾႃႉဢေႃႈ။ တေႃႇသတ်းယင်းမီးတၢင်းလွတ်ႈလႅဝ်းယူႇၼႂ်းထိူၼ်ႇလိုၵ်ႉ ၵူၼ်းသမ်ႉလႆႈယူႇၼႂ်းတူင်ႇဝူင်း ယႃႉပႅတ်ႈၶွၵ်ႈမၼ်းလႄႈ။ ၶႃႈႁဵတ်းၸိူင်ႉၼၼ်ဢမ်ႇလႆႈ။ ၵဝ်ဝႃႈတႄႉ တေႃးသႃႉၼႆႉ မၼ်းယႃႉလႆႈၵူႈလွင်ႈဢႃႈ ၸဝ်ႈဢိူၺ်း။ ဢမ်ႇ ၸဝ်ႈၵႂႃႇၵႆၵႆၶႃႈလႃႈ။ တူၺ်းၵဝ်လႄႈ တူၺ်းၵဝ်။ ဢမ်ႇ ႁဝ်းၸႂ်ႉသူၵႂႃႇဢမ်ႇယိၼ်းၼႃႇ။ ၵဝ်ၸႂ်ႉမႂ်းတူၺ်းၼႃႈၵဝ်။ ဢမ်ႇတူၺ်း။ တူၺ်းၼႃႈၵဝ်လႄႈ သီႇထၢတ်ႈ။ တူၺ်းၼႃႈၵဝ်လႄႈ။ ၸဝ်ႈပေႃႈ ၶႃႈမီးလွင်ႈၶႂ်ႈလၢတ်ႈ။ ၸဝ်ႈႁဝ်းတေၸွမ်းၵႅတ်ႇၸွမ်းၶႄ ယႃႇႁႂ်ႈမၼ်းလႆႈၶဝ်ႈၵႄႈၵၢင်ၵူၼ်းထႅင်ႈႁိုင်ၵႃႈႁိုဝ်။ ၶႂၢင်းပၼ်မၼ်းလႃႈ ၸဝ်ႈပေႃႈ။ ဢမ်ႇဝႃႈၸဝ်ႈတေၶတ်းၸႂ်တၢၼ်ႇႁိုဝ်ၵေႃႈယဝ်ႉ၊ ၵူၺ်းၵႃႈလုၵ်ႈၸၢႆးၸဝ်ႈၼႆႉ တိုၼ်းတေပဵၼ်မုၼိ။ လုၵ်ႈဢမ်ႇငိၼ်းၶေႃႈတၵ်ႉၸဝ်ႈဢသိတ်ႉတမုၼိၼၼ်ႉယိုင်။ ပေႃးဢမ်ႇၼၼ် လုၵ်ႈတေဢမ်ႇလၢတ်ႈၸိူင်ႉၼႆ။ ၶႃႈႁူႉဢေႃႈ။ ၸဝ်ႈမႄႈလၢတ်ႈပၼ်ၶႃႈမူတ်းယဝ်ႉ။ ပေႃးၼၼ် လၢတ်ႈၼႄပေႃႈဢိတ်းၼိုင်ႈလူး၊ ထုၵ်ႇလီႁဵတ်းၸိူင်ႉႁိုဝ်။ ၵုရုဝတ်ႉသၽေႃးထိ လၢတ်ႈၸဝ်ႈပေႃႈဝႃႈ ၸွမ်းၼင်ႇၼၵ်ႉၶၢတ်ႈမၼ်းၼႆႉ ပဵၼ်ၵူၼ်းမီးတၢင်းၶႂ်ႈႁူႉၶႂ်ႈႁၼ်ၼမ်၊ မၼ်းယိၼ်းႁူႉတၢင်းၸဵပ်းသႅပ်ႇပိူၼ်ႈလႆႈငၢႆႈၼႃႇ။ တၢင်းၸဵပ်းသႅပ်ႇဢၼ်ဝႃႈၼႆႉ ၸၢင်ႈႁဵတ်းႁႂ်ႈၵူၼ်းႁဝ်းပႆၵႂႃႇ ၼိူဝ်သဵၼ်ႈတၢင်းၽိုၵ်းၵမ်။ ၽူႈၽိုၵ်းၵမ်ဢၼ်ဝႃႈၼၼ်ႉ မၼ်းၵေႃႈၸႂ်ႈယူႇၵူၺ်းၸဝ်ႈပေႃႈ။ မိူဝ်ႈၼၼ်ႉမၼ်းယူႇၵေႃႉလဵဝ်ၵူၺ်းၶႃႈလႄႈ၊ တေႃႈလဵဝ်မၼ်းမီးၶႃႈယဝ်ႉဢေႃႈ။ ယုမ်ႇၸႂ်ၶႃႈလႄႈ ပုၼ်ႈၽွၼ်းၼၢင်းမေးၼႆႉ တေလႆႈႁဵတ်းႁႂ်ႈၵေႃႉပဵၼ်ၸဝ်ႈၽူဝ် ယူႇႁၢင်ႇၵႆလွင်ႈတၢင်းၶီငဝ်မွင်ၸႂ်ၼၼ်ႉဢေႃႈ။ ၸဝ်ႈပီႈ ၶူဝ်းပႃးလုၵ်ႈပႂ်ႉႁဝ်းလၢတ်ႈၸႂ်ႈယဝ်ႉ။ မၼ်းယူႇၵေႃႉလဵဝ်မႃးယူႇတႃႇသေႇ၊ ၵူၺ်းၵႃႈတေႃႈလဵဝ်ၼႆႉ မၼ်းမီးမေးယဝ်ႉ။ လုၵ်ႈပႂ်ႉႁဝ်းၼႆႉ မၼ်းမေႃပွင်ႇၸႂ်ပၼ်သီႇထၢတ်ႈလိူဝ်သေပိူၼ်ႈ။ တမ်းၸႂ်ၶူဝ်းပႃးလႃႈ၊ မၼ်းၼၢင်းတေဢဝ်ပုၼ်ႈၽွၼ်းၵူၺ်း။ လႆႈဢိူဝ်ႈ လုၵ်ႈပႂ်ႉ၊ တွင်းဝႆႉဝႃႈ ပေႃႈတမ်းၸႂ်လုၵ်ႈ၊ ပေႃႈတေႁႂ်ႈသီႇထၢတ်ႈလႄႈ တင်းလုၵ်ႈလႄႇမိူင်းၸွမ်းၵၼ်လႆႈ။ ၸဝ်ႈပီႈ။ ၸဝ်ႈၸၢႆး။ ၸဝ်ႈပီႈ။ သၼ်ႇၼႃႉ။ ဢေႃႈၶႃႈ။ ၶိုၼ်းလဝ်ႈမႃးၵွၼ်ႇ။ ၸဝ်ႈပီႈ၊ ၸဝ်ႈပီႈ၊ ၸဝ်ႈပီႈ။ မီးလွင်ႈသင်လႃႇ ၶူဝ်းပႃး။ ၸဝ်ႈပီႈပဵၼ်သင်လႃႇ၊ ႁဵတ်းသင်ပွႆႇပႅတ်ႈၵူႈၸိူဝ်ႉၵူႈလွင်ႈသေမႃးတီႈၼႆႈ။ ႁဝ်းၸွမ်းႁႃၸဝ်ႈပီႈပေႃးၸွတ်ႇၵႂႃႇသဵင်ႈ။ ႁဝ်းႁၢမ်ႈၸႂ်ၸဝ်ႈၵဝ်ႇဢမ်ႇလႆႈ၊ ႁဝ်းတေႃႇသူႈၸွမ်းၸႂ်ၸဝ်ႈၵဝ်ႇယူႇ။ ႁဝ်းႁဵတ်းသင်ၽိတ်းလႃႇ။ ႁဝ်းယွၼ်းဢွၵ်ႇလႄႇလဵပ်ႈတူၺ်းၼႂ်းဢႃႇၼႃႇၸၵ်ႉၶိူဝ်းသၵ်ႉၵျႃႉႁဝ်းၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈၸဝ်ႈပေႃႈ။ လႄႈၸဝ်ႈပေႃႈပၼ်ၶႂၢင်ႉယဝ်ႉ။ ႁႃး ၸဝ်ႈပေႃႈပၼ်ၶႂၢင်ႉယဝ်ႉႁႃႉ။ ၸႂ်ႈဢိူဝ်ႈ။ လႄႈၸဝ်ႈပေႃႈပၢႆႈလၢတ်ႈဝႃႈ။ မၼ်းၸဝ်ႈဝႃႈႁိုဝ်လႃႇ။ ၸဝ်ႈၸၢႆးသီႇထၢတ်ႈ ၶႂ်ႈၵႂႃႇတီႈလႂ်ၵေႃႈၵႂႃႇလႆႈ တီႈၼႂ်းတိူင်းသၵ်ႉၵျႃႉႁဝ်းၼႆႉ ၽႂ်တေဢမ်ႇလႆႈႁၢမ်ႈတၢပ်ႈမၼ်း။ ၵူၺ်းၵႃႈမၼ်းတေလႆႈဢဝ်ၼၢင်းမေးၵႂႃႇၸွမ်း လႄႈႁဝ်းၵေႃႈဢမ်ႇထဵင်သင်ၶိုၼ်း။ ၼႆႉ သူယဝ်ႉႁဝ်းလဵၼ်ႈႁႃႉၼႆႉ။ ဢမ်ႇယဝ်ႉလဵၼ်ႈ ပဵၼ်လွင်ႈတႄႉဢိူဝ်ႈ။ ပေႃးၼၼ်ၵေႃႈပွင်ႇဝႃႈ ဢၼ်ႁဝ်းၺႃးၶင်ဝႆႉတင်းႁိုင်ၼႆႉ မိူဝ်ႈၼႆႉလွတ်ႈလႅဝ်းယဝ်ႉ။ ၸႂ်ႈယဝ်ႉၶႃႈ ၸဝ်ႈပီႈ။ သၼ်ႇၼႃႉ သၼ်ႇၼႃႉ။ ဢူဝ်း ဢမ်ႇမီးလွင်ႈႁၢမ်ႈတၢပ်ႈ ဢမ်ႇမီးၽႂ်ၶင်ဝႆႉ ဢမ်ႇမီးၽႂ်ႁၢမ်ႈသီးႁဝ်းလႆႈယဝ်ႉ ၵမ်းၼႆႉတႄႉ။ ၽၢႆႇတႂ်ႈၶွပ်ႇၾႃႉၼၼ်ႉ ၸႂ်ႈဢိူဝ်ႈ ၵေႃႈတေလႆႈႁၼ်တေႃႇပေႃးသုတ်းသၢႆတႃယဝ်ႉ။ သဵၼ်ႈတၢင်းယၢဝ်းၵႆ ဢၼ်ဢမ်ႇမီးၽႂ်ႁၢမ်ႈသီး ႁဝ်းတေၶီႇလေႃႉမႃႉလႄႇမိူင်းလႆႈ မိူၼ်ၼင်ႇၸႂ်ႁဝ်းယဝ်ႉ။ ၸဝ်ႈပီႈပဵၼ်သင်လႃႇ။ လူမ်းထွင်ႈလၢႆၽၢႆႇမၼ်းယဝ်ႉ လူမ်းထွင်ႈလၢႆၽၢႆႇမၼ်းယဝ်ႉ ၵမ်းၼႆႉတႄႉ မႃးလႃႈ မႃး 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 ႁဝ်းၵႂႃႇဝႆးဝႆး။ သၼ်ႇၼႃႉ သၼ်ႇၼႃႉ ၼႂ်းၽႅၼ်ႇလိၼ်ၶိူဝ်းသၵ်ႉၵျႃႉႁဝ်းၼႆႉ ၵဝ်ၶႂ်ႈႁၼ်ၵူႈၸွၵ်းၵူႈၸဵင်ႇဢိူဝ်ႈၼႃႈ။ ၵဝ်ၶႂ်ႈၵႂႃႇႁွတ်ႈၽႅဝ်ၵူႈၸွၵ်းၵူႈၸဵင်ႇ ၵဝ်ၶႂ်ႈမီးလွင်ႈတူဝ်ထူပ်းၼမ်ၼမ် ၼင်ႇၵႃႈဢၼ်ႁဝ်းတေထူပ်းလႆႈ။ ႁေႃႈဝႆးဝႆးလႄႈ သၼ်ႇၼႃႉ ႁေႃႈဝႆးဝႆးလႄႈ ႁႂ်ႈမႃႉႁဝ်းပေႃးဝိၼ်ၶိုၼ်ႈၵႂႃႇၸွမ်းလူမ်းပုၼ်ႉလႄႈ။ ၵဝ်ၶႂ်ႈႁၼ်ၵူႈၵေႃႉ ၵဝ်ၶႂ်ႈႁၼ်ၵူႈမိူင်း ဢမ်ႇၸႂ်ႈမိူင်းႁဝ်းမိူင်းလဵဝ်ၵူၺ်း သဵင်တွႆႇတိုင်ႈမိူင်းၶဝ် သဵင်ၵႂၢမ်းလၢတ်ႈမိူင်းၶဝ် ၵဝ်ၶႂ်ႈႁၼ်ၵူႈမိူင်း ၵဝ်ၶႂ်ႈႁၼ်ၵူႈမိူင်း။ ၶႃႈမႃးလၢတ်ႈၸဝ်ႈယိင်းႁဝ်းဝႃႈ ပေႃးဝႃႈႁၢင်ႈၶိူင်ႈတူဝ်ၶိင်းယဝ်ႉ တေဢမ်ႇလႆႈဢွၵ်ႇၼွၵ်ႈႁေႃ။ သၼ်ႇၼႃႉ ၵိုတ်းလေႃႉမႃႉၵမ်းလူး။ ၵိုတ်းႁဵတ်းသင်လႃႇ ၶူဝ်းပႃး။ သူတေၵႂႃႇလႂ်လႃႇၼၼ်ႉ။ ၵမ်းၵွၼ်ႇလူး။ ၽႅၼ်ႇၽႃႈၸဝ်ႈႁဝ်း ၼုၵ်ႉမုၼ်ႈမူတ်းယဝ်ႉ။ ၸဝ်ႈႁဝ်းတေလႆႈလၢႆႈသေၵွၼ်ႇ ၸွမ်းၶႃႈမႃးတၢင်းၼႆႉလႄႈ။ ၼႆႉပဵၼ်ၽႅၼ်ႇၽႃႈ ဢၼ်ႁဝ်းႁူမ်ႇ မိူဝ်ႈၽွင်းႁဝ်းတိုၵ်ႉႁၢင်ႈၶိူင်ႈၼၼ်ႉ။ လၢတ်ႈပၼ်ဢိတ်းလူး သူႁၼ်တီႈလႂ်။ ၼႂ်းႁင်းႁဝ်းၼႆႉ။ သူယႃႇပေပႅတ်ႉလႄႈ။ ဢမ်ႇလႆႈပႅတ်ႉ။ မီးသုမ်ႉဢၼ်ၼိုင်ႈ ၺႃးၾႆးမႆႈဝႆႉ မီးယူႇတၢင်းပုၼ်ႉၼႆႉ။ ၶႃႈႁၼ်ၽႅၼ်ႇၽိုၼ်ၼႆႉ မီးႁိမ်းၼၼ်ႉ။ မၼ်းသိၵ်ႇယဝ်ႉလႄႈ ၶႃႈၶိုၼ်းဢဝ်မႃးမႄးယဵပ်ႉသေၼုင်ႈဢဝ်ၼႆႉ။ ၶႃႈႁူႉၵၼ်ၼၼ်ႉၵူၺ်း။ သုမ်ႉၺႃးၾႆးမႆႈၼႆႁႃႉ။ မၼ်းပဵၼ်ၵွင်တဝ်ႈလၢႆလၢႆၵူၺ်းၶႃႈ ၸဝ်ႈၸၢႆး။ ႁဝ်းတေႁႃဢီႈသင်မၼ်းၶႃႈလႃႇ။ ႁဝ်းတေလႆႈႁႃသေလွင်ႈလွင်ႈ ပေႃးဢမ်ႇၼၼ် တေမီးၵူၼ်းထူပ်း ၽႅၼ်ႇၽႃႈလႆႈၸိူင်ႉႁိုဝ်။ မၼ်းပွင်ႇဝႃႈ ၵၼ်ႇသၢၼ်ႇၼီႇ ယၢမ်ႈမႃးယူႇတီႈၼႆႈ။ ၸဝ်ႈႁဝ်းဝူၼ်ႉဢဝ်ၵူၺ်းၶႃႈယဝ်ႉ ၸဝ်ႈၸၢႆး။ သြႃႇၵွၼ်းတိင်ႇၺႃႉ ယၢမ်ႈလၢတ်ႈဝႃႈ ၵေႃႉဢၼ်ၸွမ်းႁႃၶေႃႈတွပ်ႇၼၼ်ႉ ပဵၼ်ၵေႃႉဢၼ်ၽုၺ်ႇလႆႈလွင်ႈသိူင်ႇလပ်ႉ။ ၵူၺ်းၵႃႈ ဢမ်ႇမီးၽႂ် တေတွပ်ႇပၼ်ၶေႃႈထၢမ်ၸဝ်ႈပီႈလႆႈ လိူဝ်သေၽဝ်ႇတဝ်ႈၸိူဝ်းၼႆႉ။ ၵူၺ်းၵႃႈ မၼ်းဢမ်ႇမေႃလၢတ်ႈၵႂၢမ်း။ ၼႅတ်ႈၵႂႃႇလႃႈ၊ ၵူၼ်းၼႂ်းႁေႃ တေမႆႈၸႂ်တၢင်ႁဝ်းယဝ်ႉ။ ၸဝ်ႈပီႈ။ မၢင်ပွၵ်ႈ ၽဝ်ႇတဝ်ႈၸိူဝ်းၼႆႉၵေႃႈ လၢတ်ႈၵႂၢမ်းလႆႈဢိူဝ်ႈ ၶူးပႃး။ လႄႈ မၼ်းတိုၵ်ႉလၢတ်ႈၼႄဝႃႈ သၢႆၶေႃးၶိူဝ်းၼႆႉ ပဵၼ်ၶူဝ်းပျၢႆးႁဝ်း။ ၸဝ်ႈပီႈ၊ ၸဝ်ႈပီႈ၊ ၸဝ်ႈပီႈ လုၵ်ႉၵႃႇမုၵႃႉ မၼ်းယူႇလႂ်။ ၸဝ်ႈပီႈ။ မီးဢီႈသင်ဢႃႈ၊ မႂ်းလူဝ်ႇသင်ၵဝ်ဢႃႈ။ ၼႆႉဢီႈသင်။ ၶႃႈထၢမ်ဝႃႈ ၼႆႉဢီႈသင်။ မီးလွင်ႈသင်လႃႇ ၸဝ်ႈၸၢႆး။ ၼႆႉပဵၼ်သၢႆၶေႃးၸဝ်ႈ ၸွင်ႇၸႂ်ႈႁိုဝ်။ ၸႂ်ႈဢိူဝ်ႈ၊ သမ်ႉပဵၼ်သင်လႃႇ။ ပေႃးၼၼ် ၸဝ်ႈၵေႃႈႁူႉဝႃႈ ၵၼ်ႇသၢၼ်ႇၼီႇ ယူႇတီႈလႂ်။ လၢတ်ႈလွင်ႈသင်လႃႇၼႆႉ ၸဝ်ႈၸၢႆး။ ၶူဝ်းဢၼ်ၼႆႉသမ်ႉ ၸဝ်ႈၵႂႃႇဢဝ်မႃးတီႈလႂ်။ ဢဝ်မႃးတီႈၵွင်ၽဝ်ႇၾႆး တီႈလဵဝ်ၵၼ်တင်းၽႅၼ်ႇၽႃႈၶူဝ်းပႃး ဢၼ်ၵၼ်ႇသၢၼ်ႇၼီႇ ဢဝ်ၵႂႃႇလွႆးပၼ်ၶမ်ႈၶိုၼ်းၼၼ်ႉ။ ၸဝ်ႈပီႈႁူႉဢမ်ႇၸႂ်ႈႁိုဝ်။ ၸဝ်ႈႁူႉဝႃႈ ၵၼ်ႇသၢၼ်ႇၼီႇ ယူႇတီႈလႂ် ၸွင်ႇၸႂ်ႈႁိုဝ်။ ဢမ်ႇ၊ ၵဝ်ဢမ်ႇႁူႉလွင်ႈဢီႈသင်ၵူၺ်းၼႆႉ။ ပေႃးၼၼ် ၶႅပ်းသၢႆၶေႃး သမ်ႉႁဵတ်းႁိုဝ်ၵႂႃႇယူႇတီႈၼၼ်ႈလႃႇ။ ၵဝ်လၢတ်ႈယဝ်ႉ ဢမ်ႇၸႂ်ႈႁႃႉ ဝႃႈၵဝ်ဢမ်ႇႁူႉၼႆ။ မိူဝ်ႈၶိုၼ်းပၢင်ၶႅၵ်ႇၶႃႈၼၼ်ႉ ၸဝ်ႈဢမ်ႇယူႇၼႂ်းႁေႃ၊ ၸဝ်ႈပွၵ်ႈမႃးၵၢင်ၼႂ် ၸဝ်ႈဢႃႇၵေႃႈ မႆႈၸႂ်ၸွမ်းယူႇ။ ၸဝ်ႈလူလၢႆ ၵၼ်ႇသၢၼ်ႇၼီႇထႅင်ႈယဝ်ႉ ၸွင်ႇၸႂ်ႈႁိုဝ်လႃႇၼႆႉ။ လႄႈ လႆႈဢဝ်မၼ်းတၢႆ ယွၼ်ႉမၼ်းဢမ်ႇယွမ်းႁဵတ်းၸွမ်းၸႂ်ၸဝ်ႈ။ ၵဝ်ဢမ်ႇလႆႈႁဵတ်း။ ပေႃးၵဝ်တေဢဝ်တၢႆ ၵဝ်ဢဝ်တၢႆတီႈၼႆႈယဝ်ႉဢိူဝ်ႈ။ ၵဝ်ဢမ်ႇတၢပ်ႈလူဝ်ႇၵႂႃႇႁဵတ်းၸွမ်းၸွၵ်ႉၸွမ်းၸဵင်ႇႁႅင်းမၼ်း။ မႂ်းၶႂ်ႈဝႃႈၼႆႉ သၢႆၶေႃးၶိူဝ်းလႂ်လႃႇႁႃႉ သီႇထၢတ်ႈ။ တူၺ်းလႄႈ မီႇတႃမႂ်းတူၺ်းလႄႈ။ မႂ်းၶႂ်ႈလႆႈလၢႆၶိူဝ်းၵဝ်ဝႃႈ လၢတ်ႈမႃးလူးဢႃႈ။ မိူၼ်ဢၼ်မႂ်းယိုၼ်ႈပၼ်ၶူဝ်းငိုၼ်းၶူဝ်းၶမ်း တီႈၵူၼ်းၸႂ်ႉၵူၼ်းသွႆမႂ်းၼၼ်ႉၵူၺ်းဢိူဝ်ႈ။ ၶႄႈၵဝ်တေပၼ်သၢႆၶေႃးၵၼ်ႇသၢၼ်ႇၼီႇၼႆ မႂ်းဢမ်ႇဝူၼ်ႉႁႃႉ။ ထႅင်ႈလွင်ႈၼိုင်ႈ ၽႅၼ်ႇႁူမ်ႇတူဝ်ယသေႃးထရႃႇ ယူႇၵႃႈၼၼ်ႈၼႆ ဢမ်ႇၸႂ်ႈႁိုဝ်။ ႁိုဝ်ဝႃႈလႆႈလႃႇ ၶႄႈယသေႃးထရႃႇၵေႃႈ ပိူၼ်ႈတၢႆၵေႃႈဢမ်ႇႁူႉ။ ၸဝ်ႈပီႈ။ တေႇဝတၢတ်ႈ ၸဝ်ႈၸၢႆး ၸဝ်ႈၸၢႆး ပွႆႇၼႃႈ ပွႆႇတေႇဝတၢတ်ႈလႄႈ ၸဝ်ႈၸၢႆး။ ၵိုတ်းၵမ်းလဵဝ်။ ၸဝ်ႈႁဝ်းၶႃႈ။ တေႇဝတၢတ်ႈ လၢတ်ႈလွင်ႈတႄႉမၼ်းဢိူဝ်ႈၼၼ်ႉ သီႇထၢတ်ႈ။ တေႇဝတၢတ်ႈ ဢမ်ႇလႆႈဢဝ်မၼ်းၼၢင်းတၢႆ။ ၽူႈၸွပ်ႇႁဝ်း ၶိုၼ်းလၢတ်ႈမႃးဝႃႈ ႁဝ်းထူပ်းတူဝ်တၢႆ တၼ်ႇၼိၵ မီးႁိမ်းတူဝ်တၢႆၵၼ်ႇၶျႃႇၼီႇ။ တၼ်ႇၼိၵ ပဵၼ်ၽႂ်ၶႃႈလႃႇ။ ၵေႃႉႁၵ်ႉၵၼ်ႇၶျႃႇၼီႇဢိူဝ်ႈ။ မၼ်းမႃးႁႃၵၼ်ႇၶျႃႇၼီႇ တီႈႁေႃသူင်သိူဝ်း။ ၶႃတေလၵ်ႉၵၼ်ၵႂႃႇယူဝ်ႉ။ ၵူၺ်းၵႃႈ တၼ်ႇၼိၵၼႆႉ မီးၵူၼ်းၸင်းၼမ်၊ ပိူၼ်ႈၸင်ႇလႆႈဢဝ်ၶႃတၢႆတင်းသွင်ၵေႃႉ။ ၸွင်ႇပႃႈႁၼ်ႁိုဝ်ၸဝ်ႈႁဝ်း၊ ၸွင်ႇပႃႈႁၼ်ႁိုဝ်ၼႆႉ။ ပႅၵ်ႉသမ်ႉဝႃႈ တေႇဝတၢတ်ႈၶႃႈၼႆႉ မၼ်းဝႃႈယၢပ်ႇၵေႃႈ ၵူၺ်းၵႃႈ မၼ်းၵေႃႈ ဢမ်ႇၸႂ်ႈၵူၼ်းမိူၵ်ႈလိူင်ႇၸိူင်ႉၼၼ်။ မႂ်းၼႆႉသမ်ႉ မႂ်းႁတ်းမႃးၼႄဝႃႈ ပီႈဢၢႆႈမႂ်းၼႆႉ ပဵၼ်ၵူၼ်းဢဝ်ပိူၼ်ႈတၢႆ။ ၶႂၢင်းပၼ်မၼ်းသေလႃႈ မင်ႇၵလႃႇ။ သိတ်ႉထၢတ်ႈ ၵႂႃႇၵၼ်ႇတေႃးပီႈဢၢႆႈၸဝ်ႈၶိုၼ်းသေလႄႈ။ ၸိူင်ႉႁိုဝ်ၵေႃႈယဝ်ႉ ၼႂ်းၸႂ်ၶႃႈၼႆႉတႄႉ တိုၼ်းဝူၼ်ႉဝႃႈ ၸဝ်ႈပဵၼ်ၵူၼ်းၽိတ်း။ ပဵၼ်ႁိုဝ်လႃႇ သိတ်ႉထၢတ်ႈဢိူၺ်း၊ ဢမ်ႇလိူဝ်ၽြႃးၸဝ်ႈၵေႃႈ ဢမ်ႇၼႄလၵ်းထၢၼ်မၼ်းလႆႈၵွၼ်ႇဢိူဝ်ႈ။ ဝႃႈၵဝ် ၵေႃႉဢဝ်ၵၼ်ႇၶျႃႇၼီႇတၢႆဝႃႈၼၼ်ႉ မႂ်းဢမ်ႇတၢပ်ႈလူဝ်ႇၵၼ်ႇတေႃးၵဝ်လေႃႈ သိတ်ႉထၢတ်ႈ။ ၵူၺ်းၵႃႈ မႂ်းတွင်းဝႆႉလွင်ႈၼိုင်ႈလႄႈ၊ ဝႃႈၵဝ် ပဵၼ်ပီႈဢၢႆႈမႂ်း ဢိူဝ်ႈၼႆႉ ပဵၼ်ပီႈဢၢႆႈမႂ်းဢႃႈ ၸွင်ႇပွင်ႇၸႂ်။ ၼမ်ႉတႃၸဝ်ႈပီႈလႆ သမ်ႉပေႃးဢမ်ႇထၢတ်ႇလႃႇ။ မၼ်းတိုၼ်းပဵၼ်ၸိူင်ႉၼၼ်ဢိူဝ်ႈ ၶူးပႃး။ မိူဝ်ႈၸႂ်ႁဝ်းထူပ်းလွင်ႈၶီငဝ် လႄႈ ၸဵပ်းသႅပ်ႇၼၼ်ႉ ႁူဝ်ၸႂ်ႁဝ်းတေသုၵ်ႉယုင်ႈဢွၼ်ႇဢၢၼ်၊ ၼမ်ႉတႃႁဝ်းၵေႃႈ တေတူၵ်းဢမ်ႇထၢတ်ႇၸိူင်ႉၼႆယဝ်ႉ။ ႁဝ်းယၢမ်ႈလၢတ်ႈယဝ်ႉ လႄႈ ႁဝ်းတေလၢတ်ႈၼႄထႅင်ႈပွၵ်ႈၼိုင်ႈ၊ ယႃႇဢဝ်သႂ်ႇၸႂ်သႂ်ႇၶေႃးႁႅင်းၼႃႇၽႅဝ်၊ ထိုင်တီႈမၼ်းပေႃးၼၵ်းတူဝ်ၼၵ်းၸႂ်။ သူတေႁွင်ႉဝႃႈ လွင်ႈၼၵ်းၸႂ် ဢမ်ႇၼၼ် ၶေႃႈထၢမ်၊ ပုၼ်ႈတႃႇႁဝ်း မၼ်းပဵၼ်လွင်ႈလဵဝ်ၵၼ်ယဝ်ႉ။ ႁဵတ်းသင်မၼ်းပဵၼ်တေႃႇႁဝ်းယူႇတိၵ်းတိၵ်း၊ ႁဝ်းလႆႈထူပ်းမၼ်းယူႇၵူႈတီႈ။ လွင်ႈၶွင်ႈၶမ် ၵပ်းၵၢႆႇလူၺ်ႈလႅၼ်လိၼ်၊ လွင်ႈၶွင်ႈၶမ် ၵပ်းၵၢႆႇလူၺ်ႈပီႈဢၢႆႈ၊ ၶွင်ႈၶမ်လွင်ႈပေႃႈ တႃႇၽၢင်ပႅတ်ႈႁူဝ်ႉၸိူဝ်းၼၼ်ႉ၊ ၶွင်ႈၶမ်လွင်ႈပၢင်တိုၵ်း၊ ၶွင်ႈၶမ်လူၺ်ႈလွင်ႈတၢင်းတၢႆ။ လွင်ႈၶွင်ႈၶမ်ၸိူဝ်းၼႆႉ မၢင်ပွၵ်ႈမႃး မၼ်းထိုင်တီႈႁဵတ်းႁႂ်ႈႁဝ်းပေႃးလိုမ်းတူဝ်ၵွၼ်ႇဢိူဝ်ႈ။ ႁဝ်းၵုမ်ႇလမ်လိုၵ်ႉယူႇၼႂ်းလွင်ႈၸိူဝ်းၼၼ်ႉ ထိုင်တီႈႁဝ်းပေႃးလိုမ်းတူၺ်းႁၢင်ႈတူဝ်ၸဝ်ႈၵဝ်ႇ။ ဝၼ်းမိူဝ်ႈၼႆႉသမ်ႉ ႁဝ်းလႆႈယႃႉမႅၼ်ႈၼမ်ႉၸႂ်ၸဝ်ႈဢႃမင်ႇၵလႃႇ။ မီးၶေႃႈတွပ်ႇဢၼ်လဵဝ် ဢၼ်တေၵႄႈလိတ်ႈလႆႈလွင်ႈၶွင်ႈၶမ်တင်းမူတ်း။ လႅၵ်ႈလၢႆႈငဝ်းလၢႆးႁွပ်ႈတူဝ်ၸဝ်ႈၵဝ်ႇသေ မႃးတႄႇတီႈ လွင်ႈတူဝ်ၸဝ်ႈၵဝ်ႇ။ ၸဝ်ႈပီႈၶႂ်ႈလႄႇႁႂ်ႈၸွၼ်ႇၼႂ်းတိူင်းသၵျႃႉၼႆ ဢမ်ႇၸႂ်ႈႁႃႉ။ လႄႈၸဝ်ႈပေႃႈၵေႃႈပၼ်ၶႂၢင်ႉယဝ်ႉ။ ပဵၼ်သင်ႁဝ်းသမ်ႉၵုမ်ႇယူႇတီႈၼႆႈ။ ပဵၼ်သင်ႁဝ်းဢမ်ႇၵႂႃႇတီႈမႂ်ႇလႃႇ။ တီႈမႂ်ႇမႂ်ႇ ၵူၼ်းမႂ်ႇမႂ်ႇ လႄႈတၢင်းဝူၼ်ႉမႂ်ႇမႂ်ႇ။ ၸႂ်ႈဢိူဝ်ႈ ၶူးပႃး။ ႁဝ်းထုၵ်ႇလီၵႂႃႇလႄႇတီႈဢၼ် ဢမ်ႇမီးတၢင်းၶီငဝ်။ ၸႂ်ႈဢိူဝ်ႈ။ ၵႂႃႇၵွၼ်ႇၶႃႈၸဝ်ႈပေႃႈ။ ၶေႃႈၶႂၢင်ႉၸဝ်ႈႁဝ်းၼႆႉ ပဵၼ်သူးလီတႄႉယဝ်ႉၶႃႈ။ ၵႂႃႇၵွၼ်ႇၶႃႈ။ ၵႂၢမ်းဢၼ်ၸဝ်ႈမႄႈလၢတ်ႈၼၼ်ႉ ၶႃႈတေတွင်းဝႆႉၼႂ်းၸႂ်ၵူႈလွင်ႈ။ ၶႃႈပၼ်ၶေႃႈမၼ်ႈၵႅၼ်ႇဝႃႈ ၶႃႈတေႁဵတ်းပၼ်ႁႂ်ႈမၼ်းမီးတၢင်းသိူဝ်း။ ၵူၺ်းၵႃႈ ၸဝ်ႈမႄႈတေလႆႈႁပ်ႉၵႂၢမ်းၶႃႈၶေႃႈၼိုင်ႈ ဝႃႈၸဝ်ႈမႄႈတေဢမ်ႇမႆႈၸႂ်ၸွမ်းႁဝ်း။ လႆႈဢိူဝ်ႈ။ ၼွင်ႉၸၢႆးပီႈ တႃႇသီႇထၢတ်ႈတေဢွၵ်ႇၶၢဝ်းတၢင်းၼၼ်ႉ ႁၢင်ႈႁႅၼ်းၶႅမ်ႉလႅပ်ႈဝႆႉမူတ်းယဝ်ႉႁႃႉ။ ၶႅမ်ႉလႅပ်ႈယဝ်ႉၶႃႈ။ သိုၵ်းႁၢၼ်ႁဝ်း ၵမ်ႈၽွင်ႈၵႂႃႇထႃႈဢွၼ်တၢင်း၊ မၢင်ၵေႃႉၵေႃႈ တေၵႂႃႇၸွမ်းၸုမ်းၶဝ်။ သိုၵ်းၵတ်ႉၶႅၼ်ႇၵမ်ႈၽွင်ႈ တေပွမ်တူဝ်သေ ဢမ်ႇပၼ်ႁူႉဝႃႈ ၶဝ်ၸွမ်းတူၺ်းယူႇ။ ၼႂ်းၶၢဝ်းတၢင်းၸဝ်ႈၸၢႆး တေဢမ်ႇမီးၽေးသင်ၶႃႈ။ ၸဝ်ႈၸၢႆး တီႈဢၼ်ႁဝ်းတေၵႂႃႇလိုဝ်ႈၼႆႉ မီးမွၵ်ႇဝႆႉတင်းၼမ်ၶႃႈဢေႃႈ။ မီးမွၵ်ႇမႄႈဝၢၼ်ႈၸဝ်ႈၼၢင်းယသေႃးထရႃႇႁဝ်းၵဵဝ်ႇၼၼ်ႉဢေႃႈ။ တူၺ်းတၢင်းပုၼ်ႉလူး မီးၼူၵ်ႉယုင်းသွင်တူဝ်။ ၵိုတ်းလေႃႉမႃႉလူး သၼ်ႇၼႃႉ။ သူတေသုတ်ႉပႃႈႁဵတ်းသင်လႃႇ။ ႁဝ်းၶႂ်ႈထၢမ်သူဢိတ်းဢွတ်းၵူၺ်း၊ ဢမ်ႇမီးတၢင်းၽိတ်းသင်လေႃႈ။ ဢေႃႈၶႃႈ ဢေႃႈ။ ႁဵတ်းသင်မတ်ႉႁၢင်ၼူၵ်ႉယုင်းဝႆႉတၢင်းလင်လႃႇႁႃႉ။ ဢေႃႈ။ ၼႆႉမၼ်းပဵၼ်လွင်ႈၵျၢင်ႉၵမ်ႁႃႉ၊ ဢမ်ႇၼၼ် ၽိင်ႈထုင်းၶူဝ်းသူႁႃႉ။ ပဵၼ်တင်းသွင်လွင်ႈၶႃႈ။ လွင်ႈတၢင်းမၼ်းပဵၼ်ႁိုဝ်လႃႇ၊ မၼ်းပဵၼ်ၶူဝ်းႁၢင်ႈၶိူင်ႈ ႁဵတ်းႁႂ်ႈမၼ်းႁၢင်ႈလီ ဢမ်ႇၼၼ် ၶူဝ်းၼုင်ႈတၢင်းဝႆႁႃႉ။ ဢမ်ႇၸႂ်ႈၶႃႈ ၸဝ်ႈၸၢႆး၊ မၼ်းဢမ်ႇၸႂ်ႈၶူဝ်းႁၢင်ႈၶိူင်ႈၶႃႈ လႄႈ ဢမ်ႇၸႂ်ႈသိူဝ်ႈၶူဝ်းၼုင်ႈ။ ႁဝ်းပဵၼ်ၶိူဝ်းၵူၼ်းယွၼ်း။ ၸဝ်ႈၸၢႆး ဢမ်ႇတွၼ်ႉၸႅၵ်ႇၽေၸၼ်ႉၵူၼ်း၊ မီးလွင်ႈသင်ၵေႃႈလၢတ်ႈလႄႈ။ မၼ်းပဵၼ်ၽိင်ႈထုင်းႁဝ်းတီႈၼႆႈဢေႃႈ။ ႁွႆးတိၼ်ႁဝ်းၼႆႉ တေႁဵတ်းႁႂ်ႈလိၼ်ဢမ်ႇလီ။ ႁဝ်းတေလႆႈၸွမ်းမွတ်ႇႁွႆးတိၼ် ပိူဝ်ႈဢမ်ႇႁႂ်ႈၶိူဝ်းပုင်ႇၼႃး လႄႈ ၶိူဝ်းၶုၼ်ၶဝ် မႃးယဵပ်ႇသမ်ႉၺႃးႁွႆးတိၼ် ဢၼ်ႁဝ်းယၢမ်ႈပႆၼၼ်ႉၶႃႈဢေႃႈ။ ၵူၼ်းယွၼ်းၵူႈၵေႃႉ ၸင်ႇလႆႈဢဝ်ႁၢင်ၼူၵ်ႉယုင်းၵွပ်ႈဝႆႉတၢင်းလင်။ ယႃႇႁိပ်းႁဝ်းၶႃႈ။ ၽိင်ႈထုင်းၸိူင်ႉႁိုဝ်လႃႇၼႆႉ။ သင်ပေႉမႃးထၢင်ႇလႅၵ်ႉၵႃႈၶၼ်ၵူၼ်းလႃႇ။ ၵၼ်ႇတေႃးၶႃႈ ၸဝ်ႈၸၢႆး။ ၵူၺ်းၵႃႈ ႁဝ်းၶႃႈတေလႆႈၵႂႃႇဢဝ်ၶႃႈၼႆႉ။ ပေႃးႁဝ်းၶႃႈၵႂႃႇတူၵ်းလိုၼ်းတႄႉ ႁဝ်းၶႃႈတေၺႃးၶွၼ်ႉလင်ပေႃးလၢႆးၶႃႈဢေႃႈၼႆႉ။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ ၵႂႃႇၵွၼ်ႇၶႃႈ ၸဝ်ႈၸၢႆး။ ပိုၼ်းပုတ်ႉထၸဝ်ႈၵေႃးတမ တွၼ်ႈမၢႆ 21။ ၶႃႈယူႇၼႂ်းတူင်ႇဝူင်း ဢၼ်ၸဝ်ႈပေႃႈႁဝ်းတမ်းပၼ်မႃးယူႇတႃႇသေႇ။ ၶႃႈဢမ်ႇတွၼ်ႉပူၼ်ႉပႅၼ်ၶေႃႈသင်ႇၸဝ်ႈပေႃႈႁဝ်းမႃးသေပွၵ်ႈ။ တွၼ်ႈၸိူင်းပိုၼ်ၽြႃးႁဝ်းၶႃႈၵေႃႈ ယဝ်ႉတူဝ်ႈၵႂႃႇၼႆၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈ။ ၼႆၵေႃႈ ပိုတ်ႇၶိုၼ်းဢွၼ်ၵၼ်သိုပ်ႇတူၺ်းထႅင်ႈၼႂ်းတွၼ်ႈၼႃႈၼႆၶႃႈ။ ဢေႃႈၶႃႈ ယွၼ်းတူင်ႉတၵ်ႉဢုပ်ႇဢူဝ်းထိုင်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ ဢၼ်လႆႈပၼ်ႁႅင်းႁဝ်းၶႃႈဝႆႉယူႇယၢမ်းလဵဝ်ၼႆႉတင်းသဵင်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ဢၼ်တူင်ႉတၵ်ႉမႃးမိူဝ်ႈၵႆႈၵေႃႈ မီးဝႆႉတင်းၼမ်ၼႆၶႃႈၼေႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ ဢၼ်ႁပ်ႉတူၺ်းႁဝ်းၶႃႈသေ ဢၼ်ႁဝ်းၶႃႈပႆႇလႆႈတူင်ႉတၵ်ႉဢုပ်ႇဢူဝ်းတွပ်ႇၵႂႃႇၶိုၼ်းၵေႃႈ တေမီးဝႆႉထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ မိူဝ်ႈၵႆႈၵေႃႈမီးပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇတၢင်းယွင်ႁူၺ်ႈၵေႃႈမီးၼႆၶႃႈၼေႃႈ။ ယွင်ႁူၺ်ႈထွမ်ႇယူႇၶႃႈၼႆၶႃႈ။ ႁပ်ႉထွမ်ႇယူႇပၢင်ႇလႅင်းၸႂ်ၶႃႈၼႆၶႃႈၼေႃႈ။ ယဝ်ႉၵေႃႈ ႁပ်ႉထွမ်ႇယူႇတီႈၽတ်ႉထယႃးၶႃႈၼႆၶႃႈၼေႃႈ။ ယဝ်ႉၵေႃႈ တေမီးပီႈၼွင်ႉယူႇမိူင်းယႆထွမ်ႇယူႇၶႃႈၼႆၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းယႆၵေႃႈ တေမီးဝႆႉလၢႆလၢႆၵေႃႉၼႆၶႃႈ။ ယဝ်ႉၵေႃႈ တေမီးယူႇတၢင်းမိူင်းၼၢႆးထွမ်ႇယူႇၼႆၶႃႈ။ ယူႇတီႈပီႈၼွင်ႉႁဝ်းၶႃႈ ယူႇတၢင်း ပီႈၼွင်ႉတႆးၶႃႈ ယူႇတၢင်း ၸိုင်ႈမိူင်းဢမေႇရိၵၢၼ်ႇ ဢေႃႈၶႃႈ တၢင်း USA ၼႆၶႃႈၼေႃႈ တီႈ ဢေႃႈၶႃႈ လွတ်ႉဢႅၼ်ႇၵျူဝ်ႇလိတ်ႉ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁပ်ႉထွမ်ႇပၼ်ႁႅင်းႁဝ်းၶႃႈဝႆႉယူႇၼႆၶႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉတႆးႁဝ်းၶႃႈ ယူႇၵူႈတီႈၵူႈတၢင်းသေ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ထွမ်ႇယူႇတီႈၼွင်လႅင်ၶႃႈၼႆၶႃႈဢေႃႈ။ ၶႃႈ ပွင်ႇဝႃႈ လၢႆးၵၢၼ်ႁဝ်းၶႃႈ ပီႈၼွင်ႉၼႆႉ ၵႂႃႇၵႆတႄႉတႄႉၼႆၶႃႈၼေႃႈ ပီႈၼွင်ႉ။ ဢေႃႈၶႃႈ ၶႃႈ ႁပ်ႉထွမ်ႇယူႇတီႈၶၢႆႁၢတ်ႇ သဢၢၼ်း ၼႆႉၵေႃႈပဵၼ်ၾႅၼ်ႉၶလပ်ႉႁဝ်းၶႃႈၵေႃႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။